ဢေႃႈ မိူဝ်ႈၼႆႉၼေႃႈ ၵွပ်ႈပိူဝ်ႈမိူဝ်ႈၵေႃႈတၼ်း ဝၼ်းၵေႃႈၵျႃႉၼႆ ၽၢႆႇပႃႈၼႂ်း သြႃႇၸဝ်ႈဢူးသေႃးပဵၼ်ငဝ်ႈ ၽၢႆႇပႃႈၼွၵ်ႈ တၵႃႇထဝ်ႈယိင်းၸၢႆး ၶုၼ်ၼၢင်းမၢတ်ႈယၢဝ်းၶဝ် တင်းမူတ်းတင်းသဵင်ႈ မိူဝ်ႈၼႆႉ လိူၼ်ထွတ်ႈဝၼ်းမျၢတ်ႈ ႁွင်ႉဝႃႈ လိူၼ်ႁႃႈမူၼ်းၼႆၼေႃႈ။ လိူၼ်ႁႃႈမူၼ်းဢၼ်ဝႃႈၼႆႉ မၼ်းမီးလၢႆဢၼ် ၶူဝ်ပီမီးၼိုင်ႈဢၼ် မၼ်းမီးလၢႆဝၼ်း ၶူဝ်ပီသမ်ႉမီးၼိုင်ႈဝၼ်းၼႆလႄႈ မိူဝ်ႈၼႆႉၶဝ်ပဵၼ်မိူဝ်ႈတၼ်းဝၼ်းမျၢတ်ႈ ႁဝ်းသြႃႇတၵႃႇ ၼႂ်းပုတ်ႉထၽႃႇသႃႇႁဝ်းၼႆႉ ပဵၼ်ဝၼ်းမျၢတ်ႈဝၼ်းၵျႃႉၼႆၼေႃႈ။ ဝၼ်းၼၼ်ႉလႄႈ ႁဵတ်းတၢၼ်ႇၼလီ သီႇလမျၢတ်ႈဝႃႈ။ ၵွႆးၵႃႈ ဢၼ်ႁဝ်းပဵၼ်ပုတ်ႉထၽႃႇသႃႇၼႆႉ တႃႇႁဝ်းလိူၼ်လပ်း ႁဝ်းလိူၼ်မူၼ်းႁဝ်းၼၼ်ႉ ၵူၼ်းႁဝ်းၼႆႉ ဢၼ်ပွင်ႇၸႂ်လီလီၼႆႉ မၼ်းပေႃးမီးၼမ်ၼေႃႈ၊ ဢၼ်ၶမ်ၸႂ်ၼႆႉ မၼ်းၼမ်ၼႃႇ။ ပေႃးၵႂႃႇႁႃတၢင်းလီ ၵွင်းမူးၵုသူဝ်ႇၼႆ ၵူၼ်းႁဝ်းၼႆႉ မၼ်းပေႃးၽွမ်ႉသဵင်ပဵင်းပၢၵ်ႇၵၼ် မိူၼ်ၼင်ႇတၢင်ႇၽႃႇသႃႇၼေႃႈ။ တၢင်ႇၽႃႇသႃႇတႄႉ ပေႃးဝႃႈဝၼ်းသိၼ်ပိူၼ်ႈၼႆၵေႃႈ သိုဝ်ႉၵေႃႈပိူၼ်ႈသိုဝ်ႉ ၶၢႆၵေႃႈပိူၼ်ႈၶၢႆ ပိူၼ်ႈပိၵ်ႉသဵင်ႁူးသေႃးပိူၼ်ႈ ဝႆႉၸႂ်မူၼ်ႈၸႂ်ပျေႃႇ မိူဝ်းၵျေႃႇမိူဝ်းမူၼ်ႈ မိူဝ်းၵမ်သိၼ်ၽင်းထမ်း တီႈၵၢၼ်တီႈၵျွင်းပိူၼ်ႈၼၼ်ႉၼေႃႈ။ ပေႃးဝၼ်းတိတ်ႉဝၼ်းသင်ၼႆ ဝၼ်းသိၼ်ပိူၼ်ႈ ယဝ်ႉ ႁဝ်းသြႃႇတၵႃႇၼႆႉတႄႉ ႁူဝ်ပၢၵ်ႇၶႂ်ႈမီးၵေႃႉပူၼ်ႉ 11 21 ၼေႃႈ။ တႃႇတေႁႃၵၢၼ်ၵွင်းမူးၵုသူဝ်ႇ ဝၼ်းလိူၼ်လပ်း ဝၼ်းလိူၼ်မူၼ်း ပႅတ်ႇၶမ်ႈလပ်းမူၼ်း ဝၼ်းၼၼ်ႉတႄႉ မၼ်းပေႃးမီးၼမ် မၼ်းပေႃးမီးၼမ်ၼေႃႈ။ ႁဵတ်းလႄႈ မၼ်းပေႃးမီးၼမ်လႃႇၼႆ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းဢမ်ႇပေႃးႁူႉၸၵ်းၵၢၼ်လီ ၵွင်းမူးၵုသူဝ်ႇတႄႉတႄႉ ပုပ်ႉပေႃးၸေႃး ၸေႇတၼႃႇ သတ်ႉထႃႇၼႆၼေႃႈ။ ဢၼ်ၸေႇတၼႃႇၼႆႉ မၼ်းမီးၵူႈၵေႃႉ ၵူႈၵေႃႉ၊ သတ်ႉထႃႇၼၼ်ႉ မၼ်းၼၢၼ်းမီးၼႃႇ ဝႃႈတၵႃႇၶဝ်ဝႃႈ။ ၸေႇတၼႃႇၼႆႉ မၼ်းမီးၽိဝ်မၼ်းၼႃႇၼေႃႈ၊ သတ်ႉထႃႇၼႆႉ မၼ်းမီးၼႂ်းပိုၼ်ႉမၼ်းၼႃႇၼေႃႈ၊ မၼ်းမီးၼႂ်းမွၵ်ႇႁူဝ်ၸႂ်ႁဝ်းပုၼ်ႉၼႆႉၼေႃႈ။ သတ်ႉထႃႇလႄႈ ၸေႇတၼႃႇၼႆႉ ၵေႃႈထၢင်ႇဝႃႈ မၼ်းတေမိူၼ်ၵၼ်ႁႃႉၼႆ ဢမ်ႇမိူၼ်ၵၼ်သဵင်ႈၼႆဝႃႈ။ ၸေႇတၼႃႇၼႆႉ ပဵၼ်ဢၼ်လႂ်ၼႆ ဢၼ်ဝႃႈ ၸေႇတၼႃႇၼႆႉ ၵွပ်ႈပိူဝ်ႈဝႃႈ ႁဝ်းႁႅၼ်းတၢင်းလူႇၼႆႉလူးၼေႃႈ၊ ႁဝ်းႁႅၼ်းတၢင်းလူႇၼႆႉ မႂ်းလႆႈသႂ်ႇၵႃႈႁိုဝ်လႃႇၼႆ မႂ်းလႆႈတၢၼ်းၵႃႈႁိုဝ်လႃႇၼႆ ဢၼ်ၼႆႉ ပိူၼ်ႈႁွင်ႉထၢမ်မႃး။ ပေႃးႁဝ်းလၢတ်ႈၼႆ ၵဝ်ၶႃႈတေလူႇၵႃႈၼၼ်ႉ ၵဝ်ၶႃႈတေတၢၼ်းၵႃႈၼႆႉၶႃႈ ၼႆ ၼႆႉပဵၼ်သတ်ႉထႃႇဝႃႈ မၼ်းဢွၵ်ႇမႃးၵွႆးႁဝ်းၼေႃႈ လၢတ်ႈၵွႆးႁဝ်းပဵၼ်သတ်ႉထႃႇ။ ယဝ်ႉ ၵမ်းၼႆႉ ဢၼ်ပိူၼ်ႈမၵ်းဢဝ်ၶၢၼ်းၼေႃႈ ႁဝ်းၸင်ႇလႆႈတၢၼ်းလႆႈလူႇၼၼ်ႉ ပိူၼ်ႈႁွင်ႉဝႃႈ ၸေႇတၼႃႇၼႆဝႃႈ။ ၶိင်းၼၼ်ႉၵႃႈၼၼ်ႉလႄႈ ၼၢႆးၼၼ်ႉၵႃႈၼၼ်ႉလႄႈ ဢီႇၼၼ်ႉၵႃႈၼၼ်ႉလႄႈ ဢၢႆႈၼၼ်ႉၵႃႈၼၼ်ႉလႄႈ လႆႈထုၵ်ႇမႃး ႁိူၼ်းသူၼႆႉမႃး မၼ်းၵၼ်ပဵၼ်တူၺ်းၼႆႉ မၼ်းၶႂ်ႈလီယူႇမႃး ဢူၵ်းၸႃႇပိတ်ႉၸေးၵေႃႈ မၢၵ်ႈမီးလီပဵၼ်ယူႇမႃးဝႃႈ လူႇၼၼ်ႉတၢၼ်းၼၼ်ႉ တၢၼ်ႇပဵၼ်လႆႈမႃးၵေႃႈ လူႇယႂ်ႇဝႃႈ မိူဝ်ႈဝႃႈ ဝႆႉၸႂ်ၸေႇတၼႃႇလီလီ ႁဵတ်းၼႆ ၼႆႉပဵၼ်ၸေႇတၼႃႇဝႃႈ တၢင်းလူႇတၢင်းလႃႇဝႃႈ ၸိူင်ႉၼၼ်တႄႉၼေႃႈ။ လူႇၵေႃႈလူႇၽွင်ႈ လႃႇၵေႃႈလႃႇၽွင်ႈဝႃႈ တွင်းဝႃႈပဵၼ်ၸေႇတၼႃႇဝႃႈ ပေႃးလူႇ လူႇၵႂႃႇၵေႃႈ ၶႂ်ႈၼႃႇဢေႇဢေႇဝႃႈ မၼ်းပေႃးၶႂ်ႈလူႇတႄႉတႄႉၼၼ်ႉၼႃႇ ပိူၼ်ႈဝၵ်းသႂ်ႇ ဝၵ်းသႂ်ႇ မၼ်းၸႂ်ႈ တွင်းဝႃႈၶႂ်ႈၼႃႇ တွင်းဝႃႈ ၸေႇတၼႃႇ ၼႆဝႃႈၼၼ်ၼေႃႈ။ ယဝ်ႉ ၵမ်းၼၼ်ႉ ႁဝ်းဢွၵ်ႇၼႂ်းထူင်ၼႂ်းထူင် ဢွၵ်ႇၼႂ်းၸႂ်ၼႂ်းၶေႃး ၶႃႈလူႇၵႃႈၼႆႉၶႃႈ ၼႆတႄႉ ဢွၵ်ႇၼႆႉပဵၼ်သတ်ႉထႃႇ ၼႆဝႃႈၼၼ် ပိူၼ်ႈႁွင်ႉၸေႇတၼႃႇသတ်ႉထႃႇ ၼႆဝႃႈ။ သတ်ႉထႃႇၼႆႉ မၼ်းပေႃးသူမီးၼေႃႈ။ ၸွင်ႇဝႃႈ ၵူၼ်းႁဝ်းၼႆႉ လွင်ႈၵႂႃႇၵၢၼ်ၵႂႃႇၵျွင်းၵႂႃႇယဝ်ႉ ၵႂႃႇဢဝ်သိၼ်ဢဝ်ထမ်းၵႂႃႇယဝ်ႉၼႆ မၼ်းပေႃးမီးၼမ်ၼေႃႈ။ ဝၼ်းသိၼ်ၵႂႃႇယဝ်ႉ ဝၼ်းလိူၼ်လပ်းလိူၼ်မူၼ်းၵႂႃႇယဝ်ႉ မၼ်းပေႃးမီးၼမ်။ မိူၼ်ၼင်ႇတၵႃႇၶဝ် ၶုၼ်ၼၢင်းမၢတ်ႈယၢင်း တင်းမူတ်းတင်းသဵင်ႈ လင်ႁိူၼ်း 200-300 ပၢႆၼႆႉ ပေႃးမႃးထတ်းသၢင် ထိုင်လူး သမ်ႉတေမီးမွၵ်ႈလၢႆသိပ်း လႆႈမႃးထွမ်ႇတြႃးၽြႃးပဵၼ်ၸဝ်ႈၼႆႉ မၼ်းၼမ် မၼ်းၼမ်ၼေႃႈ။ ၵွပ်ႈပိူဝ်ႈၼႆလႄႈ တွင်းဝႃႈ ႁဝ်းၼႆႉ ႁႂ်ႈပေႃးၵတ်းၸႂ်ၶေႃးၶျၢမ်းသႃႇ မိူၼ်ပိူၼ်ႈၼၼ်ႉ ၼပ်ႉတေႃႇမိူၼ်လႆႈၼႆဝႃႈ။ ၵမ်းၼႆႉ ႁႂ်ႈႁဝ်းႁူႉလီလႃႇၼႆ ႁႂ်ႈမေႃႁၢင်ႈဢေႇၼႆ ႁဝ်းပဵၼ်ၵူၼ်းႁႂ်ႈမေႃ တၵႃႇၶဝ်ဝႃႈၼေႃႈ။ ႁႂ်ႈမေႃၼႆ မေႃႁၢင်ႈၵွႆးၵွႆးဢေႇၼႆၼႆႉ မၼ်းမီးယူႇသီႇႁႃႈမေႃဝႃႈ ႁႂ်ႈႁဝ်းမေႃၼႆႉ ႁဝ်းတွင်ႈပဵၼ်ၵူၼ်းလီၵူၼ်းမျၢတ်ႈၼႆႉ ႁဝ်းႁႂ်ႈမီးသီႇႁႃႈမေႃၵွၼ်ႇၼႃႇၼေႃႈ။ မေႃသင်လႃႇၼႆ မေႃၵိၼ်ၼႆဝႃႈ မေႃၵႃႇ မေႃပႆ မေႃဢႆ မေႃလၢတ်ႈၼႆဝႃႈ ၼေႃႈ။ မေႃၵိၼ် မေႃၵႃႇၼေႃႈ မေႃပႆ မေႃဢႆ မေႃလၢတ်ႈၼႆဝႃႈ ႁႂ်ႈမေႃႁႃႈမဵဝ်းၼႆၵွၼ်ႇၼႃႇၼေႃႈ။ မၼ်းၸင်ႇၵတ်းၸႂ်ၶေႃးသၢမ်းသႃႇဝႃႈ ၵႃႈၶဝ်ဝႃႈ။ ၵမ်းၼႆႉ ၶဝ်ဝႃႈ ႁႅင်းဝႃႈ ၵိၼ်မေႃ သမ်ႉတေဝႃႈၼႆ ၸႂ်ႈယဝ်ႉ။ ၵိၼ်ဝႃႈမေႃၼႆ ၸႂ်ႈယဝ်ႉ။ ႁႂ်ႈမေႃၵိၼ်ၼႆႉ ၼိုင်ႈ ယႃႇႁႂ်ႈမၼ်းၽိတ်းသိၼ်ၽိတ်းထမ်းဝႃႈ။ သွင် ယႃႇႁႂ်ႈမၼ်းၽိတ်းလႃႇၸႃႉဝူတ်ႈ ယႃႇပေၽိတ်းဝၢပ်ႇၽိတ်းဝႂ်ဝႃႈ။ သၢမ် ယႃႇပေၽိတ်းၶူဝ်းၶွင်ၽႂ် ဢုၵ်ႉၸႃႇၽၼ်ႇတႃႇ။ သီႇ ယႃႇပေမႃးတိူဝ်ႉၶိူၵ်ႈတူဝ်ႁဝ်း ယႃႇပေလႆႈမႆႈၸႂ်ၸွမ်းၵၼ် ၼႆႁႂ်ႈလႆႈမေႃၵိၼ်ဝႃႈၼေႃႈ။ ဢၼ်မေႃၵိၼ်ၼၼ်ႉ ႁိုဝ်လဵဝ်ဝႃႈ မေႃၵိၼ်လႃႇ ၼိုင်ႈ ၵႂႃႇလၵ်ႉမႃးၵိၼ်၊ သွင် ပႅတ်ႉလႅၼ်မႃးၵိၼ်၊ သၢမ် မဵဝ်းပိူၼ်ႈၵိၼ်ၵေႃႈ ႁဝ်းၵိၼ်၊ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းမေႃၵိၼ် ဝႃႈၼၼ်ၼႃႇ။ ၵိၼ်ၵႂႃႇယဝ်ႉၵေႃႈ ပဵၼ်ဢပျတ်ႈ ဝႃႈၼၼ်။ မၼ်းသၵ်ႉသႃႇတူဝ်ၸႂ်ႁဝ်း တွင်းဝႃႈ ႁႂ်ႈမေႃၵိၼ်တႃႉ ႁႂ်ႈမေႃၵိၼ်တႃႉ။ ႁဝ်းဝႃႈ ႁဝ်းမေႃ ႁဝ်းၵိၼ်ၼိူဝ်ႉၵိၼ်ပႃၵေႃႈယဝ်ႉ ပေႃးႁဝ်းမေႃၵိၼ်ၼႆ မၼ်းၵတ်းၸႂ်ၶေႃးၶႅမ်ႉၶႃႈယူႇ ၼႆဝႃႈ ၼေႃႈ။ ၸိုဝ်ႈၼိူဝ်ႉၸိုဝ်ႈပႃၼၼ်ႉ မၼ်းမီးယူႇၵေႃႈလူး တီႈတႄႉ ဢၼ်ႁဝ်းမႃးလပ်းၽိူၵ်ႇလပ်းၶၢဝ်မၼ်းၼၼ်ႉၼေႃႈ၊ ႁဝ်းလပ်းၽိူၵ်ႇလပ်းၶၢဝ်မၼ်းမီးယူႇ။ ပုမ်ၸႃႇ ႁဝ်းဝႃႈ ႁဝ်းၵိၼ်ဢၼ်ဢေႈၼႆ ႁဝ်းၶႂ်ႈဝႃႈႁႂ်ႈလႆႈယူႇလူး၊ ႁဝ်းဝႃႈ ၵိၼ်ၼိူဝ်ႉၵႆႇၼႆလႄႈ ပုမ်ၸႃႇ ၵိၼ်ၽၢင်ဢေႈၼႆ ဢေႃႈ ၵိၼ်မွၵ်ႇမိူင်းလႅင်းဝႃႈ ၼႆၵေႃႈယဝ်ႉဢေႃႈၼႃႇ။ မွၵ်ႇမိူင်းလႅင်းၼႆႉ ပဵၼ်ၵႆႇၼၼ်ႉၼႃႇ၊ မိူင်းတီႈလႅင်းလႅင်း ၶဝ်ႁွင်ႉမွၵ်ႇၵၼ်ၼႃႇ၊ ဢေႃႈ ဝႃႈၵိၼ်မွၵ်ႇမိူင်းလႅင်းဝႃႈၼႆ ဢေႃႈ ၼႆပိူၼ်ႈႁူႉယူႇလူး ၼေႃႈ။ ၵမ်းၼႆႉ ႁဝ်းၵိၼ်ၼိူဝ်ႉမူ ၵိၼ်ၽၢင်ဢေႈ ဢေႃႈ ၵိၼ်ၽၵ်းမၼ်းဝႃႈ ၼႆယဝ်ႉၼႃႇ။ ၽၵ်းမၼ်းတူၼ်ႈ ၽၵ်းမၼ်းတေႃႁိုဝ် ၽၵ်းမၼ်းၶိူဝ်း ၽၵ်းမၼ်းမူ ၽႂ်ႁူႉလႃႇၼၼ်ႉတႄႉ။ ၵိၼ်ၽၵ်းမၼ်းဝႃႈၼႆၵေႃႈယဝ်ႉ၊ မူၼႆႉ မၼ်းၵေႃႈလႃႇ ပေႃးၵိၼ်ၼိူဝ်ႉမူ ၵိၼ်ၽၵ်းမၼ်းၵေႃႈဢေႃႈ ၼေႃႈ။ ႁဝ်းၵိၼ်ၽၵ်းမၼ်း ၼႆ ႁဝ်းၵိၼ်ၼိူဝ်ႉမူၼႃႇ။ ၵမ်းၼႆႉ ႁဝ်းဝႃႈႁဝ်းၵိၼ်ဝူဝ်း ၵမ်းၼႆႉၼေႃႈ၊ ႁဝ်းဝႃႈႁဝ်းၵိၼ်ၼိူဝ်ႉဝူဝ်း ၵိၼ်ၽၢင်ဢေႈ ထၢမ်ဝႃႈ ဢေႃႈ ၵိၼ်ၽၵ်းၼွၵ်ႇလႅင်ဝႃႈ လဵဝ်ၼႃႇ။ ၽၵ်းၼွၵ်ႇၼႆႉ ပဵၼ်ဝူဝ်းၼၼ်ႉၼႃႇ။ မၼ်းမီးၼွၵ်ႇလူး ၼေႃႈ၊ ဝႃႈၵိၼ်ၽၵ်းၼွၵ်ႇ ၼႆၼႃႇ။ ၵမ်းၼႆႉ ႁဝ်းဝႃႈႁဝ်းၵိၼ်ၼိူဝ်ႉၵႂၢႆး ၵမ်းၼႆႉ ႁဝ်းၵိၼ်ၼိူဝ်ႉၵႂၢႆး ၵိၼ်ၽၢင်ဢႃႈ ဢေႃႈ ၵိၼ်ၽၵ်းမၢၵ်ႇၵႅင်းဝႃႈၼႆ၊ ၶဝ်ၵႂၢႆးမၼ်းပဵၼ်ၽၵ်းမၢၵ်ႇၵႅင်းဢၼ်ၼႃႇ။ မၼ်းမီးယူႇ ၸိုဝ်ႈၽႂ်ၸိုဝ်ႈမၼ်း ဢၼ်လပ်းလႅပ်ႈ လပ်းၽိူၵ်ႇ လပ်းၽိူၵ်ႇလပ်းၶၢဝ်တႄႉ ဢမ်ႇၸႂ်ႈဝႃႈ ၵဝ်ၵိၼ်ၼိူဝ်ႉဝူဝ်း ၵဝ်ၵိၼ်ၼိူဝ်ႉၵႂၢႆး ၵဝ်ၵိၼ်ၼိူဝ်ႉၵႆႇ ၵဝ်ၵိၼ်ၼိူဝ်ႉမူ ႁဝ်းပေႃးတူၵ်းၸိုဝ်ႈပိူၼ်ႈၼႆႉ မၼ်းဢၼ်ၼႆႉ မၼ်းပေႃးဝၢၼ် မၼ်းပေႃးလီ။ ႁဝ်းဢဝ်ၸိုဝ်ႈလပ်းၸိုဝ်ႈလဵၼ်ႈႁႂ်ႈလႆႈမႃးႁႄႉ ၼႃႈၵၢင်တႃမၼ်းဝႆႉၼၼ်ႉ မၼ်းပဵၼ်ၵတ်းၸႂ်ၶေႃးၶျၢမ်းသႃႇယူႇ ဝႃႈၼေႃႈ။ ႁဝ်းဝႃႈႁဝ်းၵိၼ်ပႃ ၵိၼ်ထူဝ်ႇတႅပ်ႇၼမ်ႉမႃးၼႆၵေႃႈ ယင်းလႆႈလူး။ ၵမ်းၼႆႉ ၸင်ႇဝႃႈ ႁဝ်း မၼ်းၵတ်းၸႂ်ၶေႃးၶျၢမ်းသႃႇၼႆႉ ႁဝ်းမေႃၵိၼ်ယဝ်ႉ၊ ပေႃးႁဝ်းမေႃၵိၼ်ၼႆ ဢပျတ်ႈၵႂၢင်ႈ ၼႆဝႃႈ ၵမ်းၼႆႉ ယဝ်ႉ ၵမ်းၼႆႉ ပဵၼ်ၵူၼ်းၼႆ ႁႂ်ႈမေႃၵႂႃႇ ၵမ်းၼႆႉၼႃႇ။ တီႈဢၼ်ႁႂ်ႈမေႃၵႂႃႇၼႆႉ မေႃၵႂႃႇၵႃႈလႂ်ၵွႆးၵွႆးလႃႇၼႆ၊ တီႈဢၼ်မေႃ တီႈဢမ်ႇလီၵႂႃႇၼႆႉ တီႈၵႃႈလႂ်ၵွႆးၵွႆးလႃႇၼႆ သမ်ႉပႆႇႁူႉၵေႃႈ မၢင်ၵေႃႉၵေႃႈၼေႃႈ မၢင်ၵေႃႉၵေႃႈႁူႉပေႃးပူၼ်ႉဢဝ် လႄႈ လႄႈ တေလႆႈလၢတ်ႈၼႄႁႂ်ႈပေႃးၸွတ်ႇပေႃးၸႂ်ႈဢိတ်းၼိုင်ႈၼေႃႈ။ ႁႂ်ႈမေႃၵႂႃႇၼႆႉ မေႃၵႂႃႇၵၢၼ်ၵႂႃႇၵျွင်းၼေႃႈ၊ မေႃၵႂႃႇတီႈပိူၼ်ႈၸူႉပိူၼ်ႈတုမ်လႆႈပိင်ႇၺႃႇၼေႃႈ၊ ႁႂ်ႈမေႃၵႂႃႇတီႈၵူၼ်းၵဝ်ႇၵူၼ်းၵႄႇ မီးဢထိပ်ႉပႄႇလႄႈ မီးပႁုသုတ မေႃလၢတ်ႈမေႃသွၼ်ပၼ်ႁဝ်းဢႃႈၼေႃႈ။ ႁႂ်ႈမေႃၵႂႃႇၸိူင်ႉၼၼ်တႃႉ ၼႆဝႃႈ။ ပိူၼ်ႈလူႇပိူၼ်ႈတၢၼ်းၵႃႈလႂ်ၵေႃႈ ႁဝ်းၵႂႃႇၵႃႈၼၼ်ႉလႆႈ ၵတ်းၸႂ်ၶေႃးသၢမ်းသႃႇ ႁဝ်းၵႂႃႇလူႇၵႂႃႇတၢၼ်းၸွမ်းပိူၼ်ႈၼၼ်ႉလီၼႃႇ ၼႆဝႃႈ။ ပိူၼ်ႈႁွင်ႉႁဝ်းၵႂႃႇၸူႉၵႂႃႇတုမ် မဵဝ်းသင်သဵင်ႈဝႃႈ ပိူၼ်ႈၸူႉႁၢင်ႈႁႂ်ႈႁဝ်း ပိူၼ်ႈႁဵတ်းသင်ႁႂ်ႈႁဝ်းႁူႉ ပိူၼ်ႈၸူႉႁၢင်ႈႁဝ်းဢီးၼၼ်ႉလီၼႃႇဝႃႈ။ မၢင်ၵေႃႉမၢင်ၵူၼ်းၵေႃႈၼႆႉ မၼ်း ပိူၼ်ႈႁွင်ႉတႄႉႁွင်ႉဢႃႈ ႁဝ်းၵႂႃႇၸူႉၵႂႃႇတုမ် မိူၼ်ပူႇၵၢင်ႉပူႇၵႄႇၼႆ ၵဝ်တႄႉၵမ်ႉတၼ်းၵႂႃႇ ပိူၼ်ႈဝႃႈ ဝႃႈၵမ်ႉသၢၼ်ၶတ်းပိူၼ်ႈ သမ်ႉၼႆဝႃႈ ႁႄႉမၼ်းသၢၼ်ၶတ်းပိူၼ်ႈ မၼ်းပေႃးဢမ်ႇၵႂႃႇဢႃႈ။ သမ်ႉဝႃႈဢမ်ႇသၢၼ်ၶတ်းပိူၼ်ႈၵွၼ်ႇဝႃႈ တူၺ်းလူး။ ပိူၼ်ႈၵဵပ်းဝၢင်းၵေႃႈ ၵဝ်သႂ်ႇလႆႈ၊ ပိူၼ်ႈတၢၼ်းၵေႃႈ သႂ်ႇလႆႈ၊ ပိူၼ်ႈၵဵပ်းမၼ်းၼမ် မၼ်းၸႂ်လမ်ဢႃႈ၊ သင်ၵဝ်ၵႂႃႇၵေႃႈ ဝၼ်းၼၼ်ႉဝၼ်းၼႆႉ သမ်ႉမႃးၼႆထႅင်ႈၵွၼ်ႇဝႃႈ။ ဢၼ်ၼၼ်ႉ ၸင်ႇဝႃႈ ႁႂ်ႈမေႃၵႂႃႇၼႆႉ ပေႃးႁဝ်းပိူၼ်ႈႁွင်ႉႁဝ်းၼႆ ႁႂ်ႈမေႃၵႂႃႇၼႆၼေႃႈ။ ပေႃးႁဝ်းမေႃၵႂႃႇၼႆ မၼ်းလႆႈၼႆဝႃႈ ႁႂ်ႈလႆႈမေႃၵႂႃႇႁႃပိင်ႇၺႃႇသိၵ်ႉၶႃႇၵေႃႈလႆႈသင်၊ မေႃၵႂႃႇၵိၼ်ၵႂႃႇလူႇၵေႃႈလႆႈသင်၊ မေႃၵႂႃႇႁႃၵုသူဝ်ႇၼၼ်ႉ ႁႂ်ႈမေႃၵႂႃႇႁႂ်ႈၵမ်းတႃႉ ၵူၼ်းမိူင်းၶုင်းၵၢင်ႁဝ်းၼႆႉ ၼႆဝႃႈ။ ႁႂ်ႈမေႃၵိၼ်မေႃၵႂႃႇၼေႃႈ ၵမ်းၼႆႉ ယဝ်ႉ ၵမ်းၼႆႉ ႁႂ်ႈမေႃပႆၼေႃႈ၊ ႁႂ်ႈမေႃပႆ၊ ႁႂ်ႈမေႃပႆ ၵမ်းၼႆႉ ႁႂ်ႈမေႃပႆၼႆႉ ၸိူင်ႉႁိုဝ်လႃႇ၊ ပေႃးပဵၼ်ၵူၼ်းဝႃႈ မေႃပႆ မၼ်းၼႆႉ ၽႅဝ်လႆႈၼႆ ၸႂ်ႈတႄႉၸႂ်ႈယဝ်ႉ။ မၢင်ၵေႃႉၼႆႉ မၼ်းမေႃပႆဝႃႈ၊ ပေႃးမၼ်းပႆၵႂႃႇၼႂ်းသူၼ် ပိူၼ်ႈၼႆႉ ယဵပ်ႇၶူဝ်းသူၼ်ပိူၼ်ႈဝႃႈ၊ ပေႃးပႆၼႂ်းၼႃး ပိူၼ်ႈၼႆႉ ယဵပ်ႇတၢင်ႉၼႃးပိူၼ်ႈၼႆႉ ယဵပ်ႇတႄးၼႃးပိူၼ်ႈပႅတ်ႈဝႃႈ၊ ၵႂႃႇယဵပ်ႇၶဝ်ႈပိူၼ်ႈဝႃႈ၊ ပေႃးၵႂႃႇၼႂ်းသူၼ် ယဵပ်ႇထူႇၼဝ်ႈပိူၼ်ႈဝႃႈ၊ ပေႃးၵႂႃႇၼႂ်းပွႆး ယဵပ်ႇၸပ်းတိၼ်ပိူၼ်ႈဝႃႈ၊ ဢဝ်ပဵၼ်တၢင်းၽိတ်းယူႇလၢႆလၢႆၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းမေႃပႆ ၼႆဝႃႈၼၼ်ၼႃႇ။ ႁႂ်ႈမေႃၵိၼ် ႁႂ်ႈမေႃၵႂႃႇ ႁႂ်ႈမေႃပႆ ႁႂ်ႈမေႃဢႆ ႁႂ်ႈမေႃလၢတ်ႈ ၼႆၼေႃႈ။ ၼႆႉ တွင်းဝႆႉၼႃႇ ႁႂ်ႈမေႃပႆဝႃႈ တၵႃႇႁဝ်းဝႃႈၼေႃႈ။ ႁဝ်းၵႂႃႇၵႃႈလႂ်ၵေႃႈယဝ်ႉ ၵႂႃႇၼႂ်းသူၼ်ၼႂ်းႁႆႈပိူၼ်ႈၵေႃႈယဝ်ႉ ဝႄႈႁေ ပေႃးပဵၼ်ၶူဝ်းၶွင်ပိူၼ်ႈ ပိူၼ်ႈသေလၢႆၼၼ်ႉ ႁဝ်းယႃႇပေယဵပ်ႇ ႁဝ်းယဵပ်ႇပိူၼ်ႈလႃႇႁဝ်း ၼႆဝႃႈ ပိူၼ်ႈၼႆႉ ႁဝ်းတႃမွတ်ႇတႃလပ်း ၼႆၼႃႇ။ ႁဝ်းယဵပ်ႇၶူဝ်းၶွင်ပိူၼ်ႈ ၶဝ်ႈပိူၼ်ႈၼႂ်းၼႃးပိူၼ်ႈ ယဵပ်ႇတၢင်ႉၼႃးပိူၼ်ႈ ၵႂႃႇႁဵတ်းၵၢၼ်လီၼၼ်ႉ မၼ်းလီ တိၼ်ႁဝ်းၼၼ်ႉ မၼ်းမေႃပႆဝႃႈ ပေႃးယဵပ်ႇၶွင်ပိူၼ်ႈၼႆ မၼ်းမေႃပႆဝႃႈ ပေႃးႁဝ်းမေႃပႆၼႆႉ မီးဢပျတ်ႈၼႆႉ မေႃပႆၵေႃႈမႆႈ ယဝ်ႉၵေႃႈမႆႈ ႁႂ်ႈမေႃဢႆၵေႃႈမႆႈတႄႉ ႁဝ်းမေႃဢႆၼႆႉ လီၼႃႇ ၼႆဝႃႈ။ တၵႃႇၶဝ်ဢႆၼႆႉ မီးၵူႈၵေႃႉ ပႃးၵူၼ်းႁေႃးၼေႃႈ။ ၵွႆးၵူၼ်းႁေႃးတႄႉ ၵႆႉမေႃဢႆယူႇ ၵႆႉဝူၼ်ႉလႆႈယူႇ ၵူၼ်းႁေႃးၼႆႉ။ ပေႃးမၼ်းၵူၼ်းႁေႃး ဢမ်ႇဝူၼ်ႉလႆႈ မၼ်းႁိုဝ်ပဵၼ်ၼေႃႈ။ မေႃဢႆၼႆႉ ႁိုဝ်လႃႇၼႆ မၢင်ၵေႃႉ ဢၼ်မၼ်းမေႃဢႆ ဢႆယဝ်ႉပႆ ယဝ်ႉပႆ လႃႇၸွမ်းထႅင်ႈဝႃႈ။ ဢီႈမႄႈမႂ်းဢိူၺ်း မႂ်းဢႆ ဢႆႁႃတၢႆမႃး ပဵၼ်မၼ်းၵေႃႈလႃႇၶိုၼ်းႁေ တႃမိုဝ်းထုပ်ႉဢူၵ်းႁေ တႃမိုဝ်းတွႆႇၶေႃးႁေ ဢၼ်ၼၼ်ႉ ပိူၼ်ႈဝႃႈႁွင်ႉၵူၼ်းမေႃဢႆဝႃႈၼၼ်။ ဢႆလႃႇလႃႇၼၼ်ႉ ၵူၼ်းမေႃဢႆဝႃႈ ၵႅၵ်ႉဢႃႈ ပဵၼ်လၢႆဝႃႈ။ ပဵၼ်ၽႂ်ပဵၼ်လၢႆ ပဵၼ်ႁဝ်းၵူၼ်းဢႆၵေႃႈႁိုဝ် ပဵၼ်ၽႂ်ၵႅၵ်ႉ ပဵၼ်ႁဝ်းၵူၼ်းၵႅၵ်ႉၵေႃႈႁိုဝ်။ ပေႃးႁဝ်းမေႃဢႆတႄႉ ဢႆယဝ်ႉၵေႃႈယဝ်ႉၼေႃႈ ၸႂ်ႉလႃႇၸွမ်းႁဵတ်းသင် တီႈတႄႉမၼ်း ႁဝ်းဢႆႁေလႃႇၸွမ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းမေႃဢႆ ၼႆဝႃႈ။ ႁႂ်ႈမေႃဢႆဝႃႈၼေႃႈ။ ၵမ်းၼႆႉ ႁႂ်ႈမေႃဢႆယဝ်ႉ ၵမ်းၼႆႉ ႁႂ်ႈမေႃလၢတ်ႈၼေႃႈ။ ပေႃးႁဝ်းလၢတ်ႈၵႂၢမ်းၼႆႉ ႁႂ်ႈမၼ်းထုၵ်ႇႁူမႃးၸႂ်ပိူၼ်ႈဝႃႈ၊ ယႃႇပေႁဵတ်းဝၸီႇၵမ်ႇသီႇပိူင်ဝႃႈၼေႃႈ။ ဝၸီႇၵမ်ႇသီႇပိူင်ၼႆႉ သေႃႇလီႇမေႃႇလီႇ ပိူၼ်ႈၽိတ်းၵၼ်၊ ၸၢင်ႈၶႃႈသိုဝ်ႈသၢႆသဵင်ပိူၼ်ႈ ၵေႃႉၼႆႉလီ ၵေႃႉၼႆႉဢမ်ႇလီ၊ ၸၢင်ႈၵႂႃႇၸႃႉဢဝ်ပိူၼ်ႈၽၢတ်ႇၵၼ်၊ ၸၢင်ႈဢဝ်ပိူၼ်ႈပႅတ်ႈၵၼ်၊ ၸၢင်ႈဢဝ်ပိူၼ်ႈယၢၼ်ၵၼ်၊ ၸၢင်ႈဢဝ်ပိူၼ်ႈႁဵတ်းၸီႉၵၼ်၊ ၸႃႉၵႂႃႇတင်းမူတ်းတင်းသဵင်ႈ ၸၢင်ႈပႅတ်ႉၸၢင်ႈလႅၼ်ၼၼ်ႉ ယႃႇပေႁႂ်ႈမၼ်းမီး၊ ႁႂ်ႈမေႃလၢတ်ႈသေၵမ်းတႃႉ ၼႆဝႃႈ။ ႁႂ်ႈမေႃၵိၼ် ႁႂ်ႈမေႃၵႂႃႇ ႁႂ်ႈမေႃပႆ ႁႂ်ႈမေႃဢႆ ႁႂ်ႈမေႃလၢတ်ႈ ဝႃႈၼၼ်။ မၼ်းပဵၼ်ၸိူင်ႉၼႆ ၵဝ်ၶဝ်ဝႃႈ မေႃႁႃမေႃမၼ်းၼႆႉ ၼပ်ႉတူဝ်ပဵၼ်လႆႈၵူႈၵေႃႉ ၵူႈၵေႃႉၵမ်းလဵဝ် ၼေႃႈ။ ပေႃးဢမ်ႇယၢမ်ႈထွမ်ႇတြႃးတႄႉယဝ်ႉလႃႈ မၼ်းၶုၵ်းၸႂ်လႆႈၵမ်းလဵဝ် ႁႂ်ႈမေႃၼၼ်ႉၼႃႇ။ ပေႃးႁဝ်းမေႃယဝ်ႉ မၼ်းလီယဝ်ႉဝႃႈ ၵမ်းၼႆႉ တီႈဢၼ်ႁဝ်း ႁႂ်ႈမေႃၵႂႃႇၼႆႉ တီႈဢမ်ႇလီၵႂႃႇၼႆႉ သမ်ႉမီးထႅင်ႈၵႃႈလႂ်လႃႇ ၼႆ ဢၼ်တီႈဢမ်ႇလီၵႂႃႇၼႆႉၼေႃႈ။ သမ်ႉလႆႈလၢတ်ႈၼႄ တီႈဢမ်ႇလီၵႂႃႇ ၵမ်းၼႆႉ တီႈဢမ်ႇလီၵႂႃႇၼႆႉ ၵႆႉမီးသၢမ်သီႇတီႈဝႃႈ တၵႃႇၶဝ်ဝႃႈ။ သၢမ်သီႇတီႈၼႆႉ တီႈလႂ်။ ၼိုင်ႈ တီႈဢၼ်ပိူၼ်ႈၽိတ်းၵၼ်ၼၼ်ႉၵေႃႈ ယႃႇၵႂႃႇဝႃႈ၊ တီႈဢမ်ႇလီၵႂႃႇၼၼ်ႉ ယႃႇပေၵႂႃႇဝႃႈ။ ႁႂ်ႈမေႃၵႂႃႇၼၼ်ႉ ယႃႇပေၵႂႃႇတီႈဢၼ်ပိူၼ်ႈၽိတ်းၵၼ်ဝႃႈ၊ ယႃႇပေၵႂႃႇတီႈဢၼ်ပိူၼ်ႈၵိၼ်လဝ်ႈၵၼ်ဝႃႈ၊ ၵိၼ်လဝ်ႈပဵၼ်ပူႇပဵၼ်ဝႅင်းဝႃႈ၊ ယႃႇပေၵႂႃႇတီႈဢၼ်ပိူၼ်ႈတူဝ်ပိူၼ်ႈလွင်းဝႃႈ၊ ယႃႇပေၵႂႃႇတီႈဢၼ်ပိူၼ်ႈသူႇယႃႈၵိၼ်ၽိၼ်ဝႃႈ၊ ယႃႇပေၵႂႃႇတီႈဢၼ်ပိူၼ်ႈသူႇယႃႈမႃႉၵႃႉယႃႈၽိၼ်၊ ယႃႇပေၵႂႃႇၵႃႈၼၼ်ႉ။ လိူဝ်သေၼၼ်ႉ ၵႃႈၵိုၵ်းပႃးတီႈဢၼ်ၽူဝ်ပိူၼ်ႈမီးႁိူၼ်းလႄႈ မေးပိူၼ်ႈၵူၺ်းလဵဝ်ၼၼ်ႉ ယဝ်ႉၵေႃႈ ယႃႇပေၵႂႃႇၵႆ ၼႆဝႃႈ။ ႁႂ်ႈမေႃဝႄႈဝႃႈ ၸိူင်ႉၼႆၼေႃႈ၊ တီႈဢမ်ႇလီၵႂႃႇၼၼ်ႉ ယႃႇပေၵႂႃႇ ၼႆဝႃႈ။ ယဝ်ႉၵေႃႈ မႃးတီႈဢၼ်ၽိတ်းၵၼ်ၼႆႉ ၵူဝ်ပဵၼ်သၢၵ်ႈသေႇပိူၼ်ႈ၊ ပိူၼ်ႈၵေႃႉလႂ်ၸဵပ်းၵေႃႈ ပိူၼ်ႈပေႃးလႆႈသၢၵ်ႈသေႇပိူၼ်ႈဝႃႈ ၼေႃႈ။ ပေႃးၵႂႃႇၵိၼ်ပၢင်လဝ်ႈၵေႃႈ ၼမ်ၵေႃႈၵေႇ ႁဝ်းတေလႆႈဢဝ်သေ ႁဝ်းဢိတ်းၼိုင်ႈ တေလႆႈၵိၼ်ၸွမ်းပိူၼ်ႈဝႃႈ။ ၵမ်းၼႆႉ ၵႂႃႇတီႈပၢင်ယႃႈၵေႃႈယဝ်ႉ ႁဝ်းဢမ်ႇၵိၼ်ဢဝ်ပဵၼ်ၶႃႈၸႂ်ႉပိူၼ်ႈ သမ်ႉသင်ႁိုဝ်ၼိုင်ႈမၼ်းပိူၼ်ႈဝႃႈ ပိူၼ်ႈလႆႈၵိၼ်ၶႃႈၸႂ်ႉပိူၼ်ႈဢႃႈ။ ၵႂႃႇတီႈဢၼ်ပိူၼ်ႈလွင်းၵေႃႈယဝ်ႉ သမ်ႉသင်ပဵၼ်ၵူၼ်းပတ်ႉသၢတ်ႇမၼ်းယဝ်ႉ တေၵူၼ်းပဵၼ်သိုဝ်ႉတၢင်းၵိၼ်လဵင်ႉပိူၼ်ႈဢဝ် ႁဝ်းဢမ်ႇလွင်းၵေႃႈယဝ်ႉ တေပဵၼ်ၶႃႈပိူၼ်ႈယဝ်ႉ ၼႆဝႃႈ။ ၵမ်းၼႆႉ ႁဝ်းၵႂႃႇႁိူၼ်းဢၼ်မီးၽူဝ် မီးမေးလၢႆလၢႆလႄႈ ၽူဝ်ဢမ်ႇမီးႁိူၼ်းၼၼ်ႉ ၵမ်းၼႆႉ ပိူၼ်ႈတေထၢင်ႇၽိတ်းယဝ်ႉ။ မိူဝ်ႈမႂ်းဢမ်ႇမီးႁိူၼ်းၵေႃႈ လႆႈမႃး မိူဝ်ႈဝႃးၼႆ ပိူၼ်ႈႁၼ်ၼႃႈႁဝ်းၵေႃႈ ပိူၼ်ႈဢမ်ႇပေႃးပျေႃႇၸႂ်ယဝ်ႉ ၼႆ တွင်းဝႃႈ တီႈဢမ်ႇလီၵႂႃႇၼၼ်ႉ ယႃႇပေၵႂႃႇ ၼႆဝႃႈ။ တွင်းႁဝ်းမေႃၵႂႃႇႁေၵမ်းတႃႉ ၼႆဝႃႈၼေႃႈ။ ၼႂ်းတြႃးၽြႃးပဵၼ်ၸဝ်ႈ သင်ႇသွၼ်သုင်းမႃးဝႆႉ ႁႂ်ႈၵူၼ်းလီဝႃႈ ႁႂ်ႈႁဝ်းသႃႇတၵႃႇၸိူဝ်းၼႆႉလီယဝ်ႉ ၼႆလႄႈ တွင်းဝႃႈ ႁႂ်ႈၶဝ်ႈၸႂ်ၶဝ်ႈၶေႃးၼေႃႈ၊ ႁႂ်ႈမေႃလူႇ ႁႂ်ႈမေႃတၢၼ်းတႃႉ ၼႃႇၶႃႈမႄႈ။ မေႃလူႇမေႃတၢၼ်းၼႃႇၼေႃႈ။ ပေႃးႁဝ်းမေႃလူႇ မၼ်းလႆႈလီၼႃႇ ၼႆဝႃႈ။ ဢၼ်ႁဝ်းမေႃလူႇၼႃႇ ႁဝ်းဝႆႉၸႂ်ၸေႇတၼႃႇသတ်ႉထႃႇ ႁႂ်ႈလႆႈလူႇဝႃႈ။ ႁဝ်းမေႃတၢၼ်းလႆႈလီၼႃႇ ႁဝ်းၶတ်းၸႂ်ၵျူဝ်းၸႃး လႆႈလူႇလႆႈတၢၼ်းၼႆ သမ်ႉတေမႃးၶႆႈထႅင်ႈ ၵူၼ်းမေႃလူႇမေႃတၢၼ်းဝႃႈ ၵမ်းၼႆႉၼေႃႈ၊ တေမႃးၶႆႈဢပူႇမၼ်းထႅင်ႈၵွၼ်ႇဝႃႈ။ ၼႆလႄႈ ယၢမ်းဢၼ်ယင်းမီး မိူင်းလူင်တိူင်ႇၵႃႇ ၸေႃႇၶမ်းလႄႈ လႆႈၸိုဝ်ႈဝႃႈ မိူင်းၸဝ်ႈၸေႇၵေႃႇ ဝၢၼ်ႈႁိူင်းၵေႃႈ မိူင်းၵျႃႉ မိူင်းၵႃႉငၢႆႈၶၢႆၶၢတ်ႇ ၵၢတ်ႇၵိုၼ်းငိုၼ်းၼမ်ၶမ်းလိူင် မိူင်းပိူင်တိုၵ်းၵႅဝ်ႈ တႄႉၼင်ႇဝႃႈ သိူဝ်ပျေႃႇ လႆႈၸိုဝ်ႈမိူင်းၸေႇၵေႃႇ ၵူၼ်းသတ်းၵွင်ႇသွၼ်း မိူင်းၵျႃႉလိူဝ်တွၼ်းယဝ်ႉ ၼႆဝႃႈ။ မိူင်းၸေႇၵေႃႇၼႆႉလီၼႃႇ ဝႃႈမိူင်းၼၼ်ႉတၵႃႇၶဝ်ဝႃႈၼေႃႈ။ မိူင်းၸေႇၵေႃႇ ၽြႃးၼႆႉ လၵ်ႉထၵ်ႉၽြႃးပႃးလႂ်ဢႃႈ ၼႆ ၽြႃးတႄႉပူၼ်ႉၵႂႃႇဢဝ်ၵိုၼ်းသႃႇသၼႃႇ မၼ်းပဵၼ်ၵႃႈၵုသၼ်ႇထႃႇ ပိူၼ်ႈဝႃႈ မၼ်းႁိုင်ၼႃႇ မၼ်းငၢႆႈငၢႆႈၼေႃႈ။ မိူင်းၼၼ်ႉတႄႉ မၼ်းပဵၼ်မိူင်းသႃႇသၼႃႇ ၽြႃးပဵၼ်ၸဝ်ႈ ၵႃႈၵုသၼ်ႇထူဝ်း ဢၼုမေႃးတႃႇသီႇမၼ်းၼႆႉ မၼ်းငၢႆႈ မိူင်းၵႃႈၵုသၼ်ႇထႃႇၽြႃးပုၼ်ႉ ယဝ်ႉ ၵမ်းၼႆႉ သႃႇသၼႃႇၼႆႉ ႁိူဝ်ႈႁိူင်းပိူင်းသႂ်မႃးယဝ်ႉ ၵမ်းၼႆႉ ၸွင်ႇမီးၶဝ်ဝၢၼ်ႈၼိုင်ႈဝႃႈၼေႃႈ။ ၵူၺ်းၵႃႈ ၼႂ်းဝၢၼ်ႈၼၼ်ႉၼႆႉ သမ်ႉမီးလင်ႁိူၼ်းၼမ်ယၢဝ်းဢေႃႈၵေႃႈ 50-60 ၼႆၵေႃႈၵႃႈ ၶဝ်ၵေႃႈတႃႇၵႂႃႇတေပဵၼ်ဝၢၼ်ႈမႂ်ႇဝႃႈ ၵႂႃႇတေပဵၼ်ဝၢၼ်ႈမႂ်ႇယဝ်ႉ ၵမ်းၼႆႉ ၵဝ်မႃး မႃးၸူးၵၼ် မႃးၸူးၵၼ် ၵဝ်မႃးၸူးၵၼ် ပေႃးၵဝ်မႃးၸူးၵၼ် မႂ်းမႃးၸူးၵၼ်ၼႆ ဝၢၼ်ႈၶဝ်ၼၼ်ႉ ဝၢၼ်ႈၶဝ်ၼၼ်ႉ ဢဝ်ယႂ်ႇမႃးလႄႈ ပေႃးဝၢၼ်ႈၶဝ်ၼၼ်ႉ ယႂ်ႇမႃးလႄႈ ၶဝ်ၽွမ်ႉသဵင်ပဵင်းပၢၵ်ႇၵၼ်ဝႃႈ ဝၢၼ်ႈႁဝ်းၼႆႉ ယႂ်ႇဢဝ်ႁေ ၼႆဝႃႈ လီတေၵၢၼ်တေၵျွင်းဢဝ် ႁဝ်းၼႆႉ တၢၼ်ႇပဵၼ်လႆႈယူႇမေႃး လွင်ႈၵၢၼ်လွင်ႈၵျွင်း ဢၼ်ၼႆႉ ႁဝ်းတၢၼ်ႇပဵၼ်လႆႈယူႇ ၵၢၼ်ၼွၼ်းၵျွင်း တီႈၸႃႉၵႆၵေႃႈ ၶၢၼ်ႉပႆတၢင်း ၶၢဝ်းတၢင်းၵႆၼႃႇ ပေႃးၵႂႃႇသမ်ႉပဵၼ်ၶၢဝ်းႁိူဝ်ႉၶၢဝ်းဢုင် ၼႆဝႃႈ ပေႃးၼႆၼႆႉ မၼ်းယၢပ်ႇၼႃႇ ႁဝ်းတႃႇတေၵျွင်းႁေလင်လႃႈ ၼႆဝႃႈ ပူႇၵႄႇပူႇၵၢင်ႉၶဝ် ဢုပ်ႇၶဝ်ၼေႃႈ ၵူၼ်းဝၢၼ်ႈၼၼ်ႉၼႃႇ ဢုပ်ႇၵၼ်ယဝ်ႉၵေႃႈ ပႆၵႂႃႇ ၽႂ်ၵေႃႈ ဢေႃႈ တေၶႃႈလႄႈ ၼႆဝႃႈ ၽႂ်ၵေႃႈႁဵတ်းၶႃႈလႄႈ မႄႈႁဝ်းၵေႃႈ ထဝ်ႈလူဝ်ႇၶဝ်ႈၵျွင်းတႄႉဢေႃႈ၊ ဢူႈႁဝ်းၵေႃႈ ထဝ်ႈလူဝ်ႇၶဝ်ႈသိၼ်တႄႉဢေႃႈ၊ ဝၼ်းသိၼ်ဝၼ်းထမ်း လူဝ်ႇၶဝ်ႈသွၵ်ႈတေၼွၼ်းၵျွင်းတႄႉဢေႃႈ၊ ပေႃးဢမ်ႇသွၵ်ႈတေၼွၼ်းၵျွင်းပႆ ဢဝ်ထဝ်ႈၸရိူဝ်ႈၸရႃႇၵႂႃႇ ၸၢႆး မၼ်းပဵၼ်ၼႆလႄႈ ၵူၼ်းထဝ်ႈၼွၼ်းၵျွင်းၶဝ် သမ်ႉတေမီးၼမ်ဝႆႉလႄႈ တွင်းဝႃႈ ၶဝ်တေသေႃႇၵၼ်ႁဵတ်းတီႈၵျွင်းၶဝ်ဝႃႈၼေႃႈ။ ၵမ်းၼႆႉ သေႃႇၵၼ်ဝႃႈ ၼႆဝႃႈ မိူဝ်ႈၽုၵ်ႈၵႂႃႇၼႆႉ ႁဝ်းဢွၼ်ၵၼ်ၵႂႃႇတီႈၵျွင်း ၸွမ်းတီႈၵျွင်း ၶုတ်းတီႈၵျွင်း ၵႂႃႇၵူႈႁိူၼ်း ႁဝ်းဢွၼ်ၵၼ်ႁဵတ်းၵျွင်း ၼႆဝႃႈ။ ၵမ်းၼႆႉ မိူင်းလႅင်းမႃး မိူဝ်ႈၽုၵ်ႈ ပိူၼ်ႈဢွၼ်ၵၼ်ၵႂႃႇ ဢွၼ်ၵၼ်ပႆဝႃႈၼေႃႈ။ ယဝ်ႉ ဢၼ်ၶဝ်ႈၸႂ်ဢိတ်းၼႆႉ သမ်ႉမီးႁိူၼ်းၼိုင်ႈဝႃႈၼေႃႈ။ ၼႂ်းႁိူၼ်းၼၼ်ႉတႄႉ ဢမ်ႇၶဝ်ႈၸႂ်ဢႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းၵႆႉမီးၵွၼ်ႇ ၵႆႉမီးတႄႉ။ ႁဝ်းဝႃႈ ႁိူၼ်းၵူၼ်းႁူၵ်းၵေႃႉၼႆႉ ဢၼ်ၸေႇတၼႃႇမီးတင်းႁူၵ်းၵေႃႉၵေႃႈ မၼ်းသူႇမီးၵေႃႈ သမ်ႉသင်သၢမ်သီႇၵေႃႉဢေႈ။ ဢၼ်မီးၸေႇတၼႃႇ ၵေႃႉသွင်ၵေႃႉၵေႃႈ ၵႆႉၵႃႈတူဝ် ၵေႃႉၵေႃႈ ၵႆႉၵႃႈတူဝ်။ ၵူၺ်းၵႃႈ ၼႂ်းႁိူၼ်းၼၼ်ႉၼႆႉ ၶႃသွင်ၵေႃႉၼႆႉ ၵေႃႉလႂ်ၵေႃႈ မီးၸေႇတၼႃႇၵေႃႉဝႃႈ၊ ၽူဝ်ၵေႃႈ မီးၸေႇတၼႃႇ၊ မေးၵေႃႈ မီးၸေႇတၼႃႇ၊ ၽူဝ်ၵေႃႈ မီးသတ်ႉထႃႇ၊ မေးၵေႃႈ မီးသတ်ႉထႃႇဝႃႈ။ တႃႇလူႇတႃႇတၢၼ်းၼႆႉ ၶႃတိုၼ်းတၼ်းၼႃႇ၊ ၵႂႃႇၶုတ်းၵျွင်း ၵႂႃႇၶုတ်းတီႈႁဵတ်းၵျွင်း ၵူႈဝၼ်းၵူႈဝၼ်း ၸိုင်ပိူဝ်ႈၶႃႈဢမ်ႇပဵၼ်လႆႈဝႃႈ၊ ၶႃဢမ်ႇပဵၼ်လႆႈ ၶႃၼႆႉတႄႉ။ ၵူၺ်းၵႃႈ ပိူၼ်ႈထၢင်ႇဝႃႈ ၵႂႃႇဢဝ်ၵုသူဝ်ႇၼႆဝႃႈ မဵဝ်းၵွင်းၶႃၵေႃႈ ၶိုၼ်ႈၵွင်း ၸွၼ်ႉတီႈႁႆႈဢေႃႈ ၶႃတေထၢင်ႇမၼ်းၼႆႉ ၵႂႃႇၸွၼ်ႉတီႈႁႆႈၶႃဢေႃႈဝႃႈ။ ပေႃးၵၢင်ဝၼ်းတူၵ်းၵေႃႈ ၶႃမႃးႁိူၼ်းၼႆႉၼႃႇ ၼႆႉလီလီလႄႈ ၵမ်းၼႆႉ ပီႈၶဝ်ၼွင်ႉၶဝ်ဝႃႈ ႁင်းၶႃဝႃႈ ႁဵတ်းသင်ၼႆဝႃႈ ၶိူဝ်းပွမ်ၵႂႃႇၸွၼ်ႉတီႈၵျွင်းၸဵင်ႇပိူၼ်ႈ ၶိူဝ်းပွမ်ၵႂႃႇႁဵတ်းၼႆဝႃႈ ၵႂႃႇႁဵတ်းႁဵတ်းသင် ၵူၼ်းၼမ်ဢၼ်ၼၼ်ႉ ၵူၼ်းတင်းဝၢၼ်ႈၼႆဝႃႈ။ ၵူၼ်းတင်းဝၢၼ်ႈႁဝ်း ႁိူၼ်းလဵဝ်ၵူၼ်းၵူၺ်း ပိူၼ်ႈပွမ်ႁဵတ်းလႆႈပဵၼ်လႆႈႁႃႉ ပေႃးဢမ်ႇၵႂႃႇႁဵတ်းယဝ်ႉဢႃႈ ၼႆဝႃႈ။ ၸႂ်ႈၼႃႇ ပိူၼ်ႈႁဵတ်းႁဝ်းဢမ်ႇႁဵတ်းၼႆ မၼ်းလီ ၼႆဝႃႈ။ ပိူၼ်ႈႁဵတ်းလူး ၼႆဝႃႈ ၶိူဝ်းၵေႃႈလီၵႂႃႇၸွၼ်ႉတေႃႇၼႆ ဢမ်ႇတၼ်းလႄႈ ၼႆဝႃႈ။ ပေႃးတၼ်းတေၵႂႃႇၵႃႈ သုၵ်ႉသၵ်ႉၼႃႇ မၼ်းတၼ်းၵႂႃႇ ၼႆဝႃႈ။ တီႈၵျွင်းၼၼ်ႉ ၶႃဢမ်ႇလႆႈၸွၼ်ႉဢိတ်း ယိူင်းသဵၼ်ႈၵေႃႈဢမ်ႇလႆႈ ဢွၵ်ႇပႅတ်ႈ။ ယဝ်ႉ ဝၢႆးၼၼ်ႉမႃးၵေႃႈလႆႈ ပိူၼ်ႈမႃးႁဵတ်းၵျွင်းဢႃႈ ၵမ်းၼႆႉ ပိူၼ်ႈဝႅၵ်ႇမႆႉတေႃႉတူႇ တေႃႉတူႇမၼ်းၵေႃႈ မႆႉဝႅၵ်ႇမႆႉဢၼ်ၼႆႉဝႆႉ ပုၵ်ႇမႆႉမွင်ဝႃႈၼေႃႈ သွင်မီးသွင်ၵေႃႇ သွင်ၵေႃႇမီးသၢမ်ၵႃႇသၢမ် ႁဵတ်းၼႆဢမ်ႇၵႃး ႁဝ်းမႃးၵဵပ်းၶႃးၵၼ်ၼႆဝႃႈ မိူဝ်ႈယၢမ်းၼၼ်ႉ မၼ်းမီးသင်ၵသီၶဝ် ၵႃႈဝိူင်ႈၶဝ်ၼႆႉ မၼ်းဢမ်ႇမီးၼႃႇ ႁဵတ်းၼႆၵမ်းၼႆႉဝႃႈ ၵဵပ်းၶႃးၵၼ်ၼႃႇ ၶႃၽူဝ်မေးသမ်ႉ ဢမ်ႇတၼ်းၽႆးၶႃးဝႃႈ မိူဝ်ႈလႅင်းမႃး မႃးလုၵ်ႈၵႃႈၵၢၼ်ဝႃႈ သုၵ်ႉသၵ်ႉၼႃႇ ဢမ်ႇတၼ်းလႆႈၽႆးၼႆ ဢမ်ႇၸႂ်ႈႁိုဝ် ၶႃးတႅပ်းၵေႃႈဢမ်ႇသႂ်ႇ ၵမ်းၼႆႉ မႆႉလႅမ်ႈၵေႃႈဢမ်ႇၵႂႃႇဝႅၵ်ႇ ၶႃၼႆႉ ဢမ်ႇၵႂႃႇဝႅၵ်ႇႁင်း ႁဵတ်းၼၼ်ယဝ်ႉ။ ၵမ်းၼႆႉ ၼႃႈဢပႃႇလုင်းၶဝ် ၸွမ်းပွင်ႇႁင်းၶႃဝႃႈ ဢူဝ်း ၶိူဝ်းၼႆႉ ယူႇလူၺ်ႈၵူၼ်း ပေႃးဢမ်ႇတူၺ်းၵူၼ်း သူယူႇဝႆႉဝၢၼ်ႈ ပေႃးဢမ်ႇတူၺ်းဝၢၼ်ႈမေႃး ပိူၼ်ႈႁဵတ်းၵျွင်း ၸွၼ်ႉၵွင်းၸွၼ်ႉၵုင်း ပေႃးပၢင်ႇပၢင်ႇပဵင်းပဵင်းဝႃႈ ပိူၼ်ႈၸီႇယဝ်ႉ ၸွၼ်ႉယဝ်ႉ ဢမ်ႇၵႃးပၢႆပႃး ပိူၼ်ႈဢွၼ်ၵၼ်ဢႃႈ တေႃႉမႆႉတေႃႉတွၵ်ႇၵျွင်း ဢဝ်ၶိူဝ်းပေႃးဢမ်ႇၵႂႃႇမေႃးၵေႃႈ ၼႆဝႃႈ။ ၸႂ်ႈတႄႉၸႂ်ႈ ၼႆဝႃႈ ပိူၼ်ႈတင်းဝၢၼ်ႈဢွၵ်ႇၼၼ်ႉတႄႉ ၽိူဝ်ႇဝႅၵ်ႇဝႆႉၵႂႃႇၵျွင်း ၵႂႃႇၵွင်ဝႆႉၵႃႈၼၼ်ႉ တႃႇဝႅၵ်ႇမႃးႁႃႁိူၼ်းႁဝ်းၼေႃႈ လႅမ်ႈၵေႃႈဢမ်ႇၸႂ်ႈလီလႅမ်ႈႁိုဝ် ၼႆဝႃႈ ၶဝ်ဝႃႈ။ ၵႂႃႇၵွင်ၵႃႈၼၼ်ႉၼႆႉ မႆႉႁဝ်းၶႅမ်ႉတၢၼ်ႇလႂ်ၵေႃႈ ပိူၼ်ႈဝႃႈပဵၼ်မႆႉႁဝ်း ပေႃးၵႂႃႇၶဝ်ႈၼဝ်းၵႂႃႇၼဝ်း ပိူၼ်ႈမႆႉၵူၼ်းဢမျႃး ပိူၼ်ႈဝႃႈၼႆ ၼႆဝႃႈ။ ပေႃးဝႅၵ်ႇမႃးႁိူၼ်းႁဝ်း လႅမ်ႈမႃးလႅမ်ႈယႂ်ႇၵေႃႈ မႃးသႂ်ႇႁိူၼ်းႁဝ်းၵေႃႈ ဢမ်ႇယဝ်ႉႁိုဝ် ၼႆဝႃႈ။ ၶႃႈၼၼ်ႉ ပိူၼ်ႈဝႃႈ ဢလူဝ်း ၶိူဝ်းၼႆႉ ၶႂ်ႈလႆႈဢၵုသူဝ်ႇ ၼႆဝႃႈ။ ၵမ်းၼႆႉ ပိူၼ်ႈထၢမ်မႃးၼႆၼေႃႈ ၵုသူဝ်ႇၼႆႉ ၶိူဝ်းၶႂ်ႈလႆႈဢႃႈ ၼႆဝႃႈ။ ၵုသူဝ်ႇၼႆႉ ပဵၼ်ႁိုဝ်ဢႃႈ ၼႆဝႃႈ။ တင်ႈဢဝ်တီႈမိူဝ်ႈၵႂႃႇၸွၼ်ႉမႃး တူဝ်ပေႃးႁဵတ်းၵျွင်းၼႆႉ ၵုသူဝ်ႇၼႆႉ တွင်ႈသူပႃးလႆႈယဝ်ႉႁႃႉ ၼႆဝႃႈ ထၢမ်ပိူၼ်ႈ။ လႆႈ ႁဝ်း ၼႆဝႃႈ။ ပေႃးလႆႈမႃးၼႄပၼ်ႁူဝ်မႄႈမိုင်းလူး ၼႆဝႃႈ။ ၼမ်ၵေႃႈ ၵီႇမႃးပၼ်ႁဝ်းၼူမ်တူၺ်းသႅဝ်ဢိတ်းလူး မႃးပၼ်ႁႂ်ႈႁၢင်ႈၽၢင်ဢိတ်းလူး ပဵၼ်ႁိုဝ်ၵုသူဝ်ႇၼႆႉ ၼႆဝႃႈ။ ပေႃးသူဢမ်ႇၼႄလႆႈ ႁဝ်းၵေႃႈ ၵႂႃႇႁဵတ်းၼႆ။ သူဝႃႈ သူႁဵတ်းမႃးလႆႈယဝ်ႉလူး ၵုသူဝ်ႇမီးလႄႈလႃႇ ၵုသူဝ်ႇမၼ်းလမ်ဢႃႈ မၼ်းလႅင်ဢႃႈ မၼ်းၶၢဝ်ဝႆႉဢႃႈ မၼ်းမူၼ်ႇဝႆႉဢႃႈ ၵုသူဝ်ႇၼႆႉဢႃႈ ၼႆဝႃႈ။ ၵေႃႉဢၼ်ဝႃႈလႆႈၵုသူဝ်ႇၵေႃႈ ဢမ်ႇၸၢင်ႈၼႄဝႃႈ၊ ၵေႃႉဢမ်ႇမီးၸေႇတၼႃႇၵေႃႈ ဢမ်ႇၸၢင်ႈၵႂႃႇဝႃႈ။ ၼေႃႈ ၶဝ်ဝႃႈတႄႉ ပေႃးဝႅၵ်ႇၵႂႃႇၶၢႆ တင်းလႆႈငိုၼ်းဝႃႈ၊ ဝႅၵ်ႇၵႂႃႇၵႃႈၼၼ်ႉတႄႉ ယင်းဝႃႈလႆႈၵုသူဝ်ႇၵေႃႈ ႁႅမ်ႁၼ်ဢိတ်းၼႆဝႃႈ။ ၽႂ်ၵႂႃႇယွၼ်းတူၺ်းတီႈၽႂ်ၵေႃႈ ဢမ်ႇႁၼ်ဝႃႈ ၵုသူဝ်ႇၵႂႃႇႁဵတ်းတီႈၵျွင်း ဢမ်ႇႁၼ်တီႈၽႂ်ဝႃႈၼေႃႈ။ ႁဵတ်းၼၼ်ၼႆယဝ်ႉ ဢမ်ႇလူမ်တၢၼ်းတႄႉ။ ၵမ်းၼႆႉ ၵျွင်းမႃး ပၢင်မုၼ်ၸဝ်ႈမႃးယဝ်ႉ ၵမ်းၼႆႉတႄႉ ပိူၼ်ႈၵႂႃႇသူင်ႇသၢၵ်ႈၶဝ် ၵူႈၼႂ် ၵူႈၼႂ်ဝႃႈ။ ၽႂ်ၵေႃႈမိူဝ်းၵျွင်း ၽႂ်ၵေႃႈမိူဝ်းၵျွင်းဝႃႈၼေႃႈ။ ပေႃးဝၼ်းသိၼ်ဝၼ်းထမ်း ၶႅၼ်းတေႃႇတဵမ်ၵျွင်းဝႃႈ၊ ပေႃးဢမ်ႇၸႂ်ႈဝၼ်းသိၼ်ဝၼ်းထမ်း ပိူၼ်ႈမိူဝ်းသူင်ႇသၢၵ်ႈၶဝ်မႃးဝႃႈ။ ႁဵတ်းၼႆၵမ်းၼႆႉ ပိူၼ်ႈထၢမ်ၶႃႈဝႃႈ ၶိုၼ်းၵႂႃႇသူင်ႇသၢၵ်ႈၶဝ်ဢႃႈ ၼႆဝႃႈ။ ၵႂႃႇသူင်ႇသၢၵ်ႈၶဝ်ၵႃႈၵျွင်း ၼႆဝႃႈ။ ဢေႃႈ ဢမ်ႇတၼ်း သုၵ်ႉသၵ်ႉၼႃႇ လူဝ်ႇၵၢင်ၼႆႉ လူဝ်ႇၵၢင်ၼႃႇ ၼႆဝႃႈ။ ႁႂ်ႈႁဝ်းပႆႇယဝ်ႉ ပေႃးဢမ်ႇၵႂႃႇၸဝ်ႉၵူဝ်ဢမ်ႇယဝ်ႉၼမ် ၼႆဝႃႈ။ မိူဝ်းၵျွင်းႁႂ်ႈပွၵ်ႈ ဢလူဝ်း ပိူၼ်ႈၵေႃႈတၢင်ႇဝႃႈ ဢလူဝ်း တၢင်ႇပၼ်ၸိုဝ်ႈၶႃႈမႃးႁေလႃႈ ၶိင်းသုၵ်ႉၼၢႆးသၵ်ႉႁေလႃႈ ၼႆဝႃႈ။ မိူဝ်ႈလႂ်ၶႃႈသုၵ်ႉသၵ်ႉဢဝ်သေသေ ၶႃႈပေႃးဢမ်ႇၵႂႃႇၵျွင်းႁႂ်ႈပွၵ်ႈ ၼႆဝႃႈ။ ၵမ်းၼႆႉ ၵမ်ႈၽွင်ႈဝႃႈ တၢင်ႇဝႃႈ ၶိင်းဢမ်ႇႁူႉ ၼၢႆးဢမ်ႇႁၼ်ၼေႃႈ ၼႆဝႃႈ။ မႂ်း ၽူဝ်ၵေႃႈဢမ်ႇႁူႉ ၵႂႃႇဝၼ်းၵၢၼ်ႇဝၼ်းၵျွင်း မေးၵေႃႈဢမ်ႇႁၼ် ၵႂႃႇၵျွင်းႁႂ်ႈပွၵ်ႈ ၶႃႈၼႆတႄႉ ၼႆဝႃႈ။ ယဝ်ႉ မေးၵေႃႈဢမ်ႇၶႂ်ႈလူႇ ၽူဝ်ၵေႃႈဢမ်ႇၶႂ်ႈတၢၼ်း ဝၢင်း ၵမ်းၼႆႉ ဝၢတ်ႈတႄႉဢၼေႃႈ ၶႃၽူဝ်မေးၼႆႉ ၶီႈတီႈၶီႈတၢင်တႄႉ သပ်းသိင်ႇသပ်းသၢင်ႈ မီးတင်းၽၵ်းၼွႆႉ ထႃႈၽၵ်းပၵ်း ထူဝ်ႇထူဝ်ႇ ထူဝ်ႇၼဝ်ႈ ၶဝ်ႈၵၢပ်ႇဢွၼ်ႇ ဢိတ်းဢီႈၵေႃႈ ၵမ်းၼႆႉ မုၼ်ၸဝ်ႈသၢင်ႇၶဝ် မႃးလူႇၶၢမ်ႇဝႃႈ။ ဢေႃႈ တၵႃႇမႄႈဢွၵ်ႇၼႆဝႃႈ မႃးလူႇၶၢမ်ႇ ၽၵ်းပၵ်းၽၵ်းၼွႆႉဢေႃႈၼႆ။ ပေႃးၶၢဝ်းၽူၼ်ယွႆႈ သမ်ႉဝႃႈ ၵူင်တူႈ ၸဝ်ႈသၢင်ႇဢိူၺ်း ၶႃႈဢမ်ႇၸၢင်ႈၵဵပ်းၼႆဝႃႈ ၶႃႈၵူင်တူႈၼႆဝႃႈ။ ပေႃးမၼ်းၽူၼ်မႃး ၵမ်းၼႆႉ ၸဝ်ႈဢိူၺ်း သမ်ႉဝႃႈ ၶႃႈတင်းပႆႇလႆႈၶၢႆ တေႃႇႁဝ်းတင်းပႆႇလႆႈၵိၼ်ၼႆဝႃႈ။ မိူဝ်ႈလႂ်ႁဝ်းလႆႈၵိၼ်ၵွၼ်ႇတႄႉ ႁဝ်းတေပႆႇလႆႈၵိၼ် ႁဝ်းပဵၼ်ၸဝ်ႈၼႆဝႃႈ။ ၵမ်းၼႆႉ လႆႈၵိၼ်ၵေႃႈလႆႈၵိၼ်ဢေႃႈ ၶၢႆၵေႃႈၶၢႆဢေႃႈ။ ႁိူဝ်ႉ ၽိူဝ်ႇၵႂႃႇၶၢႆ ပိူၼ်ႈၵေႃႈၵႂႃႇၶၢႆ ၶဝ်ၵေႃႈၵႂႃႇၶၢႆ ၵမ်းၼႆႉ ၶဝ်သမ်ႉၶၢတ်ႇဢႃႈၼေႃႈ။ ဢၼ်ပိူၼ်ႈၵႂႃႇၼႂ်းၵၢတ်ႇၼႆႉ ပိူၼ်ႈၶၢတ်ႇပေႃးသဵင်ႈမႃး ၵႃႉႁႃၵႃႉၶၢႆၼႆႉ ပႅတ်ႈဢမ်ႇလႆႈ ပႅတ်ႈဢမ်ႇလႆႈ ယွၼ်ႉလင် ယွၼ်ႉမီးၵုသူဝ်ႇ ယွၼ်ႉမီးသုၼ်ႇမီးလၢပ်ႈ။ ၽၵ်းၵၢတ်ႇၵေႃႈ မိူၼ်ပိူၼ်ႈ၊ ၽၵ်းပၵ်းၽၵ်းၼွႆးၵေႃႈ မိူၼ်ပိူၼ်ႈ ပိူၼ်ႈဢဝ်။ ပေႃးပိူၼ်ႈဢဝ်သမ်ႉဝႃႈ ၼႆဝႃႈ မိူဝ်းဝႆႉၵႃႈႁိူၼ်း ဢၢႆႈလိူင်ၵိုၼ်းငိုၼ်း ၶဝ်မႃးယွၼ်းဢဝ်ၸူင်ႈ ၼႆဝႃႈ။ သမ်ႉမၼ်းၼႆႉ ပိူၼ်ႈပဵၼ်ဢၢႆႈလိူင်ဝႃႈၵေႃႈ မႅၼ်ႈၼႃႇ၊ ဢၢႆႈလိူင်ၵိုၼ်းငိုၼ်း တေမႃးယွၼ်း။ ပေႃးၶဝ်တေဢဝ်သဵင်ႈ ဢၢႆႈႁူဝ်ၵိင်ႇၶဝ် တေယင်းၵမ်ဝႆႉ ၼႆဝႃႈ။ မႃးဝႆႉၵေႃႈ ပိူၼ်ႈသမ်ႉမႃးဢဝ်ဢႃႈ ၵမ်းၼႆႉ။ ၸဝ်ႈသၢင်ႇၶဝ်ၵေႃႈ မႃးလူႇၶၢမ်ႇ ဝၢင်းဝၢင်းမႃး မဵဝ်းၽၵ်းၵၼ်ဝႃႈ မၼ်းၸၢင်ႈယူႇၸၢင်ႈႁႅင်ႈ ပေႃးၶဝ်မီးသုၼ်ႇ ၶဝ်မီးလၢပ်ႈ ၼႆဝႃႈ။ ႁႄႉ ၶဝ်မီးၵုသူဝ်ႇဝႃႈ ၽၵ်းဝႆႉပၼ်ၶဝ် ပေႃးၵေႃႈဢူႈယူႇ ယင်းမႃးဢဝ် တိုၼ်းႁိမီးၶဝ်လႃႈၼႆ ၵမ်ထွၵ်ႇပႅတ်ႈလႄႈဢေႃႈ။ ၼႆႉၵေႃႈ သမ်ႉဢဝ်မိူဝ်းၵျွင်းၵဝ်ႇၼေႃႈ ဢဝ်ဝႆႉၵႃႈႁိူၼ်းၼႆႉ ပႂ်ႉၵူၼ်းမႃးဢဝ်ၵေႃႈ ပိူၼ်ႈမႃးဢဝ် ဢမ်ႇလႆႈလူႇ ဢမ်ႇလႆႈလူႇၼေႃႈ။ ႁဵတ်းၼၼ် ၵမ်းၼႆႉ ၵႂႃႇႁဵတ်းႁႆႈဝႃႈ ၵႂႃႇႁဵတ်းႁႆႈႁဵတ်းသူၼ် သူၼ်ပိူၼ်ႈ တင်းမီးတင်းတႂ်ႈၶႃ လီၼႃႇ၊ သူၼ်ၶႂ်ႈတၢင်းၼိူဝ်ပိူၼ်ႈ သမ်ႉလီ လႅၼ်ႈၼမ်ၸပ်းၵၼ် မႃးၵမ်းၼႆႉ။ ပိူၼ်ႈၼမ်ဝၢင်းၶႃဝႃႈ တူၺ်းလူး ၵူၼ်းၵေႃႈ ပဵၼ်ၼႆ ၼႆဝႃႈ ၶိူဝ်းၶႂ်ႈမႃးၵုသူဝ်ႇလူး ပိူၼ်ႈႁဵတ်းၵၢၼ်ႁဵတ်းၵျွင်း သူင်ႇသွမ်းသူင်ႇပၢၼ်း လူႇတၢၼ်းယႃႇႁၢၼ်းသင်ႇၶႃႇ ၵၢၼ်မိူဝ်းၵျွင်း ၶိူဝ်းမိူဝ်းလႄႈ ႁႂ်ႈၵွင်းလဵဝ်ၵၼ် ၽႅၼ်ႇလဵဝ်ၵၼ်ၼႃႇ၊ ပိူၼ်ႈမီးတၢင်းတႂ်ႈ သူမီးတၢင်းၼိူဝ် သူလႆႈဢၼ်လိူဝ်ၼႃႇ မီးယူႇယၢင်ႇၵူၺ်း။ ၶဝ်ပေႃးဢမ်ႇလီ ပိူၼ်ႈဢဝ်ၶဝ်ပေႃးၶဵမ်ၵိုမ်းၵိုမ်း ပေႃးဢမ်ႇလႆႈလိုမ်းႁၢင်ႈ ပိူၼ်ႈလႆႈၶႅမ်ႉမႃးၶႅမ်ႉ ယွၼ်ႉၶိူဝ်းမီးၵုသူဝ်ႇ ၶိူဝ်းမိူဝ်းၵျွင်းလူး ၼႆဝႃႈ။ မၼ်းၸႂ်ႈ မၼ်းၸႂ်ႈ ၼမ်ႉငဝ်ႈၼမ်ႉၶုၼ်ႇ မၼ်းလႆပူၼ်ႉလႆႁဝ်းၵႂႃႇလႄႈ ၵႂႃႇၶွၼ်ႈၵႃႈႁႆႈတႂ်ႈၼၼ်ႉ ၼႆဝႃႈ။ ႁႆႈတႂ်ႈယူႇတၢင်းတႂ်ႈလႄႈ မၼ်းလႆၼမ်ႉၶွၼ်ႇ လႄႈ မၼ်းလႆၼမ်ႉၵူမ်ႇၼမ်ႉငဝ်ႈလႄႈ ႁဝ်းၸုတ်ႇၽိုၼ်းၽဝ်ၾႆးလႄႈ ႁႆႈၶဝ်လီၵူၺ်း ႁႆႈႁဝ်းၼၼ်ႉ မၼ်းပေႃးမီးၼမ်ႉၶမ်လႄႈ မၼ်းလႆ မၼ်းပေႃးလီမိူၼ်ပိူၼ်ႈၵူၺ်း ၼႆဝႃႈ။ ဝႃႈၼႆၵူၺ်း ၵုသူဝ်ႇၼၼ်ႉတႄႉ ဢမ်ႇလၢတ်ႈတႅၵ်ႈယဝ်ႉ ၵုသူဝ်ႇၼၼ်ႉတႄႉ ၼႆဝႃႈ။ ယွၼ်ႉဝႃႈ ၼမ်ႉၶုၼ်ႇၼမ်ႉငဝ်ႈ ဢမ်ႇၶမ်ၵူၺ်း ၼႆဝႃႈ။ ၼင်ႇတေပီမႃး ၵမ်းၼႆႉ သမ်ႉဝႃႈ ယွၼ်းႁႆႈတၢင်းတႂ်ႈဝႃႈ သူႁဵတ်းတၢင်းၼိူဝ်လူး ၼႆဝႃႈ။ ႁဝ်းတေႁဵတ်းတၢင်းတႂ်ႈၼႆ မၼ်းလီလူးၼေႃႈ။ ပိူၼ်ႈၵေႃႈ ပၼ်ၶႃႁဵတ်းဢေႃႈ ၼႆဝႃႈၼေႃႈ။ ပိူၼ်ႈဢဝ်ၸႂ်လီလူး ပိူၼ်ႈပၼ်ၶႃႁဵတ်းဢေႃႈ။ ၽိူဝ်ႇမႃးႁဵတ်း ဝႃႈလႆႈႁိုဝ် လီၸႂ်မၼ်းလႃႇ။ တၢင်းၼိူဝ်ၼႆႉ လီဝႃႈလီ ၽိဝ်ပေႃးလမ်ၽိုတ်ႉၽိုတ်ႉဝႃႈ။ တၢင်းတႂ်ႈၼၼ်ႉ ၶွင်ဢမ်ႇလိူင်ၵဵၼ်ယဵၼ် ၵႂႃႇႁဵတ်းႁႆႈၽႅၼ်ႇၼၼ်ႉ မိူဝ်ႈပီၵၢႆမၼ်းလီၼႃႇ တႃႇပီၼႆႉ မၼ်းသမ်ႉလီ ႁႂ်ႈပဵၼ်လိၼ်ႁႅင်း ၸၼ်ၶဝ်ႈ ၸၼ်ၶဝ်ႈ ၽူႈမၢၵ်ႇၼပ်ႉတဝ်ႈၵေႃႈဢမ်ႇဢွၵ်ႇ ၸၼ်ၶဝ်ႈလိၼ်ၼႆတိၵ်းတိၵ်း။ ၶဝ်ႈၵေႃႈဢဝ်ၶဝ်ႈလိၼ်လီတိယၢင်ႇ ၶဝ်ႈလိၼ်ၼႆႉ မႂ်းဢဝ်ယဵၼ်းပဵၼ်ထူဝ်ႇၼဝ်ႈ ထူဝ်ႇ ယဵၼ်းပဵၼ်ၶဝ်ႈၶမ်း ထူဝ်ႇၼဝ်ႈၶမ်း ၶဝ်ႈၵၢပ်ႇၶမ်း ပၵ်းၼွႆးၶမ်း ၶမ်းမူတ်းဝႃႈလႄႈ ၼႆၼႃႇ။ ပဵၼ်ၼႆ သမ်ႉပႃးႁိုဝ်ၵေႃႈမႆႈ ၶိူဝ်းႁဵတ်းတၢင်းတႂ်ႈ ယၢမ်ႈလီၼႃႇ ပီၼႆႉ ၶိူဝ်းႁၼ်ၼႆ ၶိူဝ်းယွၼ်းႁဵတ်းတီႈလီပိူၼ်ႈ တူၺ်းလႄႈ ပိူၼ်ႈႁဵတ်းတၢင်းၼိူဝ် ၶိူဝ်းႁဵတ်းႁႆႈၵဝ်ႇ ၶိူဝ်းပီၵၢႆၼၼ်ႉ ငဝ်ႈတေႃႇပၢႆ ပေႃးၶဵဝ်ၸိုမ်းၵိုမ်း ပေႃးၶႂ်ႈလမ်ပေႃးၽိုတ်ႉ ၵျႃႉၵႂႃႇမိူဝ်းၼၼ်ႉ ဢဝ်မၼ်းၼိူဝ်ၸႃႉ ၼမ်ႉၶွၼ်ႇၼမ်ႉငဝ်ႈ မၼ်းလႆလူင်း မၼ်းၶမ်တီႈႁႆႈၶဝ်ၼၼ်ႉၼႃႇ သမ်ႉဝႃႈ ၼမ်ႉၶွၼ်ႇၼမ်ႉငဝ်ႈ မၼ်းလႆလူင်းၼႃႇ ပီၼႆႉ ၽူၼ်မၼ်းၼမ်လူး ၼႆဝႃႈ မႃးၶမ်တၢင်းၼိူဝ်ဝႆႉ မၼ်းလိုမ်းၽႅဝ်ႁဝ်းလူး မၼ်းၵေႃႈလီလႃႈ ၼႆဝႃႈ ဢၼ်ၵုသူဝ်ႇတီႈႁဝ်းယင်းဢမ်ႇႁူႉလႃႈ ၼႆဝႃႈ။ ႁဵတ်းၼၼ်ၵမ်းၼႆႉ မၼ်းတိုၼ်းလူၺ်ႈပွၵ်ႈတႄႉၼေႃႈ။ ၶႃၽူဝ်မေးၼႆႉ ၶိင်းသုၵ်ႉၼၢႆးသၵ်ႉဝႃႈ ၸိုဝ်ႈၶႃၵေႃႈ ပိူၼ်ႈတၢင်ႇပိူၼ်ႈဝႃႈ ၶိင်းသုၵ်ႉၼၢႆးသၵ်ႉၼႆဝႃႈ။ ၶိင်းႁူႉၼၢႆးဢမ်ႇႁၼ်ၼႆလႄႈ မိူဝ်ႈၵျွင်းပွၵ်ႈတႄႉ ႁူႉလမ် လိူၼ်လပ်းလိူၼ်မူၼ်းၼႆႉ ပွၵ်ႈၵႂႃႇမႃးၼေႃႈ။ ပိူၼ်ႈဢဝ်ၶဝ်ႈဝႃႇမႃးၵၼ် ပိူၼ်ႈဝႃႈ ၶိုၼ်းမိူဝ်းၼွၼ်းၵျွင်းဢႃႈၼႆ ၼွၼ်းယၢင်ႇၵႃႈၵျွင်းၼႆဝႃႈ။ ၽိူဝ်ႇၼွၼ်းၵျွင်းတႃႉ ၼွၼ်းႁႆႈလူး ၼႆဝႃႈ။ တႃႇဝူဝ်းတေဢမ်ႇၶဝ်ႈၵႂၢႆးႁဝ်း တေဢမ်ႇၶဝ်ႈၼႃးႁဝ်း ၵႂၢႆးႁဝ်း ၼွၼ်းႁႆႈၼၼ်ႉလႆႈ ဝူဝ်းႁဝ်းၵေႃႈလႆႈလွတ်ႈ ဝူဝ်းၵေႃႈလႆႈလွတ်ႈၶဝ်ႈ ၵႂၢႆးၵေႃႈလႆႈလွတ်ႈၶဝ်ႈ ႁဝ်းၼွၼ်းႁႆႈ ၵႂႃႇၼွၼ်းၵျွင်းဢႃႈ မွင်းၵိၼ်သင် ၼႆဝႃႈ။ တိုၼ်းမိူဝ်းၼွၼ်းၵျွင်းဢႃႈၼေႃႈ။ ယဝ်ႉ ၵမ်းၼႆႉ ပေႃးပိူၼ်ႈႁႆႈၵွင်ႁႆႈမွင်း ႁိမ်းႁိူၼ်းၶဝ် ပိူၼ်ႈႁႅၼ်းႁူဝ်သိၼ်ႁူဝ်သွမ်းၼႆ သမ်ႉဝႃႈလၵ်ႉလႆႈသိင်ႇၵွင်သိင်ႇမွင်း ဢဝ်ပၢႆႈၶဝ်ႈၵွင်ၶဝ်ႈႁူၺ်ႈၵႂႃႇယဝ်ႉဝႃႈႁေ ၵႂႃႇယူႇၼႂ်းႁူၺ်ႈၼႂ်းလွႆ ၵႂႃႇႁဵတ်း ၼွၼ်းၵႃႈသူၼ်ၵႃႈၼႃးၶဝ် ပဵၼ်ယဝ်ႉဝႃႈ ၵႂႃႇၼွၼ်းၼႃး ၼွၼ်းၼႃး ၼွၼ်းႁႆႈ ပဵၼ်ယဝ်ႉ ပိူၼ်ႈႁဵတ်းႁွႆးပွႆးႁိုဝ် ၸမ်ႁိူၼ်းၶႃၼႃႇ ႁဵတ်းၼႆဝႃႈ။ ၵမ်းၼႆႉ ပီႈပီႈၼွင်ႉၼွင်ႉၶဝ် မႃးပွၵ်ႈႁဵတ်းပွႆးသင်လွင်းဝႃႈ ဢၼ်ၼႆႉၼႃႇ ပိူၼ်ႈဢဝ်မႃးဝွၵ်ႇဝႃႈႁေ ပႃးၶုပ်ႉၼိုင်ႈႁၢင်ႈ တေႃႇမႃးဝွၵ်ႇၼၼ်ႉၵေႃႈ ပႃးတဵၼ်းၼွၼ်ႉမႃးဝွၵ်ႇ ပိူၼ်ႈမႃးဝွၵ်ႇလႄႈၵေႃႈ မႃးၽႅဝ်ၵႃႈႁိူၼ်းၵႃႈယေး မဵင်းၵေႃႈ ဢမ်ႇၸႂ်ႈ ၽူဝ်ဢမ်ႇၸႂ်ႈ ၼႆဝႃႈ ၵူမ်ႈတၼ်းၵႂႃႇပွႆး ၵူမ်ႈတၼ်းၵႂႃႇဝၢင်းၵႂႃႇပွင် ဢမ်ႇၸႂ်ႈ ႁႂ်ႈႁဝ်းၵေႃႈၼမ်ၵႂႃႇ ႁႃႈၼႃးၵေႃႈၼမ်လႄႈ ဢမ်ႇၸႂ်ႈ လႆႈဝၢင်းၸွမ်းမႃး ၼႆဝႃႈ။ ၵမ်းၸႂ်ၼႆႉ ၵေႃႈလႆႈဝၢင်းၸွမ်း ပေႉဢမ်ႇဝႃႈ မူးဢမ်ႇဝႃႈ ပႅၵ်ႉဢမ်ႇဝႃႈၼႆ ဝၢင်းၸွမ်းႁေၵမ်းလဵဝ် ပၼ်ၸွမ်းႁေၵမ်းလဵဝ်။ ပေႃးႁေႃႇတူၺ်း ႁွင်ႈၶဵဝ်ပိူၼ်ႈၼႆႉ ပိူၼ်ႈတူၵ်းၵေႃႈ ပိူၼ်ႈမိူဝ်းၼႃႇ ဝႆႉမိူဝ်းလူၺ်ႈ ၼႆဝႃႈၼေႃႈ။ ၶဝ်ဢမ်ႇပဵၼ်လႆႈ ၶဝ်ႁဵတ်းႁႂ်ႈဢႃႈ ပေႃးႁဵတ်းဢွၵ်ႇမႃးႁႃ ယွၼ်းပွၵ်ႈယွၼ်းၵၢၵ်ႇပိူၼ်ႈမႃး ယွၼ်းမူးယွၼ်းပေႉႁိူၼ်းႁိူၼ်း ၼႆဝႃႈ။ ၶဝ်ဢမ်ႇပဵၼ်လႆႈ ၶဝ်ႁဵတ်းသင်ၵေႃႈဝႃႈ ၼႆဝႃႈၼေႃႈ။ ဢၼ်ၶႃႈလူႇၼႆႉ ၶႃႈဢမ်ႇဝႃႈဝႃႈ ဢၼ်ၶႃႈဝၢင်းပိူၼ်ႈၼႆႉ ၶႃႈဢမ်ႇဝႃႈ ယွၼ်းလၢႆလၢႆလူင်ၼႆႉ ဢဝ်ထူမ်ႈတိုၵ်ႉမႃးၶၢႆၵေႃႈ မႃးၶၢႆတဵၼ်းၼႆႉ ၼႆဝႃႈ။ ပေႃးဢမ်ႇမီးၸေႇတၼႃႇၼႆ တၢၼ်ႇၼၼ်ႉၼေႃႈ ႁဵတ်းၼၼ်ယဝ်ႉ ၵမ်းၼႆႉ ၸႂ်ႉၶႃၼွၼ်းၵျွင်းၵေႃႈ ၶႃဢမ်ႇၼွၼ်း။ ၵမ်းၼႆႉ ၸႂ်ႉၶႃ ႁဝ်းမီးတႃႇၼၵေႃႈ ၶႃဢမ်ႇလူႇပွၵ်ႈ၊ ၸႂ်ႉၶႃမီးသီႇလၵေႃႈ ၶႃဢမ်ႇမီးပွၵ်ႈ။ ပီႈၼွင်ႉၼႂ်းဝၢၼ်ႈၼႃး ဝၢင်းၶႃ ပေႃးဢူၼ် လူင်းၵႂႃႇသဵင်ႈ ၶိင်းသုၵ်ႉသၵ်ႉၶႃႈၼႆႉ သုၵ်ႉသၵ်ႉၵေႃႈၼႆႉ ၶိင်းႁူႉၼႆႉ ဢမ်ႇႁၼ်ၵေႃႈ မိူဝ်ႈၵျွင်းပွၵ်ႈတႄႉ ဢႃႇရေႃးၵျႃႇတႄႉၼႆႉ ထိုင်မႃးတႃႇပွၵ်ႈ ႁႂ်ႈမီးၸဝ်ႈသၢင်ႇပႃးဝႃႈ တၵ်ႉၵႃႇသွင်ႁိူၼ်း တၵ်ႉၵႃႇသွင်ၵေႃႉႁိူၼ်းၼၼ်ႉ ၶႃႈတေဢမ်ႇလူၺ်ႈပွၵ်ႈၶႃႈ။ မိူဝ်ႈၼႆႉ ၵေႃႈလႆႈမိူဝ်းၶၢမ်ႇလႆႈၶဝ်ႈသွမ်းဢိတ်းလႃႈ ၵႃႈဢမ်ႇလႆႈၵေႃႈဢမ်ႇလူင်းႁိူၼ်းၼႆဝႃႈ ပတ်ႉလူင်းမႃး ပၢင်သီႇပိတ်ႉၼႆဝႃႈ ႁႄႉ ၶိုၼ်ႈႁိူၼ်းမႃး ၽူႈၼႆႉ မီးႁိူၼ်းမၼ်းၼၼ်ႉတႄႉ ႁႂ်ႈမီးမေးငႆႈ တၵ်ႉၵႃႇမႄႈဢွၵ်ႇ မႃးလူႇၶၢမ်ႇၶဝ်ႈသွမ်း ၸၢႆးႁိုဝ် မိူဝ်ႈၼႆႉ တေၵႂႃႇႁိူၼ်းၽႂ်ၵေႃႈ သမ်ႉဢဝ်လႃႈၼႆလႄႈ ၶၢမ်ႇတၢႆႁိုဝ်ၼႆ မႃးယွၼ်းလူႇၶၢမ်ႇ ပိၼ်ႇတပၢတ်ႈ တၢမ်ႇတီႈၶဝ်ႈသွမ်း ၶဝ်ႈၼမ်ႉသွမ်းပၢၼ်းၼႆႉ တၵ်ႉၵႃႇမႄႈဢွၵ်ႇ ၼႆဝႃႈ။ ၵၼ်ႇတေႃးၶႃႈ ၸဝ်ႈသၢင်ႇ ၵၼ်ႇတေႃး မိူဝ်ႈၼႆႉ ၶဝ်ႈသၢၼ်ၵေႃႈဢမ်ႇမီးၼႃႇ မီးၵမ်ႁႂ်ႈႁုင် ႁႂ်ႈပၼ်ဢူႈၶဝ်ၵႂႃႇႁႆႈဢဝ်ၶႃႈဢေႃႈ ၼႆဝႃႈ။ ၶဝ်ႈသၢၼ်ၵေႃႈဢမ်ႇမီး သင်ၵေႃႈဢမ်ႇမီး ၸဝ်ႈဢိူၺ်း ၸဝ်ႈ ၶႃႈၵေႃႈဢမ်ႇလႆႈၶဝ်ႈတမ်ၶဝ်ႈပိုၵ်း ယိူင်းပဵၼ်ၶဝ်ႈသၢၼ်ဝႆႉ တီႈမိူဝ်ႈဝႃးမိူဝ်ႈသိုၼ်းၶႃႈလူး။ မၼ်းၸႂ်ႈႁိုဝ်ၶႃႈ ၵႂႃႇတၢင်ႇႁိူၼ်းၵွၼ်ႇလႃႈ မိူဝ်ႈၼႆႉ ဢမ်ႇၸႂ်ႈႁိုဝ် ၼႆဝႃႈ။ မုၼ်ၸၢင်း ဢဝ်ၸဝ်ႈသၢင်ႇပၼ်ႇၵေႃႈ ၵႂႃႇ ၵႃႈဢမ်ႇလႆႈၵႂႃႇလူင်း ၼႆဝႃႈၼေႃႈ။ မီးၵႂၢမ်းႁူႉၼႆ ၼႂ်းၸႂ်ဝႃႈ မၼ်းလူင်းၼင်ႈ ပႂ်ႉၼႂ်းႁိူၼ်းဝႃႈ။ ၼၢႆးၵေႃႈထၢမ်ဝႃႈ ၸဝ်ႈသၢင်ႇတေလူင်းၵမ်းလႂ်ၵေႃႈ ဢမ်ႇလူင်းဝႃႈ လူႇ ၼင်ႈၼုၵ်ႉၵေႃႈ ၼင်ႈၼုၵ်ႉဢေႃႈ ၼႆဝႃႈ။ ပေႃးၵဝ်လႆႈၶဵင်ႇၼႃႈမၼ်း တေဢမ်ႇပဵၼ်ၼႃႇ တေၵဝ်လႆႈႁဵတ်းၵႅင်လူင်းၵႂႃႇ ၼႆ ၼႆဝႃႈ။ ၸဝ်ႈသၢင်ႇဢိူၺ်း ၼႆဝႃႈ ၵဝ်တေဢၵူႈလႆႈၶဝ်ႈသၢၼ်ပိူၼ်ႈ ပေႃးမီးၵေႃႈ ၸဝ်ႈတေလႆႈၵိၼ် ပေႃးဢမ်ႇမီးၵေႃႈ ၸဝ်ႈၵႂႃႇလႃႈ။ ၵဝ်တေၵႂႃႇၵူႈလႆႈပိူၼ်ႈၵွၼ်ႇၼႆ။ ၽိူဝ်ႇၵႂႃႇႁိူၼ်းပိူၼ်ႈ မၼ်းၵူႈလူး ၵႂႃႇဢုပ်ႇမဵဝ်းယဝ်ႉမဵဝ်းဝႆႉၼႃႇ။ ၵမ်းၼႆႉ ၸဝ်ႈသၢင်ႇသမ်ႉဝႃႈ မၼ်းမီးတႄႉ တၵႃႇမႄႈဢွၵ်ႇၼႆႉ ၶဝ်ႈသၢၼ်မၼ်းမီးဢႃႈ ၵဝ်ဝႃႈ ၼႆဝႃႈ။ မၼ်းၵေႃႈဝၢင်းၼႂ်းသွင်ႇၾႆး ၵမ်းၼႆႉ ၸဝ်ႈသၢင်ႇၵေႃႈတဝ်တူၺ်းဢွင်ႇ ႁိုဝ် မီး မီးၼႂ်းပဵတ်ႈ မၼ်းတဵမ်ပိၵ်ႉၶဝ်ႈသၢၼ် သမ်ႉမီးထႅင်ႈ ၵမ်းၼႆႉ ၼမ်ႉဢွႆႈပွတ်း ၼမ်ႉဢွႆႈပႅတ်ႈ မီးၼိူဝ်ပၢၼ်ႇ သမ်ႉမီးထႅင်ႈ ပႃႁႅင်ႈတူင်ႇယႂ်ႇၵျႃႉ မီးၼိူဝ်ၶၢင်ႇ ၼေႃႈ သမ်ႉၵႂႃႇတူၺ်းၼႂ်းၵျွၵ်ႉ မီးဢွႆႈဢိင်ဝႆႉ ပဵၼ်သၢမ်သီႇလႅမ်ႈ လေႃးၵၼ်ဝႃႈ။ မၼ်းဝႃႈ မၼ်းမီးသင်ၼႆ ၼမ်ၸႂ်လူင်ၼႃႇ မၼ်းၶႂ်ႈလူႇဢၼ်လႂ်ၵေႃႈ လႆႈလူႇၼႃႇ ၼႆ။ ပေႃးပဵၼ်ၼႆတႄႉ ၵမ်းမိူဝ်ႈ ၵေႃႈဢၼ်ႁိုင်လႆႈ မၼ်းဢဝ်ၶိုၼ်ႈမႃးၼင်ႈ ပႂ်ႉႁိၼ်သီႇပိၼ်ႇထႅင်ႈဝႃႈ။ ၵမ်းၼႆႉ ၼၢႆးလႃႇယဝ်ႉ ၶိုၼ်းပွၵ်ႈၶိုၼ်းမႃး ဢူဝ်း ယူႇၸဝ်ႈၵဝ်ႇၼႃႇမေႃႈ ၼႆဝႃႈ။ ပႆႇၵႂႃႇၶႃႈ ၵူႈၵေႃႉသၢၼ်ပိူၼ်ႈၵေႃႈဢမ်ႇလႆႈ ၼႆဝႃႈ။ ဢမ်ႇၸႂ်ႈႁိုဝ် ၸဝ်ႈဢိူၺ်း ၼႆဝႃႈ တွင်းမႆႈၵေႃႈ ယိူၼ်ႉဢဝ်လႃႈ မိူဝ်ႈၼႆႉၵၼ်ႇတေႃး ၼႆဝႃႈ။ မီးၶႃႈၼႆႉ မီးၵေႃႈ ပဵၼ်ယၢင်ႇတၵႃႇမႄႈဢွၵ်ႇ ၼႆဝႃႈ။ ႁဝ်းမႃး ႁဝ်းဢွၵ်ႇမႃးၵႆၵႆ တၵႃႇၵၢင်တၢင်း မိူဝ်ႈၵႆ ပိူၼ်ႈဝႃႈ ၺႃးငူးမၢၼ်ႇၽၢၼ်းၵႅၼ်ဝႃႈ ၸႂ်ႈႁိုဝ်ယဝ်ႉ မႃးၺႃးငူးၵႅၼ်ဝႆႉဢႃႈ ၼႆဝႃႈ။ ငူးတူဝ်ၼၼ်ႉ တူဝ်ယႂ်ႇၵျႃႉ ၼႆဝႃႈ။ ႁဝ်ႇႁဝ်း ငူးႁဝ်ႇၵၢၵ်ႇႁိုဝ် ငူးႁဝ်ႇၵၼ်းတမ် ငူးႁဝ်ႇၸူဝ်ႈဢမ်ႇႁူႉ ၼႆဝႃႈ။ ႁဝ်ႇႁဝ်း ၼမ်ႉလၢႆးၽုင်ႉၽၢၼ်ၽၢၼ် ႁၢင်ႈလွင်ႈတူၺ်း ၼမ်ႉလၢႆးမၼ်းၽုင်ႉၽၢၼ်ၽၢၼ် ႁမ်ႉပေႃးၶၢဝ်သူႇလူတ်ႇ ပေႃးၶဝ်ႈသၢၼ်မီးၼႂ်းပဵတ်ႈ ႁိမ်းၼႂ်းၸွင်ႇၽႆးၼႆႉ ၼႆႉၼႃႇ မၼ်းၼႃႇ။ လိူဝ်သေၼၼ်ႉၵႃႈ ၵႅမ်ၵေႃႈယႂ်ႇၼႃႇ ဢႃႇလႃႇ လွမ်တူၺ်းလႄႈ ႁဝ်းပေႃးတိုင်ႇလူင်းဝႆႉသွင်ၽၢႆႇ ႁဝ်းပေႃးတၢၼ်ႇပႃႁႅင်ႈလူင်း မီးၼိူဝ်ၶၢင်ႇၼႆႉၼႆႉ ၼႆဝႃႈ။ လူင်းလႆႈမႄႈ လိၼ်ၵေႃႈမႅၼ်ႈၸၼ်ႉ တၼ်ႇဢွၵ်ႇမႃး ပေႃးၼၼ် ၼမ်ႉဢွႆႈ ႁၵ်းပေႃးထၵ်းပႅတ်ႈဝႆႉၼႂ်းပၢၼ်ႇၼႃႇ ၼႆဝႃႈ။ လွမ်တူၺ်းၶဵဝ်ႈငႃးလူင်း မီးသီႇသီႇၶွင် လွမ်တူၺ်းပေႃးၼၼ် ဢွႆႈဢိင်ၼႂ်းၸွၵ်းၽၢင်ၼႆႉ ၼႆဝႃႈၼႆ။ ၼႆဝႃႈၼႃႇ ၸဝ်ႈသၢင်ႇပႃးၼႆႉ ဝၢႆးၵဝ်ၵႂႃႇၼႆႉ မၼ်းသင်ႇထုၵ်ႇမၼ်းသွၵ်ႈတူၺ်းမူတ်းယဝ်ႉၼႆ ၼႆဝႃႈ။ ၼႆဝႃႈၼေႃႈ။ ၸဝ်ႈၵေႃႈႁၼ်ၸိူင်ႉၼၼ်ၵေႃႈ ၵၢၼ်ႉၸဝ်ႈၵမ်းၼႆႉၵေႃႈ လႆႈႁုင်လဵင်ႉၸဝ်ႈဝႆႉၵွၼ်ႇ ၼႆဝႃႈ။ ၵေႃႈမႃးႁုင်သွႆးၶေႃးၶႄႉ သွႆးၶႄႉ သႂ်ႇပၼ်သီႇပိတ်ႉ မုၼ်ၸဝ်ႈသၢင်ႇပႃးၼႆႉ သၢင်ႇပႃးၵေႃႈ လႆႈသွင်ႇသွႆးၼႃႇဝႃႈ။ တႄႉဝႃႈ ၸေႇတၼႃႇၼႆႉ မၼ်းမီးၼၼ်ႉၼႃႇ ဝႃႇသၼႃႇသတ်ႉထႃႇၵေႃႈ မၼ်းမီး ၸမ်ဝဵၼ်းဝႆႉ မၼ်းလွတ်ႈလႆႈၼေႃႈ။ ႁဵတ်းၼၼ်ယဝ်ႉ ၵမ်းၼႆႉ ဢလိၵ်ႈဢလဵၵ်ႈ ဢၼ်လႂ်မၼ်း ဢၼ်မၼ်းလႆႈလူႇလႆႈတၢၼ်းၼၼ်ႉ ၶဝ်ႈၼႂ်းသီႇပိတ်ႉၸဝ်ႈသၢင်ႇၼၼ်ႉၼႆ ၵုသူဝ်ႇသမ်ႉပဵၼ်လၢႆၵေႃႈ တီႈဢမ်ႇပဵၼ်လၢႆ မီးၵႃႈလႂ်လႃႇၼႆ။ သမ်ႉမႅၼ်ႈမိူဝ်ႈပၢၼ်ဢလွင်းၽြႃးၸဝ်ႈႁဝ်းဝႃႈမႆႈ ဢလွင်းၽြႃးပဵၼ်ၸဝ်ႈဝႃႈ သမ်ႉပဵၼ်လူင်းၽဵတ်ႉထပႃႇရမီႇ ဝႃႈၵႃႈမႆႈ လုၵ်ႉမိူင်းတုၵ်ႉသီႇတၢႆႇလူင်းမႃး သမ်ႉတေမႃးတႄႇၶျွတ်ႈၽႂ်ၵေႃႈဢမ်ႇၸၢင်ႈ ၶျွတ်ႈတၢမ်ႇတႄႇတီႈၽႂ်ၵေႃႈဢမ်ႇၸၢင်ႈ သမ်ႉမႃးတႄႇတီႈၼၢႆးၼၼ်ႉၼႃႇ ၵမ်းၼႆႉ။ ဢေႃႈ ဢၼ်မၼ်းလႆႈလုၵ်ႈလႆႈတၢၼ်း ဢလွင်းၽြႃးမႃးတႄႇၼႂ်းပူမၼ်းလႆႈ ၵမ်းၼႆႉၼၼ်ႉၼေႃႈ။ မႃးတႄႇလႆႈယဝ်ႉၼႆ ဝၢႆးမႃး ပေႃးမၼ်းၸပ်းတွင်ႉပႃးတူဝ်မႃး မၼ်းၼၼ်ႉမွၵ်ႇၽူဝ်မၼ်းဝႃႈ သူဝႃႈ ဢလူဝ်း ႁဝ်းတႄႉ ၶၢၼ်ၸႂ်ၼႃႇသူဢိူၺ်း ၶၢၼ်ၸႂ်ၼႃႇယဝ်ႉဝႃႈ ၶၢၼ်ၸႂ်သင် ၵဝ်ယမ်ႉၸႂ်သူ ႁၢပ်ႇသူၸီးသင် ၶၢၼ်ၸႂ်သင်ဢႃႈ ၶၢၼ်ၸႂ်ဢိူဝ်ႈ ၶႂ်ႈလၢတ်ႈမဵဝ်းမၼ်းၼႃႇ သူၶႂ်ႈဝႃႈ ၶႂ်ႈလၢတ်ႈမဵဝ်းပဵၼ်တီႈသင်လႃႇ ႁဝ်းၼႆႉ တုၵ်ႉၶၼႃႇ တုၵ်ႉၶၼႃႇ တုၵ်ႉၶသင်ဢႃႈ ဢၼ်ၼၵ်းယမ်ႉၸႂ်ဢဝ် ဢၼ်မဝ်ၵေႃႈ ၸႂ်သူႁဵတ်း သူသမ်ႉမႃးတုၵ်ႉၶသင်ထႅင်ႈ ႁႄႉလူး ၵမ်းၼႆႉတႄႉ သုၵ်ႉသၵ်ႉလိူဝ်ၸႂ်သူဢိူဝ်ႈ သုၵ်ႉသၵ်ႉလိူဝ်ၸႂ်ဢႃႈ ယင်းဢဝ်သူဢမ်ႇလၢတ်ႈဢႃႈ သုၵ်ႉသၵ်ႉယင်းလိူဝ်ၸႂ်ဢႃႈ ၸွင်ႇႁၢမ်ႈၸပ်းတွင်ႉဢဝ်ႁိုဝ်ၼႆ သူဝႃႈ ၵူၼ်းလွင်ႈၸပ်းတွင်ႉၼႆႉ ၵဝ်ၵေႃႈၸပ်းဢႃႈတွင်ႉ ၵူၼ်းၼႆႉၸပ်းတွင်ႉၼႆႉ သႂ်ႇၶဝ်ႈၵႃႈလႂ် ၵဝ်ၵေႃႈၸပ်း ႁဝ်းပုမ်လူင် ပုမ်ၼႆႉတွင်ႉတၢၼ်ႇၵၼ်ဢဝ်ၼႆၼႆ ၵဝ်ၵေႃႈတွင်ႉၼႆႉတၢၼ်ႇပုမ် ပုမ်တၢၼ်ႇတွင်ႉဢႃႈ ပုမ်လူင်ၽၢမ်ႇမီးၵေႃႈ ပုမ်ၼႆႉတွင်ႉတၢၼ်ႇၵၼ်ဢႃႈ။ ပေႃးၼၼ်ၵေႃႈ ႁဝ်းၼႆႉ ႁဝ်းမၢၼ်ႈယဝ်ႉ ဢိူဝ်ႈ၊ ႁဝ်းမၢၼ်ႈယဝ်ႉ ဢိူဝ်ႈ ၼႆဝႃႇ၊ ဢိူဝ်ႈ ၼႆဝႃႇ။ သူမၢၼ်ႈယဝ်ႉႁႃႉ၊ မၢၼ်ႈယဝ်ႉဢႃႈ မၢၼ်ႈယဝ်ႉဢႃႈ။ ပေႃးသူသုၵ်ႉသၵ်ႉ ႁဵတ်းၵၢၼ်ႁဵတ်းငၢၼ်း ၵမ်းၼႆႉ မၢၼ်ႈလုၵ်ႈဢွၼ်ႇဝႃႈ သူဝႃႈ။ ဢေႃႈ ပေႃးမၢၼ်ႈၵေႃႈၵိူတ်ႇ ၸၢင်ႈပဵၼ်သင်လႃႇ ၵၢၼ်ၵူၼ်းလူင် တေႃႇၼၢင်းမူၼ်းတႄႉ ၼႃႈႁိူၼ်းပိူဝ်ႈသူၵေႃႈယဝ်ႉ လုၵ်ႈပိူၼ်ႈပေႃးၸႂ်ႉပေႃးသွႆယဝ်ႉ။ သူၼႆႉ ႁွင်ႉၼၢၼ်းမီးၼႃႇလူးမေႃႈ လႆႈၶွႆပိူၼ်ႈလုၵ်ႈပိူၼ်ႈဢွၼ်တၢင်းသူၵေႃႈ ၸႃႉတႄႉၸႂ်ႈ မိူဝ်ႈႁႃးသွင်သူပ်းၼႆႉ ၵွႆးထိင်း ပေႃးဢမ်ႇၶႂ်ႈလႆႈႁိုဝ် သူဝႃႈ။ ပေႃးၶႂ်ႈၵိၼ်မႃး ပွတ်းမဵတ်ႉလႆႈသိုဝ်ႉၵိၼ် ဢူဝ်ႈ ယၢပ်ႇတႄႉ သူၶႂ်ႈဢူဝ်ႈ။ ပေႃးမီးလုၵ်ႈမႃး ႁၢမ်ႈၵိၼ်ဝႃႈ လုၵ်ႈၶႂ်ႈၵိၼ်ၼႃႇ၊ ႁၢမ်ႈယမ်ႉဝႃႈ လုၵ်ႈၶႂ်ႈယမ်ႉဢႃႈ။ ဢၼ်ၼႆႉ ယၢပ်ႇၼႃႇ သူၶႂ်ႈဢူဝ်ႈ။ ၶႃၽူဝ်မေးၼႆႉ ထီႇၵေႃႈၶႃထီႇၼႃႇၼေႃႈ၊ ၼိူဝ်ႉၵေႃႈဢမ်ႇသူထၢမ်ႁႃ ပႃၵေႃႈဢမ်ႇသူသၢမ်သိုဝ်ႉ။ ပေႃးပိူၼ်ႈမႃးၶၢႆပႃ သမ်ႉဝႃႈ တွင်ႉဢိဝ်ၼႃႇဝႃႈ၊ ဢမ်ႇၸႂ်ႈႁိုဝ်ပဵၼ်တွင်ႉဢိဝ် ဢမ်ႇၸႂ်ႈႁိုဝ်သိုဝ်ႉဝႃႈ။ ပေႃးပိူၼ်ႈမႃးၶၢႆၼိူဝ်ႉ သမ်ႉဝႃႈ ဢူဝ်ႈ ၼႆဝႃႈ ဢမ်ႇၶႂ်ႈၵိၼ် ႁႃသဵင်ႈမိူဝ်ႈဝႃးမိူဝ်ႈသိုၼ်းၵွႆး ၶႃႈဢမ်ႇသိုဝ်ႉ ပွၵ်ႈႁေဝႃႈ ႁႃသဵင်ႈၵွႆးဝႃႈ။ ၼႆႉ မိူဝ်ႈၶႃႈၶႂ်ႈၵိၼ်ၼႃႇ ၵမ်းၼႆႉ ၵႂႃႇသိုဝ်ႉၼိူဝ်ႉမႃးဝႃႈ။ ပေႃးသိုဝ်ႉၼိူဝ်ႉမႃး ၵမ်းၼႆႉ မႃးႁဵတ်းပွတ်း ႁဵတ်းပွတ်း ႁႂ်ႈငၢမ်းငၢမ်း ဢၼ်ပဵၼ်လုၵ်ႈဢွၵ်ႇ လုၵ်ႈၵွၵ်း လုၵ်ႈၵႅၵ်ႉၵၼ် မႃးတူမ်ႈႁေ သူတ်ႉၵိၼ်ၼမ်ႉ ပွင်ႁႅင်ႈမိူဝ်ႈလႂ် သႂ်ႇထႅင်ႈမိူဝ်ႈၼၼ်ႉ။ သူတ်ႉၵိၼ်ၼမ်ႉ 2 ဝၼ်းၵေႃႈဢမ်ႇႁူႉ 3 ဝၼ်းဢမ်ႇႁူႉ ပတ်ႉပေႃးပဵၼ်တွင်ႉဝႃႈ။ ၵိၼ်ၵိၼ်ပွင်ပွင်ၼႆႉ ၵိၼ်ၵျေႃႇၼႆႉ ပဵၼ်ၼႆဢႃႈ ႁဵတ်းၼႆ။ မိူဝ်ႈလႂ်ၵေႃႈ ၵိၼ်ၼိူဝ်ႉသေႇသေႇလႄႈ ဢၵျွင်းၵိၼ်ၼမ်ႉတူမ်ႈလုၵ်ႈမႂ်း ၵိၼ်ၵိၼ်ၸူႇၸူႇ ပေႃးလႆႈ 3-4 ဝၼ်း ဢဝ်ႁိုဝ်ပဵၼ်တွင်ႉဢဝ်ၼႃႇ။ ဝႃႈလႄႈ ပေႃးလီၵိၼ်ၼိူဝ်ႉႁဝ်း ဝႃႈလႄႈ ႁဝ်းမႅၼ်ႈၼႆၼေႃႈ။ သႂ်ႇသပ်းသၢင်ႈဢႃႈ ၵမ်းၼႆႉ ၵႂႃႇသိုဝ်ႉၵိၼ်ပႃၵေႃႈ သမ်ႉပဵၼ် သမ်ႉၵိၼ်ႁင် သမ်ႉၵိၼ်ပႃ သမ်ႉၵိၼ်ပႃႁင်လႃႇၼႆ ၵိၼ်ပႃၵပ်းလူမ်းဢႃႈ။ ႁဵတ်းၵိၼ်ပႃၵပ်းလူမ်း ပိင်ႈႁေ ပေႃးသႅဝ်ဢွၵ်ႇမႃး ဢဝ်ၵမ်းၶဝ်ႈပွႆႇၶဝ်ႈသူပ်းၵႂႃႇ ၵဵဝ်ႈၵဵဝ်ႈဢိုၼ်ဢိုၼ်။ ပေႃးဢိမ်ႇမွၵ်ႈၶိုၼ်း ဢဝ်တၢင်ႇဝႆႉၼိူဝ်ၶႅင်ႈ။ ပေႃးလုၵ်ႉၵိၼ်ၶဝ်ႈမႃး ၵိၼ်ၶဝ်ႈၵပ်းပႃဝႃႈ ဢဝ်ႁၢင်ႈၽႆး ပေႃးသႅဝ်ဢွၵ်ႇမႃးၵိၼ်ႁေ ဢမ်ႇၸႂ်ႈဝႃႈၵိၼ်ပႃ ၵိၼ်သႅဝ်ၵပ်းၶဝ်ႈ။ ဝၢင်းဝၢင်းၽႆးမႆႈပႃ ပေႃးပဵၼ်ၽဝ်ႇဢႃႈ တွင်ႈႁႂ်ႈၵိၼ်ၵပ်းၶဝ်ႈဢႃႈ။ ပႃၼႆႉ မၢၼ်ႇၶူမ်ၼႃႇ သမ်ႉဝႃႈ သုတ်းတီႈၽႆးမႆႈဢဝ်လႄႈ ႁၢင်ႈၽႆးပေႃးမႆႈ ဢႃး လႄႈ ထီႇတႄႉ ထီႇတႄႉၼေႃႈ။ ၶႃႈၽူဝ်မေးၼႆႉ ထီႇၼႃႇဝႃႈ။ ဝၢႆးၼၼ်ႉမႃး ၵမ်းၼႆႉ လႆႈ 10 လိူၼ်မႃး ၵိူတ်ႇလုၵ်ႈတႄႉဢႃႈ။ ပေႃးဝႃႈၵိူတ်ႇၼႆၵေႃႈ ဢလူဝ်း ဢလွင်းႁဝ်းၼႆႉ ႁၢင်ႈႁၢင်ႈလီၼႃႇ ၵမ်းၼႆႉ ႁၢင်ႈလီၼႃႇ လႄႈ ၵမ်းၼႆႉ ၽူဝ်မေးၵေႃႈ ဢုပ်ႇၵၼ်ဝႃႈ ဢေႃႈ ၼႆႉ ႁဝ်းလႆႈတၢင်ႇၸိုဝ်ႈဝႃႈ ၼႆၼႆ ၼႆဝႃႈ။ ဢဝ်သူဝႃႈ ပေႃးၵႂႃႇဝႃႈတႄႉ ႁႃးသွင်ၵေႃႉ ၸိုဝ်ႈႁႃးသွင်ၵေႃႉ ပွင်ၵၼ် ႁႂ်ႈပဵၼ်မၼ်းဢၢႆလဵဝ် ႁႂ်ႈပဵၼ်မၼ်းၵေႃႉလဵဝ်။ တၢင်ႇတူၺ်းလူး ဢၢႆသုၵ်ႉသၵ်ႉ ၼႆၵေႃႈ ၵဝ်ပဵၼ်ၶိင်းသုၵ်ႉ သူပဵၼ်ၼၢႆးသၵ်ႉလူး ၼႆဝႃႈ။ ပေႃးၸႂ်ႉယဝ်ႉၵေႃႈ ၶႃႈသုၵ်ႉသၵ်ႉၼႃႇ ၶႃႈဢမ်ႇတၼ်း ဢၢႆပွၵ်ႈ ၵႃႈၵၼ်ၵႃႈၵျွင်း ၶႃႈဢမ်ႇတၼ်း ၵၢၼ်ၵုသူဝ်ႇ ၶႃႈဢမ်ႇတၼ်း ၼႆၼေႃႈ။ ပေႃးပိူၼ်ႈတေႁဵတ်းၵူႈၵူႈ ႁႅၼ်းလူႇမိူဝ်ႈလႂ် ပိူၼ်ႈဢုပ်ႇၵၼ်မိူဝ်ႈလႂ်ၵေႃႈ သမ်ႉမေႃဝႃႈႁင်းပိူၼ်ႈဝႃႈ ႁိူၼ်းႁွင်ႇၼႆႉ ပေႃႇငိူဝ်ႈၶဝ်တၢၼ်းဝႃႈ ၼႆဝႃႈ။ ႁိူၼ်းၸၢၼ်းၶဝ်တေႁဵတ်းပွႆး ပေႃႇငိူဝ်ႈၶဝ်ဝႃႈ ၼႆဝႃႈ။ မီးငိုၼ်းမီးၶမ်း ပွင်မေႃမႅတ်ႇမေႃသိမ်း မေႃၽင်မေႃသိမ်း ဢမ်ႇပွင်တေဢဝ်ၵႂႃႇပၼ် ပိူၼ်ႈၵိၼ်ပေႃးသဵင်ႈဝႃႈ။ ဢၢႆႁူၵ်းၵဵင်ႈၶဝ် ပိူၼ်ႈတင်းပုၼ်ႉလူး ၼႆဝႃႈ။ ဢၢႆႁူၵ်းၵဵင်ႈၶဝ် တေလႆႈပတ်ႉဢႃႈ ၼႆဝႃႈ။ ၶဝ်တေလႆႈဝၢင်းဢႃႈၶဝ် ၼႆဝႃႈ။ ပိူၼ်ႈတေႁဵတ်းပွႆးၼႆႉ ဢၼ်ၼႆႉပိူၼ်ႈငိူဝ်ႈဝႃႈတူၺ်း။ ႁဵတ်းဢၼ်ၼႆႉပိူၼ်ႈငိူဝ်ႈဝႃႈ ႁဵတ်းဢၼ်ၼႆႉပိူၼ်ႈ မေႃၵႃႉမေႃၶၢႆဝႃႈ မီးငိုၼ်းတေဢဝ်ပႅတ်ႈလၢႆဢႃႈ တေဢဝ်ၵႂႃႇၸၢႆႇလဵင်ႉၵၼ်ၼႆသဵင်ႈဢႃႈၼႆ။ ၶဝ်မေႃၵႃႉမေႃၶၢႆလူး မီးငိုၼ်း တေဢဝ်ပႅတ်ႈလၢႆ သိုဝ်ႉၼိူဝ်ႉမႃးၸူးၵၼ်ၵိၼ်ၼႆ သိုဝ်ႉမႃးၸူးၵၼ်ၵိၼ်ၼႆ ဢၼ်လိူဝ်တၢၼ်ႇတၢၼ်ႇ မိူဝ်းပၼ်ဢၢႆႁူၵ်းၵဵင်ႈ ၶွင်တၢပ်ႇပႅတ်ႈၶွင်ၶဝ်တႄႉ ၼႆဝႃႈ။ မၢင်ပွၵ်ႈ ပိူၼ်ႈၸၢင်ႈၸႂ်ဝၢင်းၶႃဝႃႈ ပေႃးၶၢဝ်းလႂ်ၼႂ်းဝၢၼ်ႈၼႆႉ ၶိုၼ်းႁႅၼ်းႁူဝ်သီၼႃႇ ၼႆဝႃႈ။ ဢေႃႈ မၼ်းမႆႈၸႂ်ႁိုဝ်ႁႅၼ်း ၼႆဝႃႈ။ ႁိူၼ်းႁဝ်းပေႃးလီ ၸၢၼ်းႁဝ်းယွၵ်ႇ ႁဝ်းမႄးပၼ် ၼႆဝႃႈ ပိူၼ်ႈဝႃႈ ႁဝ်းလႆႈမႄးသႂ်ႇၽၢင်ပၼ် ဢလူဝ်း ၸႂ်ႁိုဝ်ၼႆ။ ပေႃးဝႃႈၸၢၼ်းယွၵ်ႇ ပေႃးလႆႈမႄးပၼ်ဝႃႈ ပေႃးႁိူၼ်းပေႃးလီ ပိူၼ်ႈဢဝ်တေမႄးပၼ်ဝႃႈ ၸၢင်ႈၸဵတ်းၸႃးၸိုဝ်ႈ ဢၢႆႈၸၢႆးႁႃၼၢဝ်ၶႅၼ်းဝႆႉ ဝႃႈၸၢင်ႈႁဵတ်းၼႆ ႁူဝ်ၶႆႈပႆႇႁႃၶႅၼ်းဝႆႉၼႆ။ လႄႈ ႁဵတ်းလႆႈပႃး တင်းလုၵ်ႈႁဵတ်းပႃး။ ဝၢင်းဝၢင်းၵေႃႈ မႆႈလုၵ်ႈဢွၼ်ႇၶၢင်ၵေႃႈ ယႂ်ႇမႃး ယႂ်ႇမႃး ဢၢႆႈသုၵ်ႉသၵ်ႉၵေႃႈ ယႂ်ႇမႃး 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 2 ၶူပ်ႇ 3 ပီ။ ဢၢႆႈၼႆႉ ဝႃႈငၢႆႈၼႃႇ ပေႃးဝႃႈယႃႇၵိၼ်ၼႆ ၸၢႆးၼႆၵေႃႈ ဢမ်ႇၵိၼ်၊ ယႃႇၵႃႇၸၢႆးၼႆၵေႃႈ ဢမ်ႇၵႃႇ ဢမ်ႇလႆႈလၢမ်းလႆႈပွင်ႉၵႃႈႁိုဝ်။ ၵွႆးၵႃႈ မဵဝ်းလုၵ်ႈဢွၼ်ႇ သမ်ႉၶႂ်ႈၵိၼ်မဵဝ်းၼႆႉမဵဝ်းၼၼ်ႉၼေႃႈ မႄႈဢိူၺ်း၊ ၶႂ်ႈ လုၵ်ႈၶႂ်ႈၵိၼ်ၶဝ်ႈမုၼ်းဝႃႈ မီး လုၵ်ႈၶႂ်ႈၵိၼ်ၶဝ်ႈပွႆး ၶႂ်ႈၶဝ်ႈသွႆးၶဝ်ႈသဵၼ်ႈၼႆ ဢမ်ႇလႆႈၵိၼ်ၼႆ ပွၵ်ႈတိုၼ်ႇပၼ်လုင်းၵႂႃႇၵႃႈ တိုၼ်ႇပၼ်လုင်းၵႂႃႇပွႆး ပိူၼ်ႈႁဵတ်းပွႆးႁိူၼ်းတူၵ်းဝႆႉၵေႃႈ ဢမ်ႇပၼ်ၵႂႃႇ ပိူၼ်ႈႁဵတ်းဢွၼ်ႇဢွၵ်ႇၵေႃႈ မၼ်းဝႃႈ ဝႃႈၵေႃႈတိုၼ်ႇၵႂႃႇ ဢမ်ႇၵႂႃႇဝႃႈ ဢမ်ႇၵႂႃႇဝႃႈ ပိူၼ်ႈႁႆႈၵွင်ႁႆႈမွင်းသမ်ႉဝႃႈ ပဵၼ်လုမ်းပူင်ငိူဝ်ႈဝႃႈ တေသဵင်ႈၵၼ်ပႆဝႆႉ ႁႆႈၵွင်ႁႆႈမွင်းႁေၼႆဝႃႈ သူၼႆႉၶဝ်တေသဵင်ႈလီလီ ပေႃးၸူမ်းၼႃႇၼႆဝႃႈ သင်လႆႈမႃး ႁႆႈၵွင်ႁႆႈမွင်း လီႁဵတ်းၼႆဝႃႈ ၼႆႉသူတေသဵင်ႈလီလီ မႂ်းႁႆႈႁႆႈမွင်းငိူဝ်ႈၼႃႇ ၶဝ်ၼႆႉႁေၼႆဝႃႈ ဝႃႈ ၵႆႉလုၵ်ႈၸၢႆးလႆႈမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ မႃးယဝ်ႉၼေႃႈ။ ပေႃးလႆႈမႃး 5-6 ၶူပ်ႇယဝ်ႉ ၵမ်းၼႆႉ လုၵ်ႈၸၢႆး ပေႃးမေႃၵႂႃႇမေႃပႆၸွမ်းဢူႈမႄႈၶဝ်လူး။ မၢင်ပွၵ်ႈ ၵႂႃႇၸွမ်းမႄႈ ၵႂႃႇႁႃလူႁႃၽိုၼ်း ၵႂႃႇႁႆႈၵႂႃႇသူၼ်ၼေႃႈ။ တၢင်းၵႂႃႇသမ်ႉ ၽၢၼ်ႇၼႂ်းၵၢင်ဝၢၼ်ႈ ပိူၼ်ႈၼၢင်းၶၢႆ တၢင်းၶၢႆၼမ်ၼႃႇလူး။ ပေႃးၵႂႃႇၼႆ မႄႈဢိူၺ်ၼႆႉ လုၵ်ႈၸၢႆးၶႂ်ႈၵိၼ်ၶဝ်ႈမုၼ်းၸွၵ်း၊ လုၵ်ႈၸၢႆးၶႂ်ႈၵိၼ်ၶဝ်ႈမုၼ်းႁေႃႇ၊ လုၵ်ႈၸၢႆးၶႂ်ႈၵိၼ်ၶဝ်ႈလၢမ်ၸဵမ် တၢင်းပႆၵႂႃႇၸွမ်းႁိမ်းလႄႈ လုၵ်ႈၸၢႆးၶႂ်ႈၵိၼ်ဢိူဝ်ႈမႄႈ ၶႂ်ႈၵိၼ်ဢိူဝ်ႈမႄႈၼႆ ႁႆႈလူင်းၵႂႃႇၸွမ်း။ ဝၼ်းလႂ်ဝၼ်းလႂ်ၵေႃႈ ႁႆႈႁဵတ်းၼၼ်ၼႃႇၼေႃႈ။ လုၵ်ႈၵူၼ်းၶၢႆၶဝ် ပိူၼ်ႈၶႂ်ႈလႆႈငိုၼ်းၼႆ ဢဝ်လႄႈပႃႈ ဢဝ်ပၼ်လႄႈပႃႈ ဢဝ်ပၼ်လႄႈပႃႈ ၼႆဝႃႈ။ မၼ်းဝႃႈၼၼ် တီႈၼႆႈ ဢဝ်ပၼ်လႄႈၼႆ ႁဵတ်းဝႃႈ တီႈၼႆႈ မိူဝ်ႈဝႃးၼႆ တူၵ်းပၼ်သူပ်းလုမ်းတူပ်းၼႆယဝ်ႉ ထွမ်ႇဝႃႈ။ ၵိၼ်ၼႆလႄႈ ၼႆလႄႈ ပူၼ်ႉၵႂႃႇယဝ်ႉ။ ဝႃႈထိုင်မႃး ဢႃႈ ၼႆဝႃႈ လုၵ်ႈၵေႃႈမႆႈၸႂ်တႄႉၼႆၼေႃႈ။ ၸၢႆးႁိုဝ်ၼႆလႄႈ မိူဝ်ႈၼႆႉၼႆဝႃႈ ၵဝ်တေၸဵၼ်းၸႃးတၢင်းၵိၼ်သဵင်ႈပၼ်ႁႂ်ႈၵွၼ်ႇ။ မၼ်းတေႁဵတ်းတၢင်းၵိၼ်သဵင်ႈပၼ်လုၵ်ႈမၼ်းၼေႃႈ။ တၵႃႇၶဝ်ပေႃးမီးလုၵ်ႈၼႆ ယႃႇႁဵတ်းဢႃႈ တၢင်းၵိၼ်သဵင်ႈၼႆႁိုဝ်ၼႆ။ ဢဝ်ၼမ်ႉဢွႆႈၼႆႉ တႃးမႃးႁိၼ်ၶူင်းႁေႁေႃႇ ၵႂႃႇဝႃႈၵမ်းၼႆႉ တႃးမႃးႁိၼ်ၶူင်းႁေ ၼမ်ႉဢွႆႈ ၽိူဝ်ႇၵမ်းၼၼ်ႉလႄႈ ပေႃးၵႂႃႇၽႅဝ်တီႈပိူၼ်ႈၶၢႆတၢင်းၶၢႆၼမ်ၼႃႇၼႆ မႃးလႄႈ မႃးသိုဝ်ႉၵိၼ်ၼႆ မႃးဢဝ်လႄႈ ၸၢႆးၼႆႉ ဢေႃႈ ၼႆဝႃႈၼေႃႈ။ လုၵ်ႈၸၢႆးပိူၼ်ႈၵေႃႈဢဝ်ၼေႃႈ လုၵ်ႈၸၢႆးဢၢင်ႈၵႂႃႇဢဝ် ၸၢႆးဢိူၺ်း ယႃႇဢဝ်ၵႂႃႇဢဝ်မႄႈ မႄႈလႆႈမႃး တၢင်းၵိၼ်ၶႅမ်ႉၼႃႇ တၢင်းၵိၼ်သဵင်ႈၼႆဝႃႈ။ ပူၼ်ႉၵႂႃႇ ပူၼ်ႉဝၢၼ်ႈၵႂႃႇၵေႃႈ ႁိူဝ်ႉ ၵေႃႈပၼ်မႂ်းၼႆဝႃႈ။ ၵိၼ်ႁိုင်သဵင်ႈ မိူဝ်ႈၼႆႉ ပေႃးမႂ်းဢမ်ႇသဵင်ႈ ၶူပ်းတင်းဝၼ်းလူး ၼႆဝႃႈ။ မႂ်းယႃႇယွၼ်းထႅင်ႈ ပေႃးမႂ်းဢမ်ႇသဵင်ႈ ၼႆဝႃႈ။ ပေႃးမႂ်းဢမ်ႇသဵင်ႈၼႆ မႂ်းယွၼ်းၵေႃႈ ပူၵ်းဢမ်ႇသူပ်းမႂ်းထႅင်ႈဢႃႈ ၼႆ။ လုၵ်ႈၸၢႆးၵေႃႈ ၸႃႉၵိၼ်ၼႆႉ ၸဵမ်ဝႃႈ ပဵၼ်ၼမ်ႉဢွႆႈတၢင်းႁိၼ်ၶူင်းၼႆၼေႃႈ။ ၵိၼ်တင်းဝၼ်းသဵင်ႈယဝ်ႉၼႃႇ ၼမ်ႉဢွႆႈတႄႉ မႂ်းၶူပ်းႁိၼ်ၶႅပ်ႇ ၶႅပ်ႇ ၶႅပ်ႇထႃႈဝႃႈ။ သဵင်ႈဢႃႈ တၢင်းၵိၼ်သဵင်ႈ ၼမ်ႉဢွႆႈတၢင်းႁိၼ်ၶူင်းဢႃႈၼႆ။ ၸႂ်ႈႁိုဝ်။ ၵမ်းၼႆႉ ႁဵတ်းၼၼ်ၼႆႉ ၼႆၵေႃႈ မၢင်ပွၵ်ႈၵေႃႈ ၶဝ်မႃး လုၵ်ႈၶႂ်ႈၵိၼ်ၶဝ်ႈမုၼ်းပၢတ်ႇဝႃႈ၊ လုၵ်ႈၶႂ်ႈၵိၼ်ၶဝ်ႈမုၼ်းၸွၵ်းဝႃႈ။ ၵေႃႈ မၼ်းၵေႃႈ ပဵင်းလုၵ်ႈၵေႃႈ ၶႂ်ႈၵိၼ် လႆႈၵိၼ်ၵႃႈမႄႈဝႃႈ။ ပေႃးတေလုၵ်ႉႁိူၼ်းမႃးၵေႃႈ ၼႆႁွင်ႉ မၼ်းႁေႃႇၶဝ်ႈတႃးၵိူဝ်ဝႃႈၼႆ၊ ဢဝ်ၶဝ်ႈတႃးၵိူဝ်ႁေႃႇမႃးဢေႃႈ။ ႁေႃႇမႃး မႃးၽႅဝ်တီႈပိူၼ်ႈ ဢူဝ်း မႄႈလႆႈဢဝ် မႄႈဢဝ်မႃး မႄႈဢဝ်မႃးၼႆ။ ၽိူဝ်ႇပူၼ်ႉၵႂႃႇၵေႃႈ ဢဝ်ပၼ်လုၵ်ႈႁိူဝ်ႉၵိၼ်ၼႃႇ ၼႆဝႃႈ။ လုၵ်ႈၸၢႆးမႃးၵိၼ်ဝႃႈ ဢေႃႈ မႄႈ မိူၼ်ၶဝ်ႈတႃးၵိူဝ် လုၵ်ႈၸၢႆးၵိၼ်ၵၢင်ၼႂ်ဝႆႉလႃႇ မႄႈ ၼႆဝႃႈ။ မိူၼ်ၵၼ်ၼၼ်ႉ ပိူၼ်ႈၶၢႆၼၼ်ႉၼႃႇ ပိူၼ်ႈၶၢႆၵေႃႈ မဵဝ်းၼႆႉဢႃႈ ၼႆဝႃႈ။ ပေႃးမၼ်းၶႂ်ႈၵိၼ်မဵဝ်းၼႆႉၵေႃႈ ၸိူဝ်းပိူၼ်ႈၶၢႆ မႂ်းပႆႇယွၼ်းၵိၼ် မဵဝ်းလဵဝ်ၵၼ်ၼႃႇ ႁဵတ်းၼၼ်ဝႃႈ။ လုၵ်ႈၸၢႆးၵေႃႈ ဢမ်ႇလႆႈၵိၼ်ၼင်ႇ ယွၼ်းၵေႃႈ ဢမ်ႇယွၼ်း မဵဝ်းသူႇတေႃႇၵွင်းလူးၼေႃႈ။ သူႇတေႃႇၵွင်း ပေႃးမၼ်းလႆႈငိုၼ်းလႆႈၶမ်းမႃး ပေႃးၶႃၽူဝ်မေးလႆႈငိုၼ်းလႆႈၶမ်းမႃး ၶၢႆၶူဝ်းသူၼ်ၶႃ ၽူႈတူၼ်ၼေႃႈ ပိတ်ႉမၢၵ်ႇၽိတ်ႉၶႃ ၶၢႆလႆႈမႃးၵေႃႈ သႂ်ႇဢုမ်သႂ်ႇဢွပ်ႇ ဢဝ်လႆႈၽင်ဝႆႉ ၽင်ဝႆႉ ဢမ်ႇပၼ်လုၵ်ႈႁၼ်ၼႆ ပွၵ်ႈလွင်ႈငိုၼ်းလွင်ႈၶမ်း။ သမ်ႉမီးဝူဝ်းမီးၵႂၢႆးဢွၼ်ႇ ၵႂၢႆးႁႃႈႁူၵ်းၸဵတ်းတူဝ် ဝူဝ်းႁႃႈၸဵတ်းတူဝ် မႃႉၸဵတ်းပႅတ်ႇၵဝ်ႈတူဝ်ၵေႃႈ မီးတႄႉမီးဢိူင်ႇၵေႃႈ ႁဵတ်းၼၼ်ယဝ်ႉ ၵမ်းၼႆႉ ထိုင်မႃးသၢၵ်ႈလုၵ်ႈၸၢႆး 11 12 မႃး 14 15 မႃး ၵမ်းၼႆႉ ဝၢင်းဝၢင်းမႃး ဢူႈၶဝ်ၼၼ်ႉ တေတၢႆယဝ်ႉ။ ၵမ်းၼႆႉ ဢူႈၶဝ်ၼၼ်ႉ တေတၢႆ ဢသၢၵ်ႈလုၵ်ႈၸၢႆးလႆႈ 15 လူး တေတၢႆ ၵမ်းၼႆႉ ဢဝ်သင်မႃးယႃၵေႃႈ ဢမ်ႇၶႅၼ်းဝႃႈ၊ ဢဝ်သင်မႃးယႃၵေႃႈ ဢမ်ႇၶႅၼ်း၊ ပဵၼ်ၸၵ်းၸၵ်းၸႅၼ်းၸႅၼ်းဝႃႈ ၵမ်းၼႆႉ ဢမ်ႇၶႅၼ်းလႃးလႃး၊ ပဵၼ်ၸၵ်းၸၵ်းၸွၼ်းၸွၼ်း ၼွၼ်းၼမ်ႁဵၼ်းၼင်ႇဝႃႈ တီႈတီႈ ၵမ်းၼႆႉ ဢမ်ႇၸႂ်ႈ။ ဢဝ်မႃးယႃၵေႃႈ ဢမ်ႇၶႅၼ်း၊ တီႈဢဝ်မႃးယႃ ဢမ်ႇၶႅၼ်း မီးသင်လႃႇ၊ ၵႂႃႇဢဝ်ႁၵ်ႉမႆႉႁၵ်ႉတွၵ်ႇ ၵႂႃႇၶုတ်းမႃးယႃတူၺ်း ဢမ်ႇၶႅၼ်းၼႃႇလႃႈ။ ပိူၼ်ႈဝႃႈ ၵႂႃႇပၢင်းသလႃႇလႄႈ ဢမ်ႇမီးငိုၼ်းဝႃႈ၊ ၵႂႃႇပၢင်းသလႃႇလႄႈ ဢမ်ႇမီးငိုၼ်းၼႃႇ။ ၶီၸႂ် ပေႃးမၼ်း ပေႃးၵႂႃႇပၢင်း ၵူဝ်ပိူၼ်ႈမႃးဝႃႈ၊ ပေႃးမႃး ၵူဝ်ပိူၼ်ႈ ၵူဝ်မၼ်းၶႅၼ်းၼႃႇ၊ ပေႃးၶႅၼ်း ၵူဝ်လႆႈၵၼ်ႇတူဝ်ဝႃႈ။ ပၢင်းသလႃႇ ၶႃႈထၢမ်တူၺ်း ပိူၼ်ႈဢွင်ႇယႃႈ ဢွင်ႇယႃႈၼႆၵေႃႈ မၼ်းၸႂ်ႈလႄႈၼေႃႈ ဝႃႈၵေႃႈမႃး ၶိင်းၼႆႉ မၼ်းတၢႆယၢပ်ႇၼႃႇ တေတၢႆ တေတၢႆသေလၢႆ ငိုၼ်းၶမ်း ႁူႉတူဝ်မႃးၶိုၼ်း မိုၼ်းတႃတူၺ်း ထၢမ်ႁႃလုၵ်ႈ ထၢမ်ႁႃမေး တေတၢႆ တေတၢႆသေလၢႆ ငိုၼ်းၶမ်း ထၢမ်ႁႃပီႈ ထၢမ်ႁႃၼွင်ႉ ၵမ်းၼႆႉ ၵူၼ်းထဝ်ႈၵူၼ်းၵႄႇ ၼႂ်းဝၢၼ်ႈၶဝ်ၵေႃႈမႃး ၵမ်းၼႆႉ မႃးၸူႉတုမ်ၵၼ် ၼႂ်းႁိူၼ်းၶဝ်ၼၼ်ႉ ပဵၼ်ႁိုဝ် ၶႃႈၸဝ်ႈ ဢိူဝ်ႈ ၼေႃႈ ယိၼ်းဝႃႈ ပေႃးဢၢင်ႈၵႂႃႇတႄႉ ဝႃႈမိူဝ်ႈသိုၼ်းၼႃႇ ပႆႇတၢႆၵေႃႈမေႃး ယႃႇပေၸႂ်တိတ်းၸႂ်ၼႅင်ႈလူး။ ၸႂ်မိူဝ်ႈဝႃႈ ဢမ်ႇတၢႆၵေႃႈ ၸႂ်ၽွင်ႈလႆႈလႄႈ မရၼမေႃး ဢမ်ႇၶႂ်ႈတၢႆ သေလၢႆငိုၼ်းၶမ်းၼမ်ႉတႃ ဢၼ်ၵူၼ်ႇတူၵ်း ၵူၼ်ႇတူၵ်းတီႈပိူၼ်ႈ။ ၵမ်းၼႆႉ ၵူၼ်းထဝ်ႈၵူၼ်းၵႄႇၶဝ် တေမႃးမင်ႇၵလႃႇပၼ် ၸၢင်ႈမင်ႇၵလႃႇလႂ် ၵမ်းၼႆႉ ၵႂႃႇႁႃတႃႇၼ ဢမ်ႇလူႁႄပွၵ်ႈ၊ ၵႂႃႇႁႃသီႇလ ဢမ်ႇၵမ်သိၼ်ႁႄပွၵ်ႈ၊ ၵျွင်းဢမ်ႇႁႄပွၵ်ႈ၊ တေၸႂ်ႉပၢင်လႂ်ၼႆ ၼႆဝႃႈ။ ၵမ်းၼႆႉ မႃးသွၼ်တူၺ်းဝႃႈ တေဝႃႈ ၵႂႃႇႁႃတၢင်းလီ ႁိူဝ်ႈ ပိူၼ်ႈၶုတ်းတၢင်း သမ်ႉၵႂႃႇၸွႆႈပိူၼ်ႈႁႄပွၵ်ႈ။ ပႆႇဝႃႈတေၶုတ်းတၢင်းဢႃႈ တၢင်းၵႂႃႇၼႂ်းထိူၼ်ႇၼႂ်းၶိူဝ်း ပေႃးၵႂႃႇၽၼ်းမႆႉႁူဝ်း ၵႂႃႇသဵင်ႈမိူဝ်ႈၵၢင်တၢင်းႁေဝႃႈ။ ပေႃးမီးၵေႃႈ သမ်ႉပေႃးဢဝ်မၢၵ်ႇၵေႃႇမႃး မႃးထွၵ်ႇၵၢင်တၢင်းႁေ တွႆႇႁႂ်ႈၵၢင်တၢင်းႁေဝႃႈ။ ပေႃးၽၼ်းမႆႉသၢင်ႈ သမ်ႉၽၼ်းလူမ်ႉႁႂ်ႈတၢင်းႁေ လိတ်းဢဝ်လႅမ်ၵႂႃႇ ဢဝ်ၽိူဝ်ဝိူဝ်ဝႆႉႁေဝႃႈ။ ၽဵဝ်ႈတၢင်းႁေပွၵ်ႈ တေၸႂ်ႉၵႂႃႇတၢင်းလီ တၢင်းလီသမ်ႉႁဵတ်းႁေပွၵ်ႈ။ ၵူၼ်းတေမႃးၸႂ်ႉၵႂႃႇ ပေႃးဢမ်ႇၸၢင်ႈၵၢင်လႂ် တေၸႂ်ႉၵႂႃႇလႂ်ၼႆႉ ၼႆဝႃႈ။ ၵၢင်လႂ်ၵေႃႈ တၢင်းဢမ်ႇလီဢမ်ႇလၵ်း လႆႈၶိင်းသုၵ်ႉသၵ်ႉ ၶဝ်လႆႈၵႂႃႇႁဵတ်းလၢႆလၢႆဢႃႈ။ ၵမ်းၼႆႉ ၸမ်တၢႆမႃး တေၸႂ်ႉၵႂႃႇလႂ်ၼႆ တေၸႂ်ႉၵႂႃႇႁႃတၢင်း တႃႇၼၼႆႉၵေႃႈ သမ်ႉလူႇ သီႇလဢမ်ႇၵမ်ၼႆႉ တေၸႂ်ႉၵႂႃႇလႂ်ၼႆႉ ၸႂ်ႉမိူဝ်ႈဝႃးၼႆဝႃႈ။ တူၺ်းၼႃႈမႂ်းၵေႃႈ ႁူႉမၼ်းတေဢမ်ႇလွတ်ႈလႆႈ မိူဝ်ႈဝႃးၼႆႉ ၸႂ်တိတ်းလႂ်ၵႂၢင်ၼၼ်ႉၼေႃႈမေႃႈ ၼႆဝႃႈ။ ၸႂ်တိတ်းၵႂၢင်လႂ်ၵႂၢင်ၼၼ်ႉၼေႃႈလႃႈ မူႇ ၸႂ်ႁိုဝ် ၼႆလႄႈ မၼ်းၵေႃႈ ဢမ်ႇတၢႆဢမ်ႇလွတ်ႈလႆႈၼေႃႈ သေလၢႆၵေႃႈ ၵႃႈလႆႈႁႆႈလႆႈတၢႆတႄႉ တၢႆဢႃႈ။ မိူဝ်ႈတေတၢႆ သမ်ႉလၢတ်ႈဝႆႉဝႃႈ ၵဝ်တၢႆၵႂႃႇၵေႃႈ ယႃႇပေဢဝ်မုၼ်ၸဝ်ႈမႃးႁေႃး ၼႆဝႃႈ။ ယႃႇပေဢဝ်မုၼ်ၸဝ်ႈမႃးႁေႃး ယႃႇပေလူႇ။ ပေႃးလူႇၼႆ သဵင်ႈငိုၼ်းၵေႃႈ ဢမ်ႇထူဝ်ႈ၊ ငိုၼ်းၵေႃႈသဵင်ႈ ၵူၼ်းၵေႃႈသဵင်ႈ။ ဢမ်ႇၸႂ်ႈသဵင်ႈငိုၼ်းၼႆ တေလႆႈၵူၼ်းမႃးၵေႃႈ ဢမ်ႇၸႂ်ႈ ၼႆဝႃႈ။ ငိုၼ်းၼၼ်ႉ ၵတ်ႉႁဵတ်းၶၢမ်ႇၽူၼ်ၶၢမ်ႇလႅတ်ႇ ၼႆဝႃႈ။ ၵတ်ႉမႅတ်ႇၵတ်ႉသိမ်းဝႆႉ ၽိူဝ်ႇတၢႆမႃး ၵမ်းၼႆႉ ၵူၼ်းၵေႃႈႁၢႆ ငိုၼ်းၵေႃႈႁၢႆ။ ဢၼ်ၼၼ်ႉ မီးဢၵျူဝ်းသင် ၼႆဝႃႈ။ တႃႇသူမီးလုၵ်ႈဝႆႉၵိၼ်တိၵ်းလႄႈ တႃႇတေတွင်ႉၵႂ်ႈ ၼႆဝႃႈ။ ၵႂႃႇမႃးႁေႃးၵမ်ႇထွမ်ႇ ၵမ်ႇႁူႉတြႃးတီႈလီသင် ၼႆ။ ၽိူဝ်ႇၵမ်းၼႆႉ တၢႆမႃးၵေႃႈ ပီႈၼွင်ႉၼႂ်းဝၢၼ်ႈၶဝ် တေဝႆႉလၢႆၶိုၼ်းလႃႈ တေႁိုဝ်လႃႈ တေလူႇႁင်းတၢၼ်းၼႃႇ။ မၼ်းသင်ဝႃႈ ယႃႇပေႁႂ်ႈလူႇႁင်းၶဝ်ဝႃႈ ယႃႇပေႁေႃးႁင်းဝႃႈၼႆ။ မၼ်းပႂ်ႉထွမ်ႇႁင်းၶဝ်ဝႃႈၼႆ။ ဝႃႈၼၼ်ၵေႃႈ ဢဝ်ပႅတ်ႈလႄႈ ၼႆဝႃႈ။ ၵူၼ်းၼႂ်းဝၢၼ်ႈၶဝ် ဝႃႈငၢႆႈလႃႈလူး။ ပႆႇၵေႃႈ ဢဝ်ပႅတ်ႈလႄႈ။ ၽိူဝ်ႇမႄႈၶဝ်တေတၢႆမႃး သမ်ႉဝႃႈၼၼ်ၼႃႇ လုၵ်ႈၸၢႆးဢသၢၵ်ႈလႆႈ 17 ယဝ်ႉၼႃႇ။ ၸၢႆးဢိူၺ်း ၼႆဝႃႈ ၵဝ်တၢႆၸိူင်ႉၵေႃႈ ယိူင်ႈၸွမ်းဢူႈသူၸိူင်ႉၼၼ်ဢဝ်လႃႈ ၼႆလႄႈ လူဝ်ႇပၢင်ႇမႃးတႄႉမူႇ ဝႃႈၼႆလႄႈ ၼေႃႈ ငိုၼ်းၵေႃႈမီးပႅၵ်ႉလႄႈ မီးတႄႉ ၼႄလုၵ်ႈႁႂ်ႈပွၵ်ႈလူး သိမ်းမူတ်းဢဝ်ၼႃႇ။ ၵမ်းၼႆႉ တၢႆပႅတ်ႈယဝ်ႉၼႃႇ။ ပေႃးတၢႆၼႆၵေႃႈ ႁိုဝ်ဢၢႆ ၵမ်းၼႆႉ လုၵ်ႈမေးမၼ်းၵေႃႈ မီးဢဝ်လူးမႃးဝႃႈ ၼႆဝႃႈ တေႁႅၼ်းမွၵ်ႈယိုဝ်းလႃႈ။ ဢေႃႈ မၼ်းသင်ႇဝႆႉတဵင်ႈ ဢူႈႁွင်ႈဢဝ်ၶႃႈယဝ်ႉ ၼႆဝႃႈ။ ၵဝ်ၶႃႈတူၺ်းငိုၼ်းၶမ်းၵေႃႈလႄႈ မႃးသွၵ်ႈလႆႈ မႃးႁႃတီႈပႅၵ်ႉၶႃႈ ၼႆဝႃႈ။ ၸၢႆးႁိုဝ်ၼႆလႄႈ ဢမ်ႇႁၼ်တႄႉ။ ပိူၼ်ႈၵေႃႈ ၼႂ်းဝၢၼ်ႈၵေႃႈ မတ်ႉမိတ်ႈၶတ်းၶီႈ တေဢဝ်ၽင်ဝႆႉႁေယဝ်ႉ ၼေႃႈ။ ဢမ်ႇလူမ်တၢၼ်းၼၼ်ႉၵေႃႈ ၽင်ၵေႃႈ မႃးၶိုၼ်းၵေႃႈ ယူႇ။ မီးဝူဝ်းဢွၼ်ႇ ၵႂၢႆးဢွၼ်ႇ မႃးဢၼ်ၸိူဝ်းၼၼ်ႉ သမ်ႉၸႂ်တိတ်းဝႃႈ၊ သမ်ႉဝႃႈ ၵူဝ်လုၵ်ႈၸၢႆးၶၢႆၵိၼ်ဝႃႈ၊ ၵႂႃႇပဵၼ်ၽီ ဢမ်ႇသေလၢႆထႅင်ႈ။ ပေႃးလုၵ်ႈၸၢႆးၵႂႃႇႁႃ သမ်ႉလပ်းတႃဝႆႉ ဢမ်ႇႁၼ်။ ပေႃးၵႂႃႇလပ်းတႃဝႆႉ ဢမ်ႇႁၼ်ယဝ်ႉ ၵမ်းၼႆႉ လုၵ်ႈၸၢႆးၵႂႃႇႁႃ ပဵၼ်ၵၢင်ၶမ်ႈၵၢင်ၶိုၼ်းၼူၼ်ႉၼေႃႈ ပဵၼ်ႁူဝ်ၶမ်ႈၼႆႉ ႁႃဢမ်ႇႁၼ်ယဝ်ႉၼႃႇ၊ ႁႄႉဝႆႉယဝ်ႉလူး။ ၼႆႉၼႃႇ ပႃႇႁဵဝ်ႈၸိူဝ်းၼၼ်ႉၵေႃႈ ဝူင်းၵႂၢႆးၸိူဝ်းၼၼ်ႉ ၵႂႃႇႁႃဢမ်ႇႁၼ်ယဝ်ႉ။ ၽိူဝ်ႇၵၢင်ၶမ်ႈမႃး လုၵ်ႈၸၢႆးမႃးႁိူၼ်းယဝ်ႉ ၵမ်းၼႆႉ ဝူဝ်းၵႂၢႆးသမ်ႉမႃး ယႃႉႁႆႈယႃႉသူၼ်ပိူၼ်ႈဝႃႈ မႃးလူး။ ဝူဝ်းၵေႃႈ မႃးယႃႉၶူဝ်းသူၼ်ပိူၼ်ႈ ၵႂၢႆးမႃးယႃႉႁႆႈၼႃးပိူၼ်ႈၼေႃႈ။ မိူဝ်ႈလႅင်းမႃး ပိူၼ်ႈမတ်ႉဝႆႉဢဝ်ၼႃႇ၊ ပိူၼ်ႈမႃးဝွၵ်ႇၵေႃႈ ဢၢႆႈၼႆဝႃႈ ၵႂႃႇတူၺ်းႁႂ်ႈ ၵႂႃႇတူၺ်းလႄႈ ဝူဝ်းမႂ်း ပိူၼ်ႈမတ်ႉဝႆႉ ၵႂၢႆးမႂ်း ပိူၼ်ႈမတ်ႉဝႆႉ ၼႆဝႃႈ။ ၸၢႆးႁိုဝ် ၼႆဝႃႈ မိူဝ်ႈလဵဝ်ၼႆႉ ႁဝ်းတေဢဝ် ၼႆဝႃႈ ၵႂႃႇၶဝ်ႈၼႃးႁဝ်းလူး ၵႂႃႇၶဝ်ႈႁႆႈႁဝ်းလူး ၼႆဝႃႈ ပိူၼ်ႈဝႃႈၼေႃႈ။ ဢေႃႈ တေယွၼ်းမွၵ်ႈၵႃႈႁိုဝ်ၶႃႈ ၼႆဝႃႈ။ ၸဝ်ႈမိူဝ်ႈဝႃႈ ၼႆဝႃႈ ႁၢင် သူပ်းမၼ်းၼၼ်ႉ ဝႆႉတၢင်လႄႈ ၼႆဝႃႈ။ ႁၢင်ၼၼ်ႉဝႆႉၶၢႆး ႁွႆးတီႈၼၼ်ႈ လီပေႃးလႆႈ သဵင်ႈဝႆႉ ႁွႆးသီႇပေႇ သီႇပေႇဢၢႆႈ ၼႆဝႃႈ။ ၵမ်းၼႆႉ သူပ်းတၢင်ႁၢင်ၶၢႆးဝႃႈ ႁွႆးဢၼ်တီႈလႆႈ သဵင်ႈဝႆႉ ႁွႆးသီႇပေႇဝႃႈ။ ၵဝ်ၶႃႈ မဵၼ်းယွၵ်ႇၶႃႈ တူဝ်လၽိတ်း ဢဝ်တူဝ်ၼၼ်ႉၼႆၶႃႈလႃႈ။ ၵမ်းၼႆႉ ပိူၼ်ႈဢဝ်ၵႂႃႇဢႃႈ ၵႂၢႆးမၼ်း ပိူၼ်ႈဢဝ်ၵႂႃႇဢႃႈ ဝူဝ်းမၼ်း။ ပေႃးၵိုတ်းထိုင်ၼမ်ဢႃႈ ႁဝ်းမႃးထႅင်ႈပွၵ်ႈသွင်ပွၵ်ႈ ၶွင်မၼ်း တူဝ်လၽိတ်း ဢဝ်တူဝ်ၼၼ်ႉၶႃႈလႃႈ။ သူၸဝ်ႈယႃႇဝွၵ်ႇၶႃႈ မဵၼ်းယွၵ်ႇ ဝူဝ်းၶဝ်ၵေႃႈ ပိူၼ်ႈဢဝ်ႁေ ၵႂၢႆးၶဝ် ပိူၼ်ႈဢဝ်ႁေ မၢင်ၶဝ် ပိူၼ်ႈဢဝ် သဵင်ႈမူတ်း။ ၽိူဝ်ႇသဵင်ႈယဝ်ႉ ၵမ်းၼႆႉ ပိူၼ်ႈဢဝ်ယဝ်ႉ ၽီၵေႃႈ သမ်ႉၸွမ်းဢဝ်ၵဝ်ဢေႈ။ ယေႃႇၶူဝ်သူၼ်ပိူၼ်ႈဢဝ်လူးၼေႃႈ ဢမ်ႇၸႂ်ႈ။ ၶႃၽူဝ်မေးၼႆႉ ဢမ်ႇလႆႈၵိၼ်သင် တၢႆပဵၼ်ၽီပႃႇႁဵဝ်ႈ ငႅၼ်ႈၶဵဝ်ၵေႃႈမႆႈ။ ၽိူဝ်ႇၼၼ်ႉလႄႈ ဢႃႈပႅတ်ႈ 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 ၵမ်းၼႆႉ ပဵၼ်ပႅတ်ႈဢၼ်လႂ်လႃႇၼႆ ဢၼ်လႆႈသမ်ႇမုၵ်ႉၵိလေႇသေႇ သွင်ပိူၼ်ႈ ဢၼ်ဝႃႈပိူၼ်ႈလူႇလႄႈ ပိူၼ်ႈငိူဝ်ႈ ဢၼ်ၼႆႉ ဢၼ်ပိူၼ်ႈလူႇပိူၼ်ႈတၢၼ်းဝႃႈ ပိူၼ်ႈလူႇပႅတ်ႈလၢႆ ဢၼ်ဝႃႈႁင်းသင်ႇၶႃႇယႁၢၼ်းဝႃႈ ဢၢႆႈႁူဝ်ၵဵင်ႈဢၢႆႈလိူင် ဢၼ်ၸိူဝ်းၼၼ်ႉၼႆႉ မႃးပၼ်ၶႃၵမ်းၼႆႉ မႃးပဵၼ်သူပ်းတူဢႃႈ။ မႃးပဵၼ်သူပ်းတူ ဢွၵ်ႇမႃးပဵၼ်ပွၵ်ႈ ပဵၼ်ပွၵ်ႈ တူႉမၼ်းၸွတ်ႇပႃႇႁဵဝ်ႈဢႃႈ။ ၽႂ်ၵႂႃႇၸွမ်းတၢင်းၵေႃႈ တူႉသီႇသီႇဝႃႈ မႃးပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးပိူၼ်ႈလူႇပိူၼ်ႈတၢၼ်း ယႃႇပေသမ်ႇမုၵ်ႉပိူၼ်ႈ၊ ယႃႇပေဝႃႈႁင်းပိူၼ်ႈ၊ ယႃႇပေသႄႉပိူၼ်ႈ၊ ယႃႇပေလၢႆႈလီဝႃႈႁင်းပိူၼ်ႈ ၼေႃႈ။ ပေႃးႁဝ်းလၢႆႈလီဝႃႈႁင်းပိူၼ်ႈၼႆ ပေႃးတၢႆၼႆ ၵႂႃႇပဵၼ်ၽီသူပ်းတူဢႃႈ။ ပိူၼ်ႈလူႇလႄႈ ႁဝ်းသမ်ႇမုၵ်ႉပိူၼ်ႈၼႆ ယႃႇပေသမ်ႇမုၵ်ႉ ယႃႇပေဝႃႈႁႂ်ႈၵမ်းၼေႃႈ။ လႄႈ ၶႃၼႆႉ ၵႂႃႇတၢႆပဵၼ်ၽီသူပ်းတူ။ ယူႇယူႇမႃးဢွၵ်ႇၵေႃႈ ဢၼ်ၵဝ်ႇ ယူႇယူႇမႃးဢွၵ်ႇပဵၼ်ပွၵ်ႈ ပဵၼ်ပွၵ်ႈ ႁဵတ်းၼၼ်ယဝ်ႉ ၵမ်းၼႆႉ ဢမ်ႇလႆႈၵိၼ်သင် ၵႂႃႇႁႂ်ႈလႅမ်ၵိၼ် ဢၼ်ၸပ်းတွင် ႁူဝ်ၵၢတ်ႇႁၢင်ၵၢတ်ႇၵေႃႈ သမ်ႉလႆႈၽီၽုၵ်ႉၽီလိၼ်ၸိူဝ်းၼၼ်ႉ မီးယူႇတင်း ႁေး တႃႇဝူၼ်ႉႁဝ်း ၶိုၼ်းမီးႁင်း ပိူၼ်ႈဢဝ်ၵိၼ်ပႅတ်ႈႁေ ၵႂႃႇတူၺ်းပိူၼ်ႈၵူၺ်း။ တေဝႃႈ ၵႂႃႇႁႃၵိၼ်ၸွမ်းတလၢင်းၵျွင်း ၶိုၼ်းမိူဝ်းၵျွင်း ပွၵ်ႈမိူဝ်းပဵၼ်ၵူၼ်း ၼႆႉၶႅၼ်းႁတ်းမိူဝ်းပွၵ်ႈ ၵႂႃႇသွၵ်ႈၸွမ်းၵၢတ်ႇၸွမ်းပွႆး ၵႂႃႇပွႆးလႄးၵႃႈၼမ်ႉၶဝ်ႈသွႆးၶဝ်ႈသဵၼ်ႈ သမ်ႉလႆႈၽီၽုၵ်ႉပိူၼ်ႈ ၽီၽုၵ်ႉၽီလိၼ်ဢၼ်တင်း ႁေး ၶွင်ႁဝ်း ပိူၼ်ႈၵိၼ်ပႅတ်ႈႁေ ၶၢမ်ႇၸၢင်ႈလႆႈၵိၼ်ၼႆ ပွၵ်ႈၵႂႃႇၵိၼ်သင် ဢဝ်တႄႉလႆႈၵိၼ်ဢိုပ်းၼႃႇ ယူႇယူႇၵေႃႈ မၼ်းၸဵပ်းၸႃႉ ဢမေႇ လွမ်တူၺ်းတၢင်းၵိၼ်ဢိုပ်းလူင် လိူဝ်ပိူင်မိူင်းၵူၼ်း ၵႅၼ်ႇလိူဝ်ၵီႈလုၵ်ႈ ႁႃပၼ်ႁႃးသၵမ်းတႃႉ ႁႃပၼ်ႁႃးသၵမ်းတႃႉ လုၵ်ႈႁၢင်ႈၶမ်းတိၵ်း လုၵ်ႈႁၢင်ႈၶမ်းပုၵ်ႉတႃႉ ပေႃႈမႄႈတၢႆယဝ်ႉဢမ်ႇယဝ်ႉ ၵႂႃႇပဵၼ်ၽီဢိုပ်းၼႃႇ မီးယူႇပႃႇႁဵဝ်ႈသင်ၶႅင် မၼ်းတေလိူဝ်ႁႅင်း ၼုမ်ႇၼွႆႉသွႆးလုၵ်ႈၸၢႆးဢိူၺ်း ပေႃႈပိူဝ်ႈပေႃႈမႄႈ ပေႃႈဢိၵ်ႇမႄႈဢိုပ်းၼႃႇၽၢၼ်တၢႆ ၶႅၼ်းတေႃႈၸၢႆးၵဝ် ႁႃပၼ်တၢင်းၵိၼ်မိူင်းၵူၼ်း လႄႈယႃႇသေလၢႆလႄႈ မႅင်ႇဢူႈမႅင်ႇမႄႈဢိတ်းၼိုင်ႈ ၵွပ်ႈပိူဝ်ႈၸၢႆးၵဝ်ၽႃးမႃးၵၢင်ဢူၵ်း တူၵ်းမႃးၵၢင်ပုမ် လႃႇၽေးၵေးၸူး ၶမ်ႈဝၼ်းသၢႆၸၢင်ႉယႂ်ႇ ပေႃႈမႄႈႁႃၶဝ်ႈလဵင်ႉ ၼမ်ႉလဵင်ႉ ၽၵ်းလဵင်ႉ တဵင်ႈဢဝ်လုၵ်ႈၸၢႆးထၢၼ်ႈပေႃးယႂ်ႇ ပဵၼ်ဝၢဝ်ႇၼူၺ်းၼူၺ်း ၵမ်းၼႆႉ လီလႆႈတူၺ်းပေႃႈဢိၵ်ႇမႄႈၽႂ် ဝွင်ႈႁႃ လဵဝ်တၢင်းၵိၼ်မႃးပၼ် လႃႇၽေးၵေးၸူး ၵႅၼ်ႇႁွမ်ၽႃ လဵင်ႉဢူႈလဵင်ႉမႄႈၼိုင်ႈ မႃးယွၼ်းၵိၼ်ဝႃႈၼႆ လုၵ်ႈဢိူၺ်း ၼႆဝႃႈ တွပ်ႇၵုင်ႇၵေးၸူးဢူႈမႄႈလႃႈ ၵၼ်လဵင်ႉလုၵ်ႈၵဝ်ပေႃးယႂ်ႇပဵၼ်ဝၢဝ်ႇ ၼႆဝႃႈ။ မိူဝ်ႈလဵဝ်ၼႆႉ ပေႃႈမႄႈၼႆႉ ဢမ်ႇလႆႈၵိၼ်သင်ယဝ်ႉ လုၵ်ႈဢိူၺ်း လုၵ်ႈႁႃပၼ်ဢိတ်းၼိုင်ႈၼႆ မႃးႁႆႈတေႃႇလုၵ်ႈဝႃႈ။ မိူဝ်ႈလဵဝ်မႃး မၼ်းၵေႃႈဢမ်ႇၸၢင်ႈသေၸႃး ဢေႃႈ ပေႃႈမႄႈၵဝ်ၼႆႉ တၢႆၼႆႉ ဢမ်ႇလႆႈလီလႆႈပဵၼ်တႄႉၼႃႇ။ မိူဝ်ႈပဵၼ်ၵူၼ်းၵေႃႈ မိူဝ်းၵၢတ်ႇမိူဝ်းၵျွင်း ပွၵ်ႈဢႃႇၼႃႇပႃႈလုင်းၶဝ် ၸႂ်ႉလူႇၵေႃႈဢမ်ႇလူႇ ၸႂ်ႉတၢၼ်းၵေႃႈဢမ်ႇတၢၼ်း ပဵၼ်ၼႆဢေႃႈ ပဵၼ်ၼႆဢေႃႈ။ ၵၢၼ်တၢင်းလီမီး ဢမ်ႇႁဵတ်းၼႆ ပဵၼ်ၸိူင်ႉၼႆယဝ်ႉ။ မိူဝ်ႈတေတၢႆၵေႃႈ ပီႈၼွင်ႉတင်းလၢႆ ပေႃးဢမ်ႇၸၢင်ႈၸႂ်ႉၵႂႃႇတၢင်းလႂ် ၸွမ်းၵႂႃႇၸွမ်းတၢၼ်ႇၼမ်ႉ လူႇၵႂႃႇၸွမ်းသီႇလဢမ်ႇၵမ် ၵႂႃႇၸွမ်းတၢင်းလီ ဢမ်ႇပွင်ႁဵတ်းႁႂ်ႈပွၵ်ႈ သမ်ႉမႃးယွၼ်းၵိၼ်ၵဝ်။ ပေႃးပဵၼ်ၼႆတႄႉ တေဝႃႈငိုၼ်းၶမ်းၶႃႈဝႆႉၵေႃႈ ဢမ်ႇႁၼ်ဢိတ်း။ ပေႃးၼႆတႄႉၵေႃႈ လႆႈၵိၼ်ၸၢင်ႈၽၼ်းၽိုၼ်းၼၼ်ႉဢေႃႈ ၼႆၵေႃႈ ၽၼ်းၽိုၼ်းမႃး ဢဝ်ၽၼ်းၽိုၼ်းၼႆႉ ၽၼ်းၽိုၼ်းမႆႉႁႅင်ႈၼႆႉ ႁၢပ်ႇလူင်းမႃးမႆႈ ႁၢပ်ႇလူင်းမႃး မႃးၶၢႆ လႆႈၵႃႈယဝ်ႉ ဢူႈမႄႈမႃး ၶဝ်မၼ်းႁူႉၼေႃႈ။ ဢေႃႈ မၼ်းယၢမ်ႈမၵ်ႉပူႇၼႆ သိုဝ်ႉမၢၵ်ႇမူႇသႃႇၸေႇ ယႃႈလႅင် တင်းထူၼ်ႈၼႆႉ တင်းပူႇႁေ လႆႈၼမ်ႁေႃႈ ၵႃႈၽိုၼ်းႁၢပ်ႇမႃးလူး ႁွပ်ႇလူင်းၶဝ်ႈပႃႇႁဵဝ်ႈၵႂႃႇ။ ၵမ်းၼႆႉ ဢဝ်ပၼ်ဢူႈၶိုင်ႈ ဢဝ်ပၼ်မႄႈၶိုင်ႈ ဢဝ်ထိပ်ႇဢဝ်ၽူင်းသိုဝ်ႈသိုဝ်ႈ ႁိူဝ်ႉ ၵိၼ်ၼႃႇ ၵမ်းၼႆႉ ၵိုဝ်းၶႃႈၵိၼ်ၼႃႇ ၵမ်းၼႆႉ ပူႇမွင်တူႈသႃႇၸေႇ ယႃႈလႅင် သေၶႃမူတ်းသူမ်ႈ မီးမူတ်းယဝ်ႉ ၼႆဝႃႈ။ ၸၢႆးႁိုဝ် ၼႆဝႃႈ။ ၶႃႈယၢင်ႇၼႆႉ ယႃႈလႅင် သေၶႃမူတ်းသူမ်ႈ မၼ်းလီ ၼူႉလီ မူၼ်ႈၼေႃႈ။ ၵိၼ်လႄႈ ၶိုၼ်းလႆႈႁူမ်ႈၵၼ်ၼႃႇမႂ်း ၼႆဝႃႈ။ ၶီႈၼူၵ်ႉယၢင်း ၵၢင်းၵႆႇပၢၼ်ႇ ၼႆဝႃႈၼေႃႈ။ ၶီႈၼူၵ်ႉယၢင်း ပဵၼ်ၶီႈ ပဵၼ်ထူၼ်ႈဝႃႈၼၼ်ၼေႃႈ၊ ၵၢင်းၵႆႇပၢၼ်ႇ ပဵၼ်သႃႇၸီႇၵႂႃႇထၢင်ႇတႄႉ။ ပၼ်ဢွၵ်ႇမႃးဝႃႈ ဢမ်ႇလႆႈၵိၼ်ဝႃႈ။ ဢဝ်ပၼ်ၼႂ်းႁူဝ်ပႃႇႁဵဝ်ႈ ဢမ်ႇလႆႈၵိၼ်။ ၼၼ်ႉၼၼ်ႉ ၸၢင်ႈမႃးယွၼ်းထႅင်ႈဝႃႈႁိ။ ဝႃႈၵႃႈၶမ်းၸၢႆးယွတ်ႈသဵင်ႈႁၢႆပဵၼ်ဝၢဝ်ႇ ဢၼ်မဝ်းၵႂႃႇပၼ်မိူဝ်ႈၵမ်းပူၼ်ႉၼၼ်ႉၵေႃႈ ပေႃႈမႄႈဢမ်ႇလႆႈၵိၼ်တႄႉ ၼင်ႇဝႃႈ လုၵ်ႈၸၢႆးဢိူၺ်း လုၵ်ႈဢမ်ႇလႆႈယိၼ်းၶၢဝ်ႇလႃႈလႃႈ။ ၽီပႆႇႁဵဝ်ႈၸိူဝ်းၵဝ်ႇၵဝ်ႇၼၼ်ႉ ပေႃးမႂ်းၵႂႃႇဝႆးယဝ်ႉၵေႃႈ ပိူၼ်ႈဝႅမ်ႈ ပိူၼ်ႈမႃးဢဝ်ၵႂႃႇၼမ်ၼႃႇ၊ ပေႃႈမႄႈၸမ်မိူဝ်းႁႃၵေႃႈ ပိူၼ်ႈဢီႈႁႃႉဢွၵ်ႇပႅတ်ႈဢဝ်ယဝ်ႉ။ ဢဝ်ဢွၵ်ႇပၼ်ၼႂ်းဢူႈမႄႈႁဝ်း ပႆႇႁဵဝ်ႈၽီၵဝ်ႇယဝ်ႉၼၼ်ႉဝႃႈ တၢင်းၵိၼ်ႁဝ်း ႁဝ်းမၼ်းၼႆဝႃႈ ႁဝ်းထုၵ်ႇလႆႈၵိၼ်ၼႆဝႃႈ ၶိုၼ်းလႆႈ ၶိုၼ်းဢမ်ႇလႆႈၵိၼ်ၼႆဝႃႈ။ ဢီႈဢွၵ်ႇၵႂႃႇႁဵဝ်ႈ ၶႃႈဢမ်ႇလႆႈၵိၼ်ဝႃႈၼႃႇ။ တေၶိုၼ်းမႃးမွၵ်ႇထႅင်ႈ။ ဢေႃႈ ပေႃးပဵၼ်ၼႆ ၸႂ်ႈၵႂႃႇ သမ်ႉမၼ်းၼႃႇ ၶိုၼ်းဢဝ်ၽၼ်းၽိုၼ်းထႅင်ႈႁၢပ်ႇဢႃႈ မိူင်းလႅင်းမႃး မႃးၶၢႆထႅင်ႈ။ ဢေႃႈ ၶၢႆမႃး ဢူႈမႄႈၵေႃႈ ၵႆႉၵိၼ်ၼႆႉၵေႃႈ ႁိုင်ၼၢၼ်းၼၢၼ်း ၵႆႉသိုဝ်ႉလဵင်ႉၵဝ်ၼႆႉ ၶဝ်ႈသဵၼ်ႈ ဢၼ်ၼႆႉ မႃးသိုဝ်ႉၶဝ်ႈသဵၼ်ႈႁၢပ်ႇ ၼမ်ႉၽၵ်းမူင်ႈ ပေႃးလႆႈၵေႃႈ ႁွပ်ႇၶဝ်ႈထိူၼ်ႇၵႂႃႇၼႆႉ ဢဝ်ထွၵ်ႇပွင်ၼႂ်းထိူၼ်ႇ ၵေႃႈသိုဝ်ႉဢူႈၶုမ်မႄႈၶဝ် ႁိူဝ်ႉ ၵိၼ်ၶဝ်ႈသဵၼ်ႈ ၼႆဝႃႈ။ ႁႆႈလႄႈ ၵေႃႈမႅၼ်ႈၼမ်ႉမႅၼ်ႈၼိူဝ်ႉၵႆႇၼေႃႈ ၼႆမႂ်း ၼႆဝႃႈ။ ၵိၼ်လီလႄႈ မႃးပႅတ်ႈယဝ်ႉ။ ၼႆႉၵေႃႈ ပႆႇလႆႈၵိၼ်ဝႃႈ။ လႆႈၵိၼ်ၼႆၵမ်း။ ႁိုဝ်မႃး သမ်ႉမႃးပၼ်ၽၼ်းထႅင်ႈဝႃႈ။ ၸၢႆးၵေႃႈဢမ်ႇၼွၼ်းဢိူဝ်ႈ၊ ၽီယွၼ်းၵိၼ်ၵွၼ်ႇ ပဵၼ်ဢၼ်လႆႈၵိၼ်သၵ်းထႃႇ။ မႃးယွၼ်းၵေႃႈယွၼ်း ထၢၼ်ႈႁိုင်ၼႃႇ မႃးဢမ်ႇပၼ်ႁႃး။ ပၼ်ၵႂႃႇၵေႃႈ ပေႃႈမႄႈဢမ်ႇထုၵ်ႇၵိၼ် ဝႆႉၸိူဝ်းၶဝ် ၽီၽုၵ်ႉၽီလိၼ်ၵိၼ်သဵင်ႈဢိူဝ်ႈ။ ဢွၼ်တၢင်းလႆႈပၼ် ပူႇမၢၵ်ႇမူႇသႃႇၸေး ယႃႈလႅင်သေလႄႈ တင်းထုၼ် ပူႇမၢႆ ၼၼ်ႉၵေႃႈ ၽီတၢင်ႇၸဝ်ႈ ၵပ်းၵၢႆႇဢဝ်ပႆ။ ၵမ်းၼၼ်ႉ သမ်ႉၽၼ်းထႅင်ႈၶဝ်ႈသဵၼ်ႈ မႄႈၵေႃႈဢမ်ႇၸႂ်ႈလႆႈၵိၼ်ၵႂႃႇလႃးလႃး ဝႆႉၸိူဝ်းၶဝ် ၽီႁိုင်ၽီတွၼ်း ၵႅၼ်ႇႁူဝ်သႃၵိၼ်သဵင်ႈဢဝ်ဢိူဝ်ႈ ၼႆဝႃႈ။ ႁၢမ်ႈလႆႈၵိၼ်ၼင်ႇ လုၵ်ႈဢိူဝ်ႈ ၼႆဝႃႈ။ လုၵ်ႈဢွၵ်ႇပၼ်တၢင်းလႂ်ၵေႃႈ ဢမ်ႇလႆႈပဵၼ်ၽီၵဝ်ႇ ၼႆၵိၼ်မူတ်းယဝ်ႉဢိူဝ်ႈ ၼႆ။ မိူဝ်ႈလဵဝ်မႃး မၼ်းဝႃႈ ဢႃႇလႃႇၵႃႇ ၼႆဝႃႈ။ ဢူဝ်ႈ မႄႈၵဝ်ၵေႃႈ မႃးယွၼ်းၵိၼ်ၵဝ် သဵင်ႈၽိုၼ်းသွင်ႁၢပ်ႇဢဝ်ၼႆ ႁဵတ်းၵဝ်ယၢပ်ႇဝႆႉ ၵဝ်ပၢႆႈမႂ်းၼႆဝႃႈၼႆ ပၢႆႈ ၽီမႃးယွၼ်းၵိၼ်တိၵ်းတိၵ်းၸိူင်ႉၼႆၼႆ ငိုၼ်းၶမ်းၶဝ်မီးၵႃႈလႂ် ဢမ်ႇပၼ်ၵဝ်ဢီႈမဵဝ်း ဝူဝ်းၵႂၢႆးၵေႃႈ ပေႃးၵဝ်ၵႂႃႇႁႃသမ်ႉႁႄႉဝႆႉ ပေႃးၵဝ်မႃးသမ်ႉပၼ်ၶဝ် ႁႂ်ႈၶဝ်ၼႃးပိူၼ်ႈ ပိူၼ်ႈၸဝ်ႈၼႃးမဝ်ၵႂႃႇသဵင်ႈမူတ်း မီးႁႅင်းမဵဝ်းၼႆ ၵဝ်သွင်ႇဢႃႈၼႆလႄႈ မွၵ်ႇပူႇၵႄႇပူႇၵၢင်ႉၶဝ်ဝႃႈ ႁိူၼ်းၶၢင်ႈၶႃႈလူႇသူၸဝ်ႈဢႃႈ ၼႆဝႃႈ။ ၶႂ်ႈဢဝ်မႆႉႁိူၼ်းၶၢင်ႈသႂ်ႇၾႆးတူမ်ႈထုၼ်ႇဢဝ်ၵေႃႈ ဢမ်ႇပဵၼ်သင်ၶႃႈ ၶႃႈဢမ်ႇၶိုၼ်းမႃးၼႆ ၶႂ်ႈယႃႉၶၢင်ႈဢႃႈ ဢဝ်မုင်းႁၢင်ႈမုင်းၶႃႈလႃႈ ၶႃႈသွင်ႇဢႃႈ ၶႃႈလႄႇၽီ ပေႃႈမႄႈမႃးယွၼ်းၵိၼ်ဢႃႈ ၽႅဝ်ၶၢမ်ႈၶၢမ်ႈလႆႈ ၵႂႃႇလူး။ ဝႃႈဢၢႆႈသုၵ်ႉသၵ်ႉၵေႃႈ လၵ်ႉဢွၵ်ႇပႃႇယၢၼ်ၶႃႈ ယၢမ်းဝၼ်းယဝ်ႉ ၵူၼ်းလႃႈၽေးၵေးၸူး ၵႅၼ်ႇႁၼ်မၼ်းမိူဝ်ႈပၢႆႈယဝ်ႉ။ ႁိူၼ်းယေးပေၵွၼ်ႇၵေႃႈ ဢမ်ႇထွၼ်ဢမ်ႇယႃႉလႃႈလႃႈ ၶီႇၶျႃႇဝႆႉပၼ်ပီႈၼွင်ႉၼႂ်းဝၢၼ်ႈ မၼ်းယႃႇဢဝ်ပႆဢႃႈ။ မၼ်းၵေႃႈဢွၵ်ႇၽၢႆႇဢဝ်ယဝ်ႉၼႃႇ ဝႃႈၸီႇၸီႇၵေႃႈမိူင်းလႃး လတ်းၼႃႈၼႂ်းသၼ်လွႆ ပႃႇၽူၺ်ၶႃႈ ပႃႇၵုင်းၶႃႈထိူၼ်ႇၵၢင် သွင်ဢၼ်လတ်းႁူၺ်ႈလတ်းလွႆ ၵႆယၢၼ်မိူင်းၵူၼ်း ဢဝ်တီႈလွႆတွၼ်းပၼ်လဝ်ႈ ဢွၵ်ႇသေဝၢၼ်ႈမိူင်းၵဝ်ႇတၼ်းသဝ်း မိူဝ်းၽႅဝ်ပိုၼ်ႉၸႄႈၵၢင် သၵ်ႉၵရႃႇမိူင်းလူင် ၶိင်းၶႃႈမၼ်းၵႅၼ်ႇပူတ်းပူင် တႅင်ႇလိုဝ်ႈမိူင်းပိူၼ်ႈ မိူဝ်းယူႇမိူင်းသၵ်ႉၵရႃႇဝႃႈမၼ်း လုၵ်ႉဢဝ်မိူင်းၸႄႈၵေႃႇၽၢႆႉ မိူဝ်းၽႅဝ်မိူင်းသၵ်ႉၵရႃႇပုၼ်ႉ မိူဝ်းႁဵတ်းသုမ်ႉဢႃး မိူဝ်းယွၼ်းယူႇၼႂ်းဝၢၼ်ႈတၢင်းႁွင်ႇဝဵင်းပုၼ်ႉၵႆၼႃႇ ၼႂ်းဝၢၼ်ႈၼၼ်ႉၵေႃႈ မၼ်းၵေႃႈမႃးယွၼ်းဢဝ်မႆႉဝႃးၶႃးတႅပ်းဢႃႈၼႆႉ မိူဝ်းႁဵတ်းသုမ်ႉထႅပ်းယႅပ်းဢႃႈ ႁိမ်းလႅၼ်ၸွၵ်းႁူဝ်ပိူၼ်ႈၼႆႉၵေႃႈယူႇ ႁႃလဵင်ႉတွင်ႉလဵင်ႉသႆႈမၼ်းၼႆႉ ဢသၢၵ်ႈမၼ်းလႆႈ 18 ဢဝ်လူးၼေႃႈ။ မၼ်းပဵၼ် မၼ်းယွၼ်းၵိၼ်ၼႆႉ မၼ်းယွၼ်းၵိၼ်ၵေႃႈ ၵိၼ်ၸၢင်ႈဢၢင်ႈၸႅင်ႈပိူၼ်ႈႁႂ်ႈၼႆႉ ဝႅၵ်ႇမႆႉႁႅင်ႈ ၽၼ်းမႆႉလီဝႄႈ ယိပ်းၵႂၢႆးထႆၼႃး ႁဵတ်းၵူႈလွင်ႈလၢင်းႁွင်ႈ ၶုတ်းတေႃႇဢၼ်မၼ်းမေႃ ႁဵတ်းၵူႈမဵဝ်း ၵူႈမဵဝ်း မၼ်းၵေႃႈၸႂ်ႈႁိုဝ် ၼင်ႇၼႆ တၵ်းလႆႈၶႆႈၼႄ ပိုၼ်ႉၸႄႈၵၢင် သၵ်ႉၵရႃႇဝဵင်းလႃး ဝႆႉဢဝ်မိူင်းၶမ်း ၵတ်းယဵၼ်ၶႅၼ်းဢေး ၵႅၼ်ႇဢႃႇပျေႃႇမူၼ်ႈ ၼႆလႄႈ ယၢမ်းၼၼ်ႉ ၼၢင်းၽီယၢၼ်သေ ၶူင်းၸွမ်ၵႅၼ်ႇ လူင်းမႃးတေႃႇသူႇ လူင်းၶဝ်ႈမုင်ႈပိုၼ်ႉၸႄႈၵၢင် တီႈဢၼ်ၸွႆႈႁူၼ်တႅမ်ႇသႅင် ၵူႈၼၢင်းမိူင်း မႅၼ်ႈၵေႃႈမႅၼ်ႈ ၶႃၶိုၼ်ႈၶီႇၺႃး ၶႃၶၢမ်ႈယႃႈ မိူဝ်ႈၽူၺ် ၽူၺ်ၼွၼ်း မႃး ၽူၺ် မူၺ်ၽွင်လႄႈ တူၵ်းသူႇလိုမ်းတိူင်း ဝႆႉဢဝ်မွၼ်းၼၢင်းၵၢင်ၶၢဝ် ၼွၼ်းၼႂ်းၽုင်ႁေႃႁိူင်း ၽၼ်ၽိူဝ်ႇ ၽၼ်လၵ်းလိူဝ်ပိူၼ်ႈ ၽၼ်ႁၼ်လဝ်ႈတူၵ်း ၵၢင်ဢူၵ်းၵၢင်ၸႂ် ဝႃႈမႂ်းသွႆးႁဵဝ်းႁိူင်း ၵႄႇ သွႆးႁဵဝ်းႁိူင်း ဢႅၵ်ႇၵႃႇမႁေႇသီႇ ပေႃးဝႃႈၼၢင်းၽၼ်မိူင်းလႅင်းမႃးယဝ်ႉ မိူဝ်းတၢင်ႇလဝ်ႈဝူင်ႈၵႅၼ်ႇ ၸဝ်ႈသႅင်သီႇ ႁေႃၶမ်းယဝ်ႉ။ ဝၼ်းၼႆႉၵေႃႈ မၼ်းဢဝ်ၽၼ်ၼၼ်ႉလဝ်ႈတူၵ်းဢႃႈ ၼႂ်းပုမ်မိူင်းလႅင်းမႃး မိူဝ်းလဝ်ႈၶုၼ်ႁေႃၶမ်း ဢေႃႈ ၶမ်းဝႃႈ ၶႃႈၼၢင်းၽၼ်ၼၼ်ႉလဝ်ႈတူၵ်းဢႃႈ ၼႂ်းပုမ်ၶႃႈဢေႃႈ ၼႆဝႃႈ။ ၵေႃႈႁေႃၶမ်းမႃး ပဵၼ်ၼၢင်း မၼ်းပဵၼ်ၽၼ်လီၽၼ်မျၢတ်ႈ ၼၢင်းဢမ်ႇလၢတ်ႈၵေႃႈ လႆႈယဝ်ႉ ၽၼ်ၼၼ်ႉလဝ်ႈၼႆႉ မၼ်းမႆႈလိူတ်ႇ ပေႃးၵိူတ်ႇမႃး တေပဵၼ်လုၵ်ႈယိင်းႁႃႉမႃး ဝႃႈၼႆလႄႈ ၼၢင်းၵေႃႈ ၸူမ်းၸူမ်းသိူဝ်းသိူဝ်း ၶိုၼ်းမိူဝ်းယူႇတီႈၵူႈတီႈၼွၼ်းမၼ်း ၼၢင်းႁႂ်ႈလႆႈၵႂႃႇ ၼၢင်းပုမ်ၼၢင်းၵေႃႈ ယႂ်ႇမႃး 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 တီႈလႄႈ 10 လိူၼ် ပေႃးဢၢၼ်ႇလႆႈ 10 လိူၼ်ယဝ်ႉ ၽြႃးပရိၵ်ႈသထေး တႄႇၵိူတ်ႇဢွၵ်ႇမႃးၼႆႉၵေႃႈ ပဵၼ်ၼၢင်းႁၢင်ႈလီၵမ်းလဵဝ်တႄႉ။ ႁွင်ႉဢဝ်ပေႇတၢင်ႇႁူးလႃးၶဝ် မႃးၵႂၢင်းသတ်ႉတႃႇပၼ် ႁွင်ႉဝႃႈ ၼၢင်းပိၼ်ႇၸမလီ ဝႃႈၵမ်းၼႆႉ။ ပိၼ်ႇၸၼႆႉၵေႃႈ ပိူဝ်ႈဢႅင်ႇၵႃႇလၶၼႃႇႁႃႈပႃးၼႆႉ ပႄႉထူၼ်ႈ ဢမ်ႇႁၵ်းဢမ်ႇပဵဝ်ႈ ဢၼ်လႂ်ၵေႃႈ ႁၢင်ႈလီတုမ်ႇတူႈတဵမ်တၼ်း ႁွင်ႉဝႃႈပိၼ်ႇၸ။ မလီႇၼႆႉၵေႃႈ ပိူဝ်ႈဝႃႈ လုၵ်ႈယိင်းၸဝ်ႈၼႆႉ တေႁွင်ႉဝႃႈ ပဵၼ်ႇၸမလီႇၼႆ။ ၼၢင်းပဵၼ်ႇၸမလီႇ သႅင်ႁေ လုၵ်ႈယိင်းၸဝ်ႈ ႁၢင်ႈလီၼႃႇတွၼ်းၵႄႈ ႁၢင်ႈလီၸွမ်းပီၸွမ်းလိူၼ် မီးတီႈလီၼႆႉသေမိူဝ်ႈ ၼိုင်ႈယႂ်ႇၼိုင်ႈႁွမ် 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 ၼိုင်ႈယႂ်ႇၼိုင်ႈလီႁၵ်ႉလီၸူမ်း ၼိုင်ႈယႂ်ႇၼိုင်ႈႁွမ် ဢႃႈ ၸွမ်းမွၵ်ႇၸွမ်းလူမ်း ၼိုင်ႈယႂ်ႇၼိုင်ႈႁွမ်။ ဢသၢၵ်ႈလႆႈမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ ႁၢင်ႈၵေႃႈႁၢင်ႈလီ လဝ်ႈၵေႃႈလဝ်ႈ ၵႅမ်ႈမၼ်း ပႆႇပဵၼ်သၢဝ် ပေႃးၶွင်ႇသွင်ႁွင် လဵပ်ႈတိၼ်ၼႆႉ မုၼ်းပေႃးသဵပ်ႈၸွတ်ႇ လွတ်ႈမူတ်းၸရွတ်ႇ ဢလူဝ်ႇ ၶႅမ်ႉၼႃႇ။ ဢလူဝ်ႇ ဢဝ်ၶႅဝ်ႈဢူၵ်းဝၢတ်ႈဢွၼ်ႇႁေ ၵၢင်ႉပေႃးသဵပ်ႈၸရွတ်ႇ မၼ်းႁၢင်ႈလီတႄႉတႄႉ။ ဢမ်ႇသုင် ဢမ်ႇတႅမ်ႇ ဢမ်ႇပွၵ်ႉ ဢမ်ႇပီး ဢမ်ႇယွမ် ႁွမ်သမ်ႉႁွမ်ႁိုဝ်။ ဢလူဝ်ႇ ၵူၼ်းၼႆႉ ႁွမ်တင်းတူဝ် ဢမ်ႇတွၼ်ႈႁၼ်ၼႆ ပွၵ်ႈဢေႈ ႁူဝ်တေႃႇတိၼ် ပေႃးမဵဝ်းၵိၼ်ၼႆႉ မၼ်းၵေႃႈဢမ်ႇပေႃးၸႅၵ်ႇၵၼ်ၼႃႇ မၼ်းတိုၼ်းႁွမ် ဝႃႈႁွမ် ႁွမ်ၵူႈတီႈ တင်ႈဢဝ်ၶီႈတူဝ်ယဵဝ်ႈၼႆႉ ႁွမ်မူတ်း။ ၵမ်းၼႆႉ ၶီႈၼၼ်ႉ ဢီႈသင်လႃႇ ဢၼ်ဝႃႈႁွမ် မႅင်းမူၼ်း မႅင်းမူၼ်းသမ်ႉႁွမ်ၶီႈ ၽိုင်ႈသမ်ႉႁွမ်ယဵဝ်ႈ ၽွမ်ႉၵၼ်မႃးတွမ် တူဝ်သမ်ႉႁွမ်ၵူၼ်း ၵူၼ်းၼၼ်ႉ ပေႃးယူႇႁိမ်းၵေႃႈ ႁွမ်ႁိုင် ႁိုင်ဝႃႈ ႁွမ်ၼႃႇ ႁွမ်ၼႆႉ မွၵ်ႇတီႈတဝၢင်းၼႆႉ ၶႅမ်ႉမႃး ၶႅမ်ႉ ဢသၢၵ်ႈ 9 ၶူပ်ႇ 10 ပီ 11 12 ပေႃႈၶဝ်ႁဵတ်းပၼ်ႁေႃသဝ်လဵဝ်လင်ၼိုင်ႈယဝ်ႉ။ ၵမ်းၼႆႉ မၼ်းၼၢင်းၶိုၼ်ႈယူႇႁေႃသဝ်လဵဝ် ၼႂ်းဝဵင်းမိူင်းသၵ်ႉၵရႃႉၶဝ်ၼႆႉ ႁွမ်မူတ်း။ ႁွမ်ၼႆႉ ၵူၼ်းယွမ်ၼႆႉ မႃးယိၼ်းၶၢဝ်ႇ မႃးယိၼ်းသဵင်ၶဝ် ႁူႉလင် ပေႃးလႆႈၶဝ်ႈ 3 ဝၼ်း 7 ဝၼ်းၼႆႉ ၵိၼ်ၶဝ်ႈၵေႃႈဝၢၼ် ႁဵတ်းၵၢၼ်ၵေႃႈၵႆႉမႃးၵမ်းလဵဝ်။ ဢမ်ႇပေႃးမီးၵူၼ်းၶီႈၶၢၼ်ႉ ပေႃးလႆႈယိၼ်းသဵင်ႁွမ်ၼၢင်းၼႃႇ ၵူၼ်းယွမ်ပေႃးပီးဝႃႈ ပေႃးပီးၼႃႇ ပေႃးၵႆႉယိၼ်းၼႃႇ သမ်ႉယွမ်မႃးဝႃႈ။ ၵူၼ်းသုင်ၼႃႇၵေႃႈ တႅမ်ႇမႃး ၵူၼ်းတႅမ်ႇၼႃႇၵေႃႈ သမ်ႉယိုတ်ႈတူဝ်ၶဝ်လႆႈဝႃႈ။ သမ်ႉမၼ်းႁွမ်လီႁွမ်မျၢတ်ႈဝႆႉ ႁွမ်ပေႃးဢမ်ႇၸၢင်ႈလၢတ်ႈတႄႉ။ 13 လီၼႆႉ 14 ထိုင်မႃး 15 တူၵ်း 16 ထိုင်မႃးၼႆႉ ႁွမ်ၵွႆလႃႈၵွႆလဝ်း ၵွႆလႃႈၵွႆလဝ်း။ သဵဝ်ႈမၼ်းၼၼ်ႉ ပဵၼ်လူမ်းမႃး ႁူဝ်ၶႆႈဝႆႉၼေႃႈ။ ႁူဝ်ၶႆႈပဵၼ်ဝႆႉ ႁူဝ်ၶႆႈပဵၼ်မႆႈပဵၼ်ၵတ်း လူမ်းဝတ်းတၼ်ႇတၼ်ႇ ၶူၼ်ၼင်တၼ်ႇ ဝႃႈယိၼ်းသဵဝ်ႈႁွမ်ၼၢင်းၶဝ် ၶူၼ်ၼင်ပၢင်ႇၵႂႃႇ ပၢင်ႇၵႂႃႇ ဢႃႇလႃႇလႃႇ။ ၵူၼ်းပဵၼ်ဝတ်းတၼ်ႇတၼ်ႇ ၼၢဝ်တၼ်ႇတၼ်ႇ လဵပ်ႈမႃးႁိမ်းႁေႃၵေႃႈ ပေႃးယိၼ်းသဵဝ်ႈၼၢင်းမၼ်းၼႆၵေႃႈ မႃးပၢင်ႇၽိုဝ်ႉ ပၢင်ႇၽိုဝ်ႉၵႂႃႇလႄႈ။ ပေႃးဝႃႈၽႅဝ်ၵႂႃႇႁူဝ်ၼၢင်းၵေႃႈ ၶႅၼ်းၼႆ မိူဝ်းလီလီဢႃႈ။ ဢႃႈ လူဝ်ႇ တင်းၸၢၼ်းတင်းႁွင်ႇ မၼ်းယႃႉ မၼ်းယႃႉ။ သြႃႇၶဝ်ပေႃးထွၵ်ႇပဵၼ်မၢၵ်ႇၸႃႇတိၽူႇၼႆ လူး ထၢင်ႇဝႃႈ မၼ်းလႆႈယႃၽႂ်။ သြႃႇၶဝ်ပေႃးၸႂ်လမ်ဝႃႈ ပေႃးၽႂ်ပဵၼ်တၢင်းပဵၼ်လီ မႃးႁိမ်းႁေႃၼႆၵေႃႈ ၶႅၼ်းၼႆ မိူဝ်းတီႈဝႃႈ။ သြႃႇၶဝ်ဝႃႈ ၸူဝ်ႈၼၢင်းႁွမ်ၼႆႉ ဢဝ်ၼႆၼေႃႈ။ ၸဝ်ႈၸူဝ်ႈၼၢင်းႁွမ်ၼႆႉ ထုၵ်ႇႁဝ်းပေႃးယွမ်ၼႆဝႃႈ ဢမ်ႇလႆႈသႂ်ႇငိုၼ်းၼႆဝႃႈၼႆ သြႃႇၶဝ်ၼႆႉၼႃႇ။ ဝႃႈ ဢသၢၵ်ႈ 15 16 17 ပဵၼ်သၢဝ်။ ပေႃးပဵၼ်သၢဝ် ၶႂ်ႈလၢဝ်တူၵ်းလူင်း ၶူင်းၵုၼ်ပွတ်းၸၢၼ်း သွႆးဝႃႈပၢၼ်ၼုမ်ႇၼေႃႈ။ ပေႃးလွင်ႈတၢင်းႁၢင်ႈလီတႄႉ ၼင်ႇဝႃႈ ၵပ်းတေႃႇတႃႇၽူႈၵွၼ်ႇၸၢႆး ႁၢင်ႈလီတႄႉ ႁၢင်ႈလီဝႃႈ ၸွႆးႁုၼ်ႇတႅၼ်းၵၢမ်ႇ ၵႃႈသႅင်ၼေႃႇၼၢင်းမိူင်း ၽူႈလႂ်ၵေႃႈ ပဵၼ်ၼၼ်မႃး ဢၢမ်းမႃးယေႃး ၶီႈယေႃး ဢၢမ်းဢေႃးၼေႃႇ သႅင်ႁိူင်းတူၼ်ႈၸုမ်ႈယဝ်ႉ ဢလူဝ်ႇယႂ်ႇမႃး ႁၢင်ႈလီၼႃႇ။ ၼႆလႄႈ သတၢင်းသဵင်သၢဝ် သတၢင်းသဵင်သၢဝ် မွၼ်းၼၢင်း ၸုမ်းႁေႃႁိူင်းပိၵ်ႈမၢၼ်ႇ သဵဝ်ႈသတၢင်းမွၼ်း မွၼ်းၼၢင်း ၵႂႃႇၽႅဝ်ၵူႈဝၢၼ်ႈၵူႈမိူင်း တႄႉၼႃႇ ဝႃႈလႆႈတၢၼ်ႇ ၸိုင်တၼ်းပေႃးလႆႈယိၼ်းၸိုဝ်ႈ။ ၵမ်းၼႆႉ သဵဝ်ႈၶၢဝ်ႇမၼ်း မၼ်းႁွမ်ႁေ သဵဝ်ႈၶၢဝ်ႇမၼ်းပဵၼ်သၢဝ်ႁေ ၵႂႃႇၵူႈဝၢၼ်ႈၵူႈမိူင်းဝႃႈ။ ပေႃးၵႂႃႇၵူႈဝၢၼ်ႈၵူႈမိူင်းယဝ်ႉ ၵမ်းၼႆႉ ပိူၼ်ႈဢဝ်မႃးထၢမ်မႃးၵမ်းၼႆႉ မိူင်းတၢင်းတူၵ်း မိူင်းတၢင်းႁွင်ႇ မိူင်းတၢင်းၸၢၼ်း မိူင်းတၢင်းဢွၵ်ႇ မႃးၶဝ်ႈၼႂ်းမိူင်းၶဝ်ၼႆႉတႄႉ ဢႃႇလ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 ႃႇ မိူင်းသၵ်ႉၵရႃႉၼႆႉ ၵူၼ်းမႃးႁႃထၢမ်မႄႈယိင်းၼႆႉ တဵမ်ပိၵ်ႉ။ တၢင်းႁွင်ႇလိၼ်ပေႃးၶႂ်ႈယၢင်ႈ တၢင်းၸၢၼ်းလိၼ်ပေႃးၶႂ်ႈလၼ်ႇ ပိူၼ်ႈမႃးထၢမ်ၼႆႉ ဢမ်ႇၸၢင်ႈဝႃႈ ၵွႆးပိူၼ်ႈပႆႇၶိုၼ်ႈဝႆႉ ၸဝ်ႈႁွင်ႇ ၸဝ်ႈၵွင်ႈ ၸဝ်ႈၸၢတ်ႈ ၸဝ်ႈသႅင် ၶမ်ႈတေႃႇလႅင်း ၶမ်ႈတေႃႇလႅင်း သဵင်ပိူၼ်ႈမႃး တေမႃးထၢမ်ၼၢင်းသဵင်မေႃႉ ၽိုင်ႈၽိုင်ႈ ၽိုင်ႈၽိုင်ႈၼႆႉ ၵူၼ်းၼႆႉမၼ်းၵိုၼ်းၼႃႇ။ ၸဝ်ႈႁေႃၶမ်းတႄႉႁူႉ ပိူၼ်ႈတေမႃးထၢမ်လုၵ်ႈယိင်းမၼ်းတႄႉႁူႉ ပိူၼ်ႈမႃးၼမ်ၼႃႇၼႆႉ ဢမၢတ်ႈၽေႃးမိူင်းၶဝ်ၵေႃႈ ပၼ်သတိၼႃႇၼေႃႈ။ ၸဝ်ႈၶႃႈၼႆဝႃႈ မိူဝ်ႈလဵဝ်ၼႆႉ ပၢၵ်ႇၸဝ်ႈၸွင်ႈၶဝ် ႁႅၼ်းလၢတ်ႈသွင်ႇၶွင်ႈတၢင်ႇမႃးၼမ်ၼႃႇၶႃႈ။ ၸဝ်ႈၸဵၼ်းၸႃး ပႂ်ႉၵႄႈၶႆၶႃႈလႃႈ။ ပၼ်ႁႃလူင်ၼႆႉ မၼ်းယၢပ်ႇၶႃႈယဝ်ႉ။ လုၵ်ႈယိင်းၸဝ်ႈၼႆႉ ပိူၼ်ႈမႃးယွၼ်းထၢမ်ၶႃႈ ၵမ်းၼႆႉတႄႉၼႆႉ ၸဝ်ႈၶမ်းၵေႃႈ ဝူၼ်ႉဝႆႉၼႂ်းၸႂ်မၼ်းၼေႃႈ။ ပဵၼ်ၼင်ႇၼႆဝႃႈ ဢမၢတ်ႈၽေႃးမိူင်းၶဝ် ႁဝ်းၼႆႉပဵၼ်ပုတ်ႉထၽႃႇသႃႇ ပိင်ႇၺႃႇၵေႃႈ မီးယူႇၼႂ်းတွင်ႉၼႂ်းသႆႈ။ ဢၼ်ၶဝ်ၶႂ်ႈလႆႈလုၵ်ႈယိင်းၵဝ်ၼႆႉ ၶဝ်သမ်ႉပဵၼ်ၵူၼ်းတိတ်ႉထိဝႆႉ၊ တႃႇၶဝ်တေႁူႉပိင်ႇၺႃႇၵဝ် ၶဝ်ဢမ်ႇမီး၊ ၵဝ်တေဝတ်ႉၵမ်ႇမၵထႃႉပၼ်ၶဝ်ၵႂႃႇ ၼႆဝႃႈ။ မၼ်းတေမၢင်ႇၵမ်ႇမၵထႃႉပၼ်ၶဝ်ဢႃႈ။ မၼ်းပဵၼ်ပုတ်ႉထၽႃႇသႃႇလူးၼေႃႈ။ ပိူင်ပိူၼ်ႈၼႆႉ ပိူၼ်ႈၵေႃႈ မၢင်မိူင်းယုမ်ႇယမ်ပေႃႈမႄႈ ၵူဝ်းၵႆႇပေႃႈမႄႈ၊ မၢင်မိူင်းယုမ်ႇယမ်မႆႉတွၵ်ႇ ၵူဝ်းၵႆႇမႆႉတွၵ်ႇ၊ မၢင်မိူင်းယုမ်ႇယမ်လိုၼ်းပူၵ်ႇ မႆႉႁိၼ်လုၵ်ႈၼႃး မၢၵ်ႇၽႃလုၵ်ႈၵၢင်ႉၼႆ ပိူၼ်ႈပဵၼ်တိတ်ႉထိၼႃႇ။ ပိူၼ်ႈတၢင်ႇမိူင်းၼႆႉ ပိူၼ်ႈႁူႉၼႃႇ ၵႂၢမ်းပုတ်ႉထၽႃႇသႃႇတႄႉ မၼ်းတေဢဝ်ၼၼ်ႉထၢမ်ၶဝ် ပေႃးၶဝ်ၵႄႈလႆႈၵွႆႈပၼ် ၼႆဝႃႈ။ ထိုင်ဝၼ်းယဝ်ႉ ၵမ်းၼႆႉ ဢမၢတ်ႈထဝ်ႈဝႃႈ ဢမၢတ်ႈၼုမ်ႇမႃး ပိူၼ်ႈဢုပ်ႇမၼ်း သတ်းၶိုၼ်း သတ်းၶိုၼ်းၼေႃႈၼႃႇ။ မႃးၽႅဝ်ၼႂ်းႁေႃၼႂ်းလုမ်း ၸုမ်းလမ်ၸုမ်းလႂ် တဵမ်ပီႈၵွင်ႈ လၵ်ႉသွၵ်ႈ ပိူၼ်ႈ လိုင်လိုင်လႅင်လႅင် ဢွင်ႈတဵမ်သႅင် တဵမ်ငိုၼ်းတဵမ်ၶမ်း ဢုပ်ႇပေႃးတမ် လိုမ်လိုမ်လႆလႆ ႁဵတ်းဢဝ်ၼႃႇ။ ႁႃႉ ၵမ်းၼႆႉႁွင်ႉ မၼ်းၸဝ်ႈၵေႃႈ ၼင်ႈၼိူဝ်ၵူႇ ယူႇၼိူဝ်ပလၢင်ႇ ဢသၢင်ႇတႄႉတႄႉ တိူဝ်ႉတိူဝ်ႉ ဢထိပတိလႄႈ သမႃႇထိလႄႈ ၼမ်ႉတူၵ်းတၢမ်ႇဝႆႉၼႃႇ မၼ်းၸဝ်ႈတႄႉ ၼင်ႈႁဵတ်းဢဝ် ပိူၼ်ႈမႃးၸုင်မူတ်းယဝ်ႉၼႆၵေႃႈ မႃးၽႅဝ်သဵင်ႈၼႆၵေႃႈ ၵၼ် ထၢမ်တူၺ်းမၼ်းၼွင်ႉ ဢေႃႈ ၵျွၼ်ႉတေႃႇ ၸႂ်ၶေႃးဢမ်ႇၸႃႉတီႈၶႃႈၼေႃႈ၊ တၢင်ႇႁူၼ်တေႃႇ တူၼ်လူင်ပဵၼ်ၸဝ်ႈတီႈၶႃႈၼေႃႈ၊ ပိူၼ်ႈဝႃႈၼႆမႃးၼႆ မၼ်းၵေႃႈတွပ်ႇၵမ်းလဵဝ် လဵဝ်လဵဝ် ဢမၢတ်ႈမိူင်းၵႆ ၽႆးလပ်းၸပ်းတၢင်းႁွတ်ႈၽႅဝ် မိူဝ်ႈထုင်ႉမိူင်းႁဝ်းသၵႃႇလႃႇ မိူင်းသူၸဝ်ႈဢမ်ႇၶျၢမ်းၶျႃႇႁိုဝ် လႆႈဝႃႈမႃးၽႅဝ်ႁွတ်ႈမိူင်းႁဝ်း။ မိူင်းသူၸဝ်ႈၼႆႉ တင်းတႂ်ႈပဵၼ်သိုဝ်ႈ တင်းၼိူဝ်ပဵၼ်သိုၵ်း တိုၵ်းၵၼ်လႄႈ မိူင်းတႅၵ်ႇယၢႆႈႁိုဝ် ဢွၼ်ၵၼ်ဢွၵ်ႇပၢႆႈလၢႆးထၢၼ်ႇၼမ်ၼႃႇႁိုဝ် ၸင်ႇလႆႈဢွၼ်ၵၼ်မႃးၽႅဝ်မိူင်းႁဝ်း ၵႅၼ်ႇတဝ်ႈႁႃသူႁွတ်ႈမႃးၼႆ။ ဢမ်ႇၼၼ်ၵေႃႈ ဢိုပ်းၶဝ်ႈဢိုပ်းၵိူဝ် တၢင်းၼိူဝ်တၢင်းၸၢၼ်း ငႃႈထၢၼ်ႈပဵၼ်ၶၢၼ်းဢိုပ်းၼႃႇ။ ၸွင်ႇဝႃႈ မိူင်းသူၸဝ်ႈ သမ်ႉပေႃးဢမ်ႇယူႇဢမ်ႇသၢင်ႈ မႃးၽႅဝ်ပိုၼ်းၸႄႈၵၢင်သႃႇၵလႃႇ သေလႄႈ ပေႃးႁွတ်ႈပဵၼ် ပေႃးထၢၼ်ႈပဵၼ်ပွႆး ဝႃႈၵႃႈပၢၵ်ႇၸဝ်ႈ ၸွင်ႇလိုမ်းသိုင်ႇမိူင်းယၢၼ်ဢိူဝ်ႈ။ ပေႃးလႃႈ မိူင်းသူၸဝ်ႈ ဢမ်ႇမီးၶဝ်ႈပိူင်ႇ ဢိၵ်ႇၶဝ်ႈသၢၼ်ႁိုဝ်ၼေႃႈ။ ၸွင်ႇဝႃႈ မႃးၽႅဝ်မိူင်းႁဝ်း ၸႄႈႁေႃပဝ်ႈသႃႇၵလႃႇ မိူင်းသူၸဝ်ႈ ဢမ်ႇၶျၢမ်းၶျႃႇ မီးလွင်ႈသင်လႄႈ လၢတ်ႈၼႄႁဝ်းတူၺ်းလႄႈ။ ၶဝ်ၵေႃႈဝႃႈ ၼေႃႈ ၼေႃႈ ဝႃႈတီႈမႁႃႇၶႅင်ႇၶႅင်ႇ ပလႅင်တၢင်ႇၸွမ်ၵဝ်ႇဢိူဝ်ႈ။ မိူင်းႁဝ်းၶႃႈၼႆႉ ၵဝ်ၵေႃႈ ၶဝ်ႈၵေႃႈလိူဝ် ၵိူဝ်ၵေႃႈၼမ်ၼႃႇ ဢုၵ်ႉၸႃႇၽၼ်ႇတႃႇ ပႄႉၸုမ်ႇထူၼ်ႈ သီႇၶႃႇ တဵမ်ၼွၵ်ႈတဵမ်ၼႂ်းလီၶႃႈၼေႃႈ။ မိူင်းႁဝ်းၶႃႈ ဢမ်ႇပဵၼ်သိုၵ်းတၢင်းတႂ်ႈ ဢမ်ႇပဵၼ်သိုၵ်းတၢင်းၼိူဝ် ဢမ်ႇမီးသိုၵ်း ဢမ်ႇမီးသိုၵ်း တိုၵ်းၵၼ်ၽၼ်းၵၼ်လႃးလႃး ၵႅၼ်ႇသုတ်းသၼ်ႇပျေႃႇမူၼ်ႈ။ မိူင်းႁဝ်းၶႃႈၼႆႉ ႁႆႈၼႃးတႃသူၼ် ၵတ်းယဵၼ်ၶျၢၼ်းဢေး ၵေႃႈမူၼ်ႈသုတ်းလိူဝ်သျၢမ်းသႃႇ။ ဢၼ်ႁဝ်းၶႃႈမႃးၼႆႉ ၵွပ်ႈပိူဝ်ႈမိူင်းႁဝ်းၶႃႈ မီးၼမ်ႉပႆႇမီးပႃ မီးၼႃးပႆႇမီးၶဵတ်ႇ ယိုၼ်ႈဢိတ်းဝႆႉ တႄႇဝႃႈ သီႇၶႃႇ တဵမ်ၼွၵ်ႈတဵမ်ၼႂ်း။ ၵွပ်ႈပိူဝ်ႈမႁႃႇယႃႇၸႃႇၸဝ်ႈၶၢႆႇၾႃႉ မၢင်သႃႇ မိူင်းႁဝ်းၶႃႈ ပႆႇမီးၵွၼ်ႇႁူမ်ႈသွၼ်ႉ တေႃႇၼႃႈသဵတ်ႈၸႃႇပွင်ပႃး ႁဝ်းၶႃႈ ၸွင်ႇလႆႈဢဝ်တင်းၶူဝ်းငိုၼ်းၶူဝ်းၶမ်းၶူဝ်းသႅင် တီႈၼႃႈၽႅင်ၸွမ်းတၢင်းၼႆႉ ၸၢင်ႈပၢႆးငႃးသူတဝ်ႈမႃးၶဝ်ႈမႃးၼႆႉ ယွၼ်းႁႂ်ႈလုၵ်ႈၶူၺ်ႁေႃၶမ်းငမ်းမႃးၸွမ်း ယွတ်ႈၶႆႈႁွမ်ၼၢင်းပိၼ်ႇၸမလီ ႁႂ်ႈပေႃးလႆႈၸွႆႈႁွမ်တဵမ်သႅင် ဢီႈမိူဝ်းမိူဝ်းႁဝ်းၶႃႈဢေႃႈ။ တၢင်ႇၸွမ်းၵဝ်ဢိူဝ်ႈ ၶဝ်ႈၵေႃႈလိူဝ် ၵိူဝ်ၵေႃႈဢမ်ႇပေႃး ၵိူဝ်ၵေႃႈဢမ်ႇၵႃး မိူဝ်ႈႁဝ်းၶႃႈၵဵဝ်ႇၼႃႇၶႃႈ သီႇၶႃႇဢွမ်ဝွမ် ႁဝ်းၶႃႈမႃးၼႆႉ ႁဝ်းလႆႈပေႃးလႆႈတၢင်းလုၵ်ႈယိင်းၸဝ်ႈၵႅၼ်ႇမိူဝ်းၸွမ်းၶႃႈဢေႃႈ။ ဢေႃႈ ၼႆဝႃႈ မိူင်းသူၸဝ်ႈပဵၼ်ႁၢင်ႈလႄႈမႃးၶႃႈ၊ တိုၵ်းၵၼ်ၽၼ်းၵၼ်လႄႈပၢႆႈၶႃႈၼႆ။ ၶဝ်ဝႃႈ ဢမ်ႇပိုၵ်းၽၼ်းပၢႆႈ၊ မိူင်းႁဝ်းၶႃႈတႄႉ ပျေႃႇၼႃႇၶႃႈၼႆဝႃႈ။ မိူင်းႁဝ်းၶႃႈ ဢိုပ်းၶဝ်ႈဢိုပ်းၵိူဝ် ပဵၼ်သိုဝ်ႈပဵၼ်သိုၵ်း တိုၵ်းၽၼ်းၶႃႈ။ ဢၼ်ႁဝ်းၶႃႈမႃးၼႆႉ ၵွပ်ႈပိူဝ်ႈၼၼ် မိူင်းႁဝ်းၶႃႈ ၼမ်ႉမီးၼမ်ႉပႆႇမီး ပႃမီးၼႃးပႆႇမီးၶဵတ်ႇ ယဵၼ်ဢဵတ်ႇဝႆႉလႄႈ မၢင်သႃႇပႆႇမီး မီးၼၼ်ႉၶႃႈယဝ်ႉလႄႈ ႁဝ်းၶႃႈၵေႃႈ ၸွင်ႇၵႃႈလၢတ်ႈၼႃႈၶႅင်ႈ တႅင်ႇၼႃႈၶႃ မႃးၽႅဝ်မိူင်းၸဝ်ႈၶဝ်လႄႈ မႃးႁႂ်ႈလႆႈပဵၼ်လုၵ်ႈၶူၺ်ၽူဝ်ယႃႈ ႁႂ်ႈလႆႈသွင်မိူင်းသွၼ်ႉမိူင်းလဵဝ်ၶႃႈၼႃႇ။ ၵမ်းၼႆႉ မၼ်းၸဝ်ႈမႃးၼေႃႈ ၼေႃႈ သူၸဝ်ႈၶႂ်ႈလႆႈလုၵ်ႈယိင်းၵဝ်ၶႃႈ လုၵ်ႈယိင်းၵဝ်ၶႃႈၼႆၼေႃႈ။ ဢေႃႈ ၸဝ်ႈၶႃႈၸဝ်ႈၼေႃႈ ၸဝ်ႈတေယွၼ်းၶမ်းၵႂႃႇ ငိုၼ်းၵႂႃႇ သႅင်ၵႂႃႇၶႃႈ၊ ယွၼ်းဝူဝ်းၵႂႃႇ ၵႂၢႆးၵႂႃႇ မႃႉၵႂႃႇ ၸၢင်ႉၵႂႃႇၶႃႈ။ ဢၼ်ႁဝ်းၶႃႈဢဝ်မႃးၼႆႉ မၼ်းတေၵုမ်ႇၶႃႈ ဢမ်ႇၵုမ်ႇလိူဝ်ၶႃႈ ယွမ်းၶႃႈ ၼႆဝႃႈ။ ဝႃႈၵႃႈဢေႃႈၶႃႈ မိူင်းၵႆတီႈဝႆႉၼၼ်ႉၸိုင် ၶႂ်ႈလႆႈၸွႆႈသႅင်ယိင်းပိၼ်ႇၸမလီ ၵွႆးၵႃႈ ငိုၼ်းၵေႃႈ ႁဝ်းၶႃႈဢမ်ႇၶႂ်ႈလႆႈ၊ ၶမ်းၵေႃႈ ႁဝ်းၶႃႈဢမ်ႇၶႂ်ႈလႆႈ၊ သႅင်ၵေႃႈ ဢမ်ႇၶႂ်ႈလႆႈ၊ ဝၢၼ်ႈမိူင်းတိုင်းပီႈၵေႃႈ ဢမ်ႇၶႂ်ႈလႆႈ ၼႃႇဝႃႈပီႈပီႈ ႁဝ်းၶႃႈယွၼ်းႁူႉယွၼ်းယိၼ်းယဝ်ႉ။ မိူင်းႁဝ်းၶႃႈၼႃႇ မီးၵႂၢမ်းမင်ႇၵထႃႇသၢမ်ၶေႃႈ တီႈမိူဝ်ႈၸူးပေႃႈပၢၼ်မႄႈ ပၢၼ်ပူႇယိင်းၼႃႇ ပၢၼ်ပူႇလေႃးၼၢႆး ၽႂ်ပႆႇမႃးၵႄႈၶႆလႃးလႃး မူႇယိင်းၸၢႆး ၽႂ်ပႆႇႁူႉပႆႇၸႅင်ႈ သင်ဝႃႈသူၸဝ်ႈမႃးၵႄႈလႆႈၵႂၢမ်းသၢမ်ၶေႃႈၵေႃႈ တေလႆႈပဵၼ်လုၵ်ႈၶူၺ်ပေႃႈ ဢမ်ႇၵတ်းဢမ်ႇၶၢတ်ႇလႃးလႃး။ ပေႃးသူႁူႉၵႂၢမ်းသၢမ်ၶေႃႈၼႆ သူတေလႆႈတင်းၼၢင်းယိင်း ဢွၼ်ႇၼူၼ်း ထႃႈမိူဝ်းဢိူမ်ႈတၢင်းၶၢင်ႈ မိူဝ်းလႆႈပဵၼ်ၵူၼ်းယူႇသၢင်ႈမိူင်းဢၼ်သူၸဝ်ႈ မိူဝ်းလႆႈပဵၼ်လုၵ်ႈမေးဢၼ်သူၸဝ်ႈ ဝႃႈၵႃႈမိူင်းၵႆ ၽႆးလပ်း ၸပ်းတၢင်းႁွတ်ႈၽႅဝ်ထုင်ႉမိူင်းႁဝ်းသႃႇၵလႃႇ။ ၵႂၢမ်းသၢမ်ၶေႃႈၼႆႉ ၵဝ်ၶႃႈယွၼ်းတၵ်ႉသူၸဝ်ႈ ပေႃးၵႄႈလႆႈၵေႃႈ ၸွင်ႇလႆႈသဵတ်ႈၸႃႇမိူဝ်းမိူင်းယဝ်ႉ။ ဢေႃႈ ပဵၼ်ၶႃႈ။ ႁဝ်းၶႃႈဢမ်ႇၶႂ်ႈလႆႈမႃႉၼမ် ဝူဝ်းၼမ် ၵႂၢႆးၼမ်ၶႃႈ၊ ႁဝ်းၶႃႈဢမ်ႇၶႂ်ႈလႆႈငိုၼ်းၼမ်ၶမ်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၼႆႉ မိူင်းပုတ်ႉထၽႃႇသႃႇၼႆႉလႄႈ ႁဝ်းၶႃႈမီးမင်ႇၵထသၢမ်ၶေႃႈ တီႈမိူဝ်ႈပၢၼ်ပေႃႈပူႇလွႆးၼၢႆးႁဝ်းပုၼ်ႉ ၽႂ်ၵေႃႈဢမ်ႇႁူႉ ဢမ်ႇၵႄႈဢမ်ႇၶႆလႆႈၼႆလႄႈ ၽႂ်ၵႄႈလႆႈၶႆလႆႈၼႆၵေႃႈ ႁဝ်းၶႃႈတေပၼ်မၼ်းၶႃႈ ၵႂၢမ်းသၢမ်ၶေႃႈဢေႃႈၶႃႈ။ ဝႃႈၵႃႈႁေႃသႅင်ၼၼ်ႉ တီႈၸဝ်ႈၽူႈမီးပိၵ်ႉမၢၼ်ႇ ၵွႆးၵႃႈ ထၢမ်ၶႃႈလႄႈ ထၢမ်ၶႃႈလႄႈ ႁဝ်းၶႃႈတေၽႅၼ် ႁဝ်းၶႃႈတေၽႄၽၢၼ်ႇ ၼႄလွင်ႈၼႄတွင်း ၵွႆးၵႃႈ ပေႃးဢမ်ႇႁူႉ ယႃႇပေပဵၼ်ဢမ်ႇႁူႉ ၼင်ႇဝႃႈလၢႆတၢၼ်ႇတဵင်တူဝ် ဢမ်ႇႁူႉၼႆၵေႃႈ ဢွၼ်ၵၼ် ယုမ်ႉၽႂ်ယုမ်ႉမၼ်း ပႅၵ်ႇပၢၵ်ႇပိဝ် ၽူဝ်ယူႇမူၼ်ႈၵွႆးၶႃႈ။ ပေႃးဢမ်ႇႁူႉၵေႃႈ ယႃႇပၼ်ၽေးႁၢင်ႈတၢမ်ႇမၼ်းၶႃႈ။ ဢမ်ႇပၼ် ပေႃးဢမ်ႇႁူႉၵေႃႈယဝ်ႉၵႂႃႇ ႁဝ်းတေထၢမ်သူ ပေႃးႁူႉၵေႃႈ လႆႈလုၵ်ႈယိင်းႁဝ်းၼႆႉၼႆ။ ဢေႃႈ ထၢမ်ၶႃႈလႄႈ။ ဝႃႈၵႃႈမိူင်းၵႆ ၽယႃးၶဝ် တၢင်းႁိုဝ်လူင်လၢင် ပဵၼ်ပၢင်ပွႆးၼွၼ်းၵေႃႈ ႁွတ်ႈမိူင်းႁဝ်းတဝ်ႈသူ။ ၵမ်းၼႆႉ ႁဝ်းမီးၵႂၢမ်းသၢမ်ၶေႃႈ တေထၢမ်သူၸဝ်ႈၼၼ်ႉ ႁႂ်ႈတွင်းယူႇသေၵမ်း။ ႁပ်ႉဝႆႉ ၸွင်ႇလႆႈၵႂႃႇႁႃဝႆႉ ဢမ်ႇပႃးမိူဝ်း သေလၢႆပူင်ၸႂ်ယူႇ ၶိူဝ်းၶိူဝ်း ပဵၼ်ဢီႈသင်ၶႃႈ ပဵၼ်ဢီႈသင်ၶႃႈ။ ပေႃးႁူႉႁဝ်းၽႃႈ ပေႃးဢမ်ႇႁူႉၵေႃႈ ဢမ်ႇၸၢင်ႈၽႃႈၼႆယဝ်ႉ ၼေႃႈ။ ႁပ်ႉဝႆႉ ၸွင်ႇလႆႈၵႂႃႇဝႃႈ ႁႃဝႆႉ ဢမ်ႇပႃးမိူဝ်းဝႃႈ သေလၢႆပူင်ၸႂ် ၼႆဝႃႈ။ ၵေႃႈဝႃႈ ဢေႃႈ သေလၢႆပူင်ၸႂ်တႄႉ ဢမ်ႇယၢပ်ႇၶႃႈ ၼႆဝႃႈ။ ဢီႈသင်လႃႇ ၼႆဝႃႈ။ ႁဝ်းၶႃႈလဵၼ်ႈၸူးဝႆႉၼႆ ပိူၼ်ႈမႃးဢဝ်ၵႂႃႇႁႂ်ႈ ၼႆဝႃႈ။ သေလၢႆၵေႃႈ သေလၢႆပူင်ၸႂ်ၵေႃႈ ပူင်ၸႂ်ႁႂ်ႈ ၼႆ။ မၼ်းၸႂ်ႈမဵဝ်းၼၼ်ႉ ၼႆဝႃႈ။ ဢမ်ႇၸႂ်ႈဝႃႈၼၼ်တႄႉ ဢမ်ႇၸႂ်ႈဝႃႈ။ ၸိူင်ႉၼၼ် ႁူႉၸၵ်းၵႃႈ ႁပ်ႉဝႆႉၼႆ ၸွင်ႇလႆႈၵႂႃႇဝႃႈ ပေႃးႁႃဝႆႉ ဢမ်ႇပႃးမိူဝ်းဝႃႈ။ ၽႂ်ၵေႃႈဢမ်ႇၵႄႈလႆႈ ၽႂ်ၵေႃႈဢမ်ႇၵႄႈလႆႈ။ ၶဝ်ဝႃႈ ဝႆႉ 3 လိူၼ် ပေႃး 3 လိူၼ်ၼႆ ၵူၼ်းၵႄႈဢမ်ႇမီးၼႆ ႁဝ်းလႅဝ်းၵႄႈလႃႈ။ ႁဝ်းတေဢမ်ႇႁူႉ ၵႂၢမ်းၸိူင်ႉၼႆ။ ၵႂၢမ်းၸိူင်ႉၼႆ ၶဝ် ၵႂၢမ်းယၵ်ႉမႃးၵေႃႈ ၼႆဝႃႈ ႁပ်ႉဝႆႉၸွင်ႇလႆႈၵႂႃႇဝႃႈ ႁႃဝႆႉဢမ်ႇပႃးမိူဝ်း သေလၢႆပူင်ၸႂ်မႃး ၼႆဝႃႈ။ ဢမ်ႇႁူႉ ႁဝ်းဝႃႈ ၵူၼ်းပိူၼ်ႈမႃးဢဝ်ၶိုၼ်းယူႇ ႁဝ်းၵႂႃႇသမ်ႉဢမ်ႇၸႂ်ႈၼႆ ၼႆဝႃႈ။ ၶဝ်ဢုပ်ႇၵၼ် ၸွပ်ႈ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 ပႆၼေႃႈ။ ၵမ်းၼႆႉ ၼၢင်းလုၵ်ႈယိင်းမၼ်း ၼမ်ယိၼ်းၼႆႉ ၵမ်းၼႆႉ လႆႈ 2 လိူၼ်ယဝ်ႉလူး။ လွင်ႈမႃးလႄႈ ပေႃႈၶဝ်မႃး လုၵ်ႉဢၢႆႈႁေႃသဝ်လဵဝ် မၼ်းလူင်းမႃး မႃးႁႃပေႃႈၶဝ်။ ၵႂႃႇလႃႈ လုၵ်ႈယိင်းဢိူၺ်း ဢလူဝ်း ၽိူဝ်ႇသိူဝ်ႁၢင်ႈလီ သမ်ႉမႄးၶဵဝ် သမ်ႉၼိုင်ႈၶူဝ်းမႂ်ႇ သႂ်ႇၶူဝ်းၶႅမ်ႉ ဢလူဝ်းလူဝ်း ၽိူဝ်ႇသိူဝ်ၶႄႇၶႃႈ သမ်ႉမႃးဝီႁူဝ်လိူမ်ႈမွၼ်ႇႁေ သမ်ႉမႄးထုၵ်ႇမႄးတၢင်း ဢလူဝ်း လုၵ်ႈလႂ်မႃး လုၵ်ႈႁေႃမႃး ၶႂ်ႈလႆႈႁၢင်ႈလူဝ်ႇသင်ဢႃႈ လုၵ်ႈယိင်း။ ဝႃႈၵႃႈႁေႃသႅင်ၼၼ်ႉ တီႈဢူႈသႅင်ၼၢင်းပိၼ်ႇသႃႇ ဢၼ်လုၵ်ႈမႃးၼႆႉ ဢမ်ႇၸႂ်ႈဝႃႈတႃႇလုၵ်ႈ တႃႇပေႃႈၽြႃးၵႅၼ်ႇၸဝ်ႈ မႁႃႇယႃႇၸႃႇမုၼ်မိူင်း ဢၼ်ဝႃႈပေႃးႁဝ်းတႃႉ ပိူၼ်ႈဝႃႈႁပ်ႉဝႆႉ ၸွင်ႇလႆႈၵႂႃႇႁႃဝႆႉ ပႃးမိူဝ်းသေလၢႆပူင်ၸႂ် ၽႂ်ၵေႃႈဢမ်ႇႁူႉၵႅၼ်ႇၶိုတ်းၶိုင်ၶႃႈဢေႃႈ။ ပေႃးထႅင်ႈလိူၼ်ၼိုင်ႈ ပိူၼ်ႈတေၽတ်းမိူင်းႁဝ်းယဝ်ႉ တေပဵၼ်ပွႆးၵဝ်ၵၼ်ယဝ်ႉ တေႁၼ်ပွႆးတိုၵ်းပွႆးတေႃးပႅတ်ႈလႄႈ ၼႃႇမႅၼ်ႈလႅဝ်းမိူဝ်ႈၽၼ်းၶေႃးသဵင်ႈၵႂၢမ်းယဝ်ႉ။ ပေႃးပေႃႈႁွမ်သတိၵျႃး ၵျႃးမရၼ တေတူၵ်းၶၢမ်ႇမိူင်းႁဝ်းယဝ်ႉ။ ၵူၺ်းၵႃႈ ၵေႃႉၼိုင်ႈႁူႉ ၵေႃႉယိူဝ်ႈ ၵေႃႉၼိုင်ႈႁူႉ ၵေႃႉၼိုင်ႈဢမ်ႇၸႅင်ႈဢေႃႈ ၵေႃႉၼိုင်ႈၸႅင်ႈ။ မိူဝ်ႈလဵဝ်ၼႆႉ ပေႃးလႆႈႁႃထႅင်ႈၵေႃႈ ပိၺ်ႇၺႃႇမေႃၸေး လဵဝ်ပေႃးမွင်းႁွင်ႉသေႃႇ ၼႂ်းဝၢၼ်ႈၼႂ်းမိူင်းၼႂ်းတိူင်း တၢင်းၼွၵ်ႈဢိၵ်ႇၼႂ်းထႄး လႆႈႁူႉမႃးၶႃႈ။ သင်ဝႃႈၽႂ်မေႃလႃးလႃးၵေႃႈ ၸၢင်ႈႁိုဝ်ၶႃႈလႃႇ။ ဢဝ်ပိူၼ်ႈဝႃႈတႄႉၼေႃႈ လႆႈထႃႈ ၶွင်ပေႃႈပိုၼ်ႉၵႄႈလႆႈလႃးလႃး။ သင်ဝႃႈပိူၼ်ႈႁူႉပိူၼ်ႈၸႅင်ႈၵေႃႈ ဢမ်ႇဝႆႉၵူၼ်းတုၵ်ႉၵူၼ်းယၢၵ်ႈ ဢမ်ႇဝႆႉၵူၼ်းၼႃႈၽၵ်းလႄႈ ၵူၼ်းလီၵွတ်ႇၵႅၼ်ႇ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းပီးၵူၼ်းယွမ် ပဵၼ်ၽႂ်ၵေႃႈ ႁႂ်ႈမႃးၵႄႈၽႃႇသၼႃႇပေႃႈႁဝ်း ၵႅၼ်ႇပေႃးၶႅၼ်းၼႆႉ မၼ်းတွင်ႇပူၼ်ႉၽေးၶဝ်ဢေႃႈပေႃႈ ၼႆဝႃႈ။ ၸႂ်ႈၶႃႈ ပေႃႈဢိူၺ်း၊ လုၵ်ႈယိင်းမႃးၼႆႉ ဢမ်ႇၸႂ်ႈတႃႇဝူၼ်ႇလုၵ်ႈၶႃႈ ပဵၼ်တႃႇဝူၼ်ႇပေႃႈဢေႃႈ။ ပေႃႈလၢတ်ႈပိူၼ်ႈဝႆႉၼၼ်ႉ ပိူၼ်ႈႁူႉၶႃႈလူး ပေႃႈ။ ပေႃးထႅင်ႈလိူၼ်ၼိုင်ႈ ပိူၼ်ႈတေၽတ်းမိူင်းႁဝ်းၶႃႈယဝ်ႉ။ ၵူၺ်းၵႃႈ ပေႃႈႁဝ်းတေၸႂ်ႉဢႃႇပၢတ်ႈၽွင်းမိူင်းၶဝ် ပႃးမွင်းႁွင်ႉသေႃႇၶႃႈလႃႈ။ ပေႃးပေႃႈႁဝ်းပႃးမွင်းႁွင်ႉသေႃႇ ပေႃးၼႆၸိုင် ပေႃးထႅင်ႈလိူၼ်ၼိုင်ႈၼႆႉ ပိူၼ်ႈတေၽတ်းၼႃႇ။ ၵူၺ်းၵႃႈ ဢမ်ႇဝႆႉၵူၼ်းမီးၵူၼ်းၽၢၼ် ဢမ်ႇဝႆႉၵူၼ်းႁဵတ်းၵၢၼ်ၵူၼ်းၵႃႉ ဢမ်ႇဝႆႉၵူၼ်းႁၢင်ႈၸႃႉႁၢင်ႈလီ ၵူၼ်းႁၢင်ႈၵႃႈယဝ်ႉ ပေႃးမၼ်းပဵၼ်ၵူၼ်းၸၢႆးၵႃႈယဝ်ႉ ဢမ်ႇဝႃႈၵႅင်ႉၶူဝ်းႁူၼူၵ်ႇတႃမွတ်ႇ ဢမ်ႇဝႃႈၵူၼ်းတူၼ်ႈၵူၼ်းႁဝ်ႈ လုၵ်ႈယိင်းၸဝ်ႈၵႃႈလႆႈဢဝ်ဝႃႈ ပေႃႈဢိူၺ်း သွၼ်ႁႂ်ႈမၼ်းႁူႉၵႂၢမ်းပေႃႈႁဝ်းၼၼ်ႉလႃႈ ၸၢႆးႁိုဝ် ပဵၼ်ႁဝ်းၵေႃႈ လုၵ်ႈယိင်းဢမ်ႇသုတ်း ပဵၼ်တူၼ်ႈၵေႃႈလီ လုၵ်ႈယိင်းၶၢမ်ႇ ၸၢႆးႁိုဝ်လႃႈ ပဵၼ်တူဝ်ႁူၼူၵ်ႇတႃမွတ်ႇ ဢဝ်ၵၢမ်ႇၼၢင်းဝႃႈ ပေႃႈဢိူၺ်း ပေႃႈ သူလႆႈၸိူင်ႉႁိုဝ်ၵေႃႈ ဢဝ်ၵၢမ်ႇၼၢင်းဝႃႈဢေႃႈ ၼႆဝႃႈ။ မၼ်းၸၢႆးႁိုဝ်မၼ်းၼႃႇ ပေႃႈဢိူၺ်း ၼႆလႃႈ ၸဝ်ႈတႄႉမႂ်းၼေႃႈ ၼႆဝႃႈ။ ႁွင်ႉဢမၢတ်ႈၶဝ်မႃး ႁွင်ႉဢမၢတ်ႈမႃး ဢမၢတ်ႈၽွင်းမိူင်းၶဝ် မိူဝ်ႈလဵဝ်ႁဝ်းၽူႈပဵၼ်ၸဝ်ႈ မီးဢမူႉယၢင်ႇလူဝ်ႇႁေလႄႈ မီးၼိူဝ်သူ သူလႄႈလႄႈ ပႃးမွင်းႁွင်ႉသေႃႇ ၵႂႃႇထၢမ်ပိူၼ်ႈၵႂၢမ်းၵဝ်သၢမ်ၶေႃႈ ၽႂ်ၵႄႈလႆႈ ႁႂ်ႈမႃးၵႄႈၵၼ်ၼႆ ၽႂ်ၵႄႈလႆႈၵေႃႈ တေပၼ်မၼ်းလုၵ်ႈယိင်းၵေႃႈၼႆ။ ဢမ်ႇၸႂ်ႈႁိုဝ် ၼႆဝႃႈ။ လႄႈၵေႃႈ မႄႈဢမၢတ်ႈၽွင်းမိူင်းၶဝ် ဢေႃႈ ၸႂ်ႈတႄႉႁႃႉ ၸဝ်ႈ ပေႃးဢမ်ႇႁဵတ်းတႄႉ မၼ်းတေဢမ်ႇလွတ်ႈၽေးတႄႉႁႃႉၼႆ လူဝ်ႇလႆႈႁဵတ်းတႄႉႁႃႉ။ ပႃးမွင်းႁွင်ႉသူၵႂႃႇ ၸွမ်းၵိဝ်ႇၼေႃႈ။ ထွမ်ႇဢိူၺ်း ၵႃႈပဵၼ်ၶဵၵ်ႈၶၢင်ယၢင်းတႆး ထႆးယူၼ်း ၵူၼ်းလၢဝ်း ၸၢဝ်းလႅမ်သႅမ် ၶဝ်မူႇၶဝ်မိူၼ် ပလွင်ႈတွင်ႇသူႇမူးသိူဝ်း ၸိူဝ်းပဵၼ်ၵူၼ်းၸၢႆးၼၼ်ႉဢေႃႈ။ ဝႃႈပေႃႈႁၢင်ႈပေႃႈမႆႈ ဝႃႈပဝ်ႇပေႃႈႁိူၼ်း ၵေႃႉလႂ်ၵေႃႈယဝ်ႉ ႁႂ်ႈလႆႈမိူဝ်းၵႄႈပၼ်ႁႃမၢင်ႇၵထႃႉ ၸဝ်ႈႁေႃၶမ်းႁဝ်း ၽႂ်လႂ်မိူဝ်းၵႄႈလႆႈၼႆၵေႃႈ မၼ်းၸဝ်ႈတေပၼ်ငၢႆႈငၢႆႈ ဢမ်ႇဝႃႈလုၵ်ႈမေးႁၢင်ႈၼၢင်းမၢႆႈ ဢမ်ႇဝႃႈၵူၼ်းမီးၵူၼ်းၵႃႉ ဢမ်ႇဝႃႈၵူၼ်းႁၢင်ႈၸႃႉႁၢင်ႈလီ ဢမ်ႇဝႃႈၵူၼ်းၵႅင်ႉၶူႈၼူၵ်ႇတႃမွတ်ႇ ၵူၼ်းတူၼ်ႈၵူၼ်းထဝ်ႈ ပဵၼ်ၸဝ်ႈမဵဝ်းလႂ်ၵေႃႈ မၼ်းႁပ်ႉၶႃႈမူတ်းမူတ်းၶႃႈ။ ၵွႆးၵႃႈ မိူဝ်းၵႄႈလႆႈၵႂၢမ်းသၢမ်ၶေႃႈၶႃႈ ၸဝ်ႈဢိူၺ်း။ ၼိုင်ႈ ႁပ်ႉဝႆႉၸွင်ႇလႆႈၵႂႃႇ၊ သွင် ႁႃဝႆႉဢမ်ႇပႃးမိူဝ်း၊ သၢမ် သေလၢႆပူင်ၸႂ်။ ၽႂ်မိူဝ်းၵႄႈလႆႈၵေႃႈ တေလႆႈမိူဝ်းပဵၼ်လုၵ်ႈၶုၼ် ၶုၼ်ႁေႃၶမ်းၶႃႈ ၸဝ်ႈဢိူၺ်း။ ပူႇ ပူႇ ပူႇ။ မိူဝ်းၶႃႈ မိူဝ်းၶႃႈ၊ ၽႂ်မိူဝ်းၵႄႈလႆႈၵေႃႈ တေလႆႈသွၼ်ႉတေႃႇၼႃႈ ၼၢင်းပဵၼ်ၸမ်ႇမရီႇၶႃႈ။ မိူဝ်ႈလဵဝ်ၼႆႉ ၼၢင်းပဵၼ်သူၺ်ႇပီႇ ဢသၢၵ်ႈ 14+ ပီ တိုၵ်ႉႁၢင်ႈလီၼႃႇၶႃႈ။ ၽႂ်လႆႈမိူဝ်းသွၼ်ႉတူဝ်ၼၢင်း မၼ်းၶႅမ်ႉၼႃႇၶႃႈ။ မိူဝ်းၶႃႈ မိူဝ်းၵႄႈၶႃႈ မိူဝ်းၵႄႈၶႃႈ။ ၼိုင်ႈ ႁပ်ႉဝႆႉၸွင်ႇလႆႈၵႂႃႇ ႁႃဝႆႉဢမ်ႇပႃးမိူဝ်း သေလၢႆပူင်ၸႂ်။ ၽႂ်ႁူႉၵေႃႈ ႁႂ်ႈလႆႈမိူဝ်းၵႄႈၶႆၶႃႈ ၸဝ်ႈဢိူၺ်း။ ပူႇ ဝႆႈဢမၢတ်ႈၽွင်းမိူဝ်း ပႃးဢဝ်တၢင်းမွင်း ႁွင်ႉပၼ်မေႃလႄႇသေႃႇ လႅၼ်ၼႂ်းၸႄႈၵၢင်ၽႃႉ ပိုၼ်ႉၸႄႈၵၢင်ၵမ်ႇမႃႇ သႃႇၵရႃႉ တေႃႇဝဵင်းလႃႈယဝ်ႉ။ ၼႆလႄႈ သေႃႇၵႂႃႇတၢင်းႁွင်ႇ ထိုင်ပွင်ႇဢၢႆႈသုၵ်ႉသၵ်ႉ ၼင်ႇဝႃႈ ႁိူၼ်းဢွၼ်ႇထေႃႇယေႃႇလႅၼ်ဝဵင်း။ မၼ်းၵေႃႈ ပွၵ်ႈဝႃႈ ပိူၼ်ႈသေႃႇသင်ဢေႈ မိူဝ်ႈၼႆႉဢေႈ ၸိုင်သေႃႇမႃးၽႅဝ်ယူႇတၼ်းႁဵင်းၵၼ်ၼႆၵေႃႈ တေထၢမ်ပိူၼ်ႈတူၺ်းၵႂႃႇ။ မၼ်းၸင်ႇ ပေႃးတေၵႂႃႇထၢမ်ၼေႃႈ။ ဢေႃႈ သွင်ၶႃႈ သွင်ၶႃႈ ပေႃႈလုင်း ပေႃႈလုင်းဢမၢတ်ႈ။ ဢေႃႈ ၼႆႁႃႉ ၸဝ်ႈႁေႃၶမ်းႁဝ်း ၼၢင်းႁေႃၶမ်းႁဝ်း မီးလုၵ်ႈယိင်းဢွၼ်ႇၵေႃႉၼိုင်ႈ မၼ်းၸဝ်ႈမီးၵႂၢမ်းသၢမ်ၶေႃႈ တေထၢမ်ပိူၼ်ႈ ပေႃးၽႂ်ႁူႉ တေဢဝ်ႁဵတ်းလုၵ်ႈၶူၺ်ဝႃႈ။ မိူဝ်ႈလဵဝ်ၼႆႉ ပၢၵ်ႇၸဝ်ႈၸွင်ႈၶဝ်ၵေႃႈ ဢမ်ႇႁူႉလွင်ႈမၼ်းဢိတ်းလဵဝ်လႄႈ မိူဝ်းၵေႃႈဢမ်ႇၸၢင်ႈမိူဝ်း ႁူႉၵေႃႈဢမ်ႇႁူႉ ဢမူႉၼႆႉ ၶမ်ၸႂ်ၽႂ်ၵေႃႈ ဢမ်ႇၸၢင်ႈၽၢတ်ႇၸၢင်ႈယၢၼ်လႄႈ ဢွၼ်ၵၼ်ၵႂႃႇၶဝ်ႈသၢၼ်မိူင်းႁဝ်း တီႈလဵဝ်။ ပိူၼ်ႈမႃးလႄႈ ပိူၼ်ႈသိုဝ်ႉၵိၼ်ၼႃႇ သႂ်ႇသႂ်ႇမႃး ၵူၼ်းၼႂ်းမိူင်းႁဝ်း တေဢိုပ်းယဝ်ႉ ၵုမ်ႇၶၢႆတိၵ်းတိၵ်းလႄႈ ၵွပ်ႈပိူဝ်ႈၽႂ်ဢမ်ႇၵႄႈလႆႈၼၼ်ႉ လႄႈ ႁဝ်းမႃးထၢမ်တူၺ်း ႁႃတူၺ်းၵေႃႉလႂ် ၽႂ်ၵႄႈလႆႈမိူဝ်း ၵႄႈတီႈႁေႃ ဝႃႈႁိုဝ်ၵွႆးၶႃႈ ပေႃးဝႃႈမႃးထဝ်ႈ ႁပ်ႉဝႆႉၸွင်ႇလႆႈၵႂႃႇ ႁႃဝႆႉဢမ်ႇပႃးမိူဝ်း သေလၢႆပူင်ၸႂ်ဝႃႈ။ ဢေႃႈ ၵႃႈၼၼ်ႉၵွႆး မေႃ မေႃ မေႃ။ ပေႃးမႃးမိူဝ်းၵေႃႈ ပေႃးမႃးမေႃၵေႃႈမိူဝ်းလႄႈ။ ဢေႃႈ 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 ပေႃးဢမ်ႇႁူႉ တမ်ႇၸႂ်ဢမ်ႇႁူႉတၢႆၶႃႈႁိုဝ် ဢမ်ႇတၢႆ ဢၢႆပိူၼ်ႈၼႆႉမႃးၵွႆး။ ဢေႃႈ ဢေႃႈ ဢမ်ႇပဵင်းၶႃႈ ဢမ်ႇပဵင်းၶႃႈ။ မႃး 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 မၼ်းၽႅဝ်မႃးတိၼ်ၶူၼ်လႆႈႁေႃ ဢမၢတ်ႈၶဝ်ၶိုၼ်ႈမႃး လႆႈမႃးယဝ်ႉႁိုဝ် ဢမၢတ်ႈႁွင်ႉလိူင်ႇလူင်ၶဝ်။ ဢေႃႈ လႆႈတႄႉလႆႈမႃးႁႃႉ။ မၼ်းမေႃႁႃႉ မၼ်းႁူႉႁႃႉ။ ဢေႃႈ မၼ်းဝႃႈမၼ်းႁူႉ မၼ်းမေႃ ၸႂ်ႈဢမ်ႇၸႂ်ႈတႄႉ ဢမ်ႇႁူႉႁႃႉၼႃႇၼေႃႈ။ မီးယူႇတိၼ်ၶူၼ်လႆႈႁေႃႁႃႉ။ ဢေႃႈ ႁွင်ႉၶိုၼ်ႈမႃးလႄႈ ဢၢႆႈ ၶိုၼ်ႈမႃးလႄႈ ဢၢႆႈ။ မၼ်းၵၢၼ်ႉၶိုၼ်ႈမႃး ၼေႃႈ ၸႂ်ၶွင်ဢမ်ႇၸႃႉလီၶႃႈၼေႃႈ တႃႁူဝ်ၼေႃႈ။ လီယဝ်ႉ ဢၢႆႈ မႂ်းယူႇဝၢၼ်ႈလႂ်မိူင်းလႂ်လႄႈ ယူႇဝၢၼ်ႈႁဝ်းမိူင်းႁဝ်းၼႆႉႁႃႉ။ တူၺ်းၼႃႈတႃမႂ်းတႄႉ ဢမ်ႇဢၢပ်ႇၸႂ်ၵူၼ်းမိူင်းႁဝ်းဢေႈ။ ဢေႃႈ ၶႃႈၸဝ်ႈယူႇမိူင်းၸႄႈၵေႃႇၽႃႉပုၼ်ႉဢေႃႈ။ ႁိူဝ်ႉ ယူႇမိူင်းၸႄႈၵေႃႇၽႃႉယဝ်ႉ မႂ်းၽႅဝ်မႃးမိူင်းႁဝ်းလႃႇ မႂ်းတိၼ်ပဵၼ်ၶႅၼ်ယွၼ်ႇ မႂ်းၶီႈလၵ်ႉႁႃႉ မႂ်းၵူၼ်းမတ်ႉလွတ်ႈႁႃႉ ၽႅဝ်မႃးမိူင်းႁဝ်းၼႆႉ။ ဢေႃႈ ဢမ်ႇၸႂ်ႈၶႃႈ ဢူႈၶႃႈမႄႈၶႃႈၼႆႉ မၼ်းမေႃလူႇမေႃတၢၼ်း ဢမ်ႇၵမ်သိၼ်ၼွၼ်းၵျွင်း မိူၼ်ၽွင်းမၼ်းမီးငိုၼ်းမီးၶမ်းၵေႃႈ ဢမ်ႇၼႄၶႃႈလႄႈ မၼ်းတၢႆၵႂႃႇ တၢႆၵႂႃႇယဝ်ႉ ၵမ်းၼႆႉ ငိုၼ်းၶမ်းတီႈဝႆႉၶႃႈၵေႃႈ ဢမ်ႇႁၼ်လႃးလႃး ပေႃးၶမ်ႈမႃး သမ်ႉမႃးယွၼ်းၵိၼ်ၶႃႈလႄႈ ၶႃႈပၢႆႈဢူႈမႄႈၶႃႈ ၶႃႈပၢႆႈၽီပႃႇႁဵဝ်ႈဢေႃႈ ၶႃႈသွင်ႇမႃးယူႇမိူင်းၸဝ်ႈဢေႃႈ။ ပေႃးၼၼ်ၼႆၵေႃႈ မႂ်းၵေႃႈၵူၼ်းပၢႆႈၽီပေႃႈမႄႈ မႂ်းၵႄႈတူၺ်းၵႂၢမ်းသၢမ်ၶေႃႈၼႆႉလူးမႂ်း ဢၼ်ၵဝ်တေထၢမ်ၼႆႉဢေႃႈ။ ပေႃးမႂ်းၵႄႈလႆႈၵေႃႈ ပဵၼ်လုၵ်ႈၶူၺ်ဝႃႈ၊ ပေႃးမႂ်းဢမ်ႇၵႄႈလႆႈၵေႃႈ ၵေႃႈဢမ်ႇၸႂ်ႈလုၵ်ႈၶူၺ်ၼႃႇ လူင်းမိူဝ်းၵူၺ်း။ ဢေႃႈ ပဵၼ်ၶႃႈ ၵွႆးၸဝ်ႈတေလႆႈယၢပ်ႇၸႂ်ဢိတ်းဢေႃႈ၊ ယၢပ်ႇသူပ်းဢမ်ႇၵႃး ယၢပ်ႇပႃးၸႂ်ဢေႃႈ။ ႁိူဝ်ႉ ပိူၼ်ႈမႃးၵႄႈလႆႈ ပိူၼ်ႈပၼ်ယမ်ႉပၼ်ၵဝ်ယၢပ်ႇၸႂ်ပွၵ်ႈ၊ မႂ်းဢမ်ႇပၼ်ၵဝ်ယၢပ်ႇၸႂ်ၸိူင်ႉႁိုဝ်ၼၼ်ႉ။ ႁဵတ်းၼႆၶႃႈၼေႃႈ၊ ပေႃးၶႃႈတေၵႄႈတႄႉ ၼိုင်ႈ ၸဝ်ႈတေလႆႈႁွင်ႉဢမၢတ်ႈတီႈဢတူဝ်ႇၵီႈ ၵူၼ်းမီးၵူၼ်းမၢၵ်ႈၶဝ်မႃးမူတ်းမူတ်း၊ သွင် တေလႆႈႁွင်ႉမႃးသိုင်ႇၵၢင်ႁူဝ်ႁဵင်တင်းမူတ်းတင်းသဵင်ႈ၊ သၢမ် တေလႆႈႁွင်ႉမႃးတင်းပၢၵ်ႇၸဝ်ႈၸွင်ႈၶဝ်ၸိူဝ်းၼၼ်ႉ ႁႂ်ႈမႃးၸုလုမ်းတုမ်ၵၼ်မူတ်းလႄႈ ၵူၼ်းၼႆႉၸုင်ႇသဵင်ႈယဝ်ႉ ႁိုဝ်လႄႈ ၶႃႈၵွႆႈၵႄႈၶႃႈဢေႃႈ။ ပေႃးဝႃႈၶႃႈၵႄႈၽႂ်မႃးယိၼ်းၼႆ ပိူၼ်ႈတေဝႃႈ ၶဝ်သႂ်ႇသူပ်းသႂ်ႇသႅတ်ႈဢၼ်ၼႆႉ မႅၼ်ႈၵေႃႈ ၵူဝ်ဝႃႈၼႆဢေႃႈ။ ႁႂ်ႈပိူၼ်ႈမႃးယိၼ်းၸွမ်းဢေႃႈ။ ၸဝ်ႈတႄႉမႃးႁွင်ႉၵႂႃႇ ပေႃးၼၼ်ၵေႃႈ တႅမ်ႈလီၵၼ်မႃး သၢင်ႈမူတ်းတီႈ မႃး ၵႄႇယၢင်းၵၢင်ႉတႆး ၵႄႇထႆးၵၢင်ႉယူၼ်း ဢဝ်ပႆၵႂၢင်ႈၵူၼ်းၼႂ်းမိူင်းႁဝ်းၼႆႉ မႃးသိုပ်ႇသိုပ်ႇ ပဵၼ်ၶုၼ်ပဵၼ်ၶႅၼ် ပဵၼ်ၶုၼ်ပဵၼ်ၶႅၼ်မႃးမူတ်းမူတ်း ပဵၼ်ပူႇႁိင်ပူႇမိူင်း ပူႇမိူင်း ပေႃးထိုင်လႆႈ ဢၼ်ၼႆႉမႆႈ ႁဵတ်းၼႆ လိၵ်ႈၽႅဝ်ၵၼ်လႄႈၵေႃႈမႃး လိၵ်ႈၽႅဝ်ၵၼ်လႄႈမႃး ပၢၼ်ၼႆႉ ပၢၵ်ႇၸဝ်ႈၸွင်ႈ ဘၢင်သႃႇၶဝ် တေမႃးၸူးၼိူဝ်လုမ်းဢႃႈ မိူဝ်ႈၼႆႉ ပိူၼ်ႈတေၵႄႈပၼ်ႁႃ ၵႂၢမ်းသၢမ်ၶေႃႈ သူၸဝ်ႈဢမ်ႇႁူႉၵေႃႈ ၶဝ်ၵေႃႈမႃး ႁဝ်းမိူဝ်းတူၺ်းၼႆႉ ပေႃးမၼ်းၸႂ်ႈၼႆၵေႃႈ ႁဝ်းဢွၼ်ၵၼ် ထွၵ်ႇၶၢမ်ႇႁႂ်ႈလႆႈမိူဝ်း၊ ပေႃးမၼ်းၸႂ်ႈၼႆၵေႃႈ မႃးလူဝ်ႇဝၢင်း လူဝ်ႇမႄး ဢဝ်လႅဝ်းဢွၵ်ႇၵပ်း ႁႂ်ႈလႆႈၸပ်းၵၼ် ၽၼ်းၵၼ်ၵေႃႈ မိူဝ်ႈၼၼ်ႉတႄႉ မႃးတဵမ်ပိၵ်ႉ မႃးသေ ဢေႃႈ မႃးမူတ်းယဝ်ႉၶႃႈၸဝ်ႈ ၼႆဝႃႈ ထၢမ်ၶႃႈလႄႈ ၵႄႈၶႃႈလႄႈ ဢၢႆႈ ဢေႃႈ ယင်းၶႃႈၼေႃႈ တၢင်ႇႁူဝ်ၼေႃႈ ၵမ်းၼႆႉ မိူဝ်ႈတေလႆႈၵႄႈၼႃႇ ဢေႃႈ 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 ၶဝ်ၸဝ်ႈၸိူဝ်းၼႆႉ မႃးၵႄႈဢမ်ႇလႆႈယဝ်ႉ။ ၵမ်းၼႆႉ ပေႃးမႃးၵႄႈၵေႃႈ ဢမ်ႇလႆႈ ပေႃးလႆႈတႄႉ မီးၽႂ်ၵႄႈလႃးလႃး ပေႃးလႆႈတႄႉ မႂ်းႁႃးလႆႈသုၵ်ႉသၵ်ႉ ဢဝ်မႃး ဢဝ်မႃး သႂ်ႇႁိုဝ် မႂ်းၵႄႈလီလီလႃႈ။ ဢေႃႈ ပေႃးဝႃႈ ၶဝ်ၸဝ်ႈယိၼ်းယဝ်ႉလႄႈ ထွၵ်ႇၶၢမ်ႇ လုမ်ႈပႅင်ၶႃႈ။ ပေႃးၶဝ်ၸဝ်ႈဢမ်ႇထွၵ်ႇၶၢမ်ႇလႄႈ ဝႃႈမၼ်းၸႂ်ႈၼႆၵေႃႈ သင်လူဝ်ႇမႄးထႅင်ႈဢေႃႈ။ ႁဵတ်းၼၼ် ႁၼ်ထွမ်ႇလီလီ ဢမၢတ်ႈႁဝ်း ထွမ်ႇပိူင်လၢတ်ႈလီလီၼႃႈ။ ပၢၵ်ႇၸဝ်ႈၸွင်ႇႁဝ်း လွင်ႈဢၼ်မၼ်းတေၵႄႈၼႆႉ သူၸဝ်ႈထွမ်ႇလီလီ။ သူၸဝ်ႈယႃႇထွမ်ႇၽိတ်းထွမ်ႇပိူင်ႈ။ ဢေႃႈ ထၢမ်ၵႂၢမ်းၶေႃႈၶေႃႈၶႃႈၸဝ်ႈ၊ ပေႃးထၢမ်ၸွမ်းၵၼ် ၶႃႈဢမ်ႇမေႃၵႄႈၶိုၼ်းၼမ်ႁႃႉ။ ႁပ်ႉဝႆႉၸွင်ႇလႆႈၵႃႈ ပဵၼ်ဢီႈသင်။ ဝႃႈၵႃႈဢုမ်ႇမုၼ်ၽုင်းဢိူၺ်း ၸဝ်ႈပႃႈၼၢင်းၼိူဝ်မိူင်းပိၵ်ႈမၢၼ်ႈ ႁပ်ႉဝႆႉၸွင်ႇလႆႈၵႃႈၼႆႉ တႃႇၼပိူင်ၼိုင်ႈ သီႇလပိူင်ၼိုင်ႈ ၵုသူဝ်ႇၽၢၼ်ၸွမ်းၵူၼ်းယဝ်ႉ။ ဢမ်ႇမီးတႃႇၼ ဢမ်ႇမီးသီႇလၼႆႉ မိူၼ်ၼင်ႇ ပေႃႈမႄႈ ပေႃႈမႄႈၵဝ်ၶႃႈ လၢႆတၢၼ်ႇသွင်ပႃး တၢႆပဵၼ်ၽီ ၶၢမ်ႇၶၼ်ၸႂ်သၢင်ႈ ဢလႄးၵေႃႈ ၵႅတ်ႇလၢႆႇၶႃႈတုၵ်ႉယၢၵ်ႈ ၵွပ်ႈပိူဝ်ႈဢမ်ႇႁပ်ႉဝႆႉလႃႈလႃႈ ဢမ်ႇလႆႈပႃးၵႂႃႇ မီးဝႆႉငိုၼ်းဝႆႉၶမ်းၵေႃႈ ၽင်ဝႆႉၵႃႈလႂ်ၵေႃႈ ဢမ်ႇႁူႉ တီႈၼႆႈဝႃႈ သေၶႃႈၶႃႈ ၵူၺ်းလႆႈပဵၼ်ပိၵ်ႉတႃႇသၢင်ႈၶႅင်ဝႆႉယဝ်ႉ။ ႁပ်ႉဝႆႉၸွင်ႇလႆႈၵႃႈၼႆႉ ၶဝ်ပဵၼ်တႃႇၼလႄႈ သီႇလသေၶႃႈ ဢွမ်ပွမ် ႁူမ်ႈဝႃႈႁဝ်းတၢႆ ၸၢတ်ႈလႂ်ၸၢတ်ႈၼႃႈ ပၢၼ်လိူၼ်ၵႂႃႇမိူဝ်းၸွမ်းလႄႈ လႆႈပျေႃႇလႆႈမူၼ်ႈ။ ၶူၺ်ၵဝ်ယဝ်ႉ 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 ၶိုၼ်ႈထႅင်ႈသွင်ၶေႃႈဝႆႉဢၢႆႈ။ တွင်ႇၸႂ်ဢမၢတ်ႈၽွင်းမိူင်းၶဝ် ပၢၵ်ႇၸဝ်ႈၸွင်ႇၶဝ် ဢေႃႈ ၶေႃႈၼႆႉၸႂ်ႈယဝ်ႉႁႃႉ မႅၼ်ႈယဝ်ႉႁႃႉ။ ပၢၵ်ႇၸဝ်ႈၸွင်ႇၶဝ် တွင်ႇၸႂ် ဢေႃႈ ၼၼ်ႉႁဝ်းၶႃႈ ပႆႇႁူႉလွင်ႈႁႃႉ။ ၵႄႈမူတ်းမူတ်းၵွၼ်ႇၶႃႈလႄႈ။ ၶဝ်တႄႉ မၼ်းၸႂ်ႈပုတ်ႉထၽႃႇသႃႇလူး ၶဝ်တေႁူႉ ႁပ်ႉဝႆႉၸွင်ႇလႆႈၵႃႈၼႆ ၶဝ်ဢမ်ႇႁူႉၼႃႇ။ ၶဝ်ႁႄႉႁူႉထွမ်ႇမၼ်းၵူၺ်း။ ဢမၢတ်ႈၽွင်းမိူင်းၶဝ် ပေႃးဝၢင်းၸႂ်လႄႈ ၶဝ်ၵေႃႈဢမ်ႇတၵ်ႉသဵင်ဢႆႈ။ ႁႃဝႆႉဢမ်ႇပႃးမိူဝ်းလူး ဢီႈသင်ဢၢႆႈ။ ဢၼ်ဝႃႈႁႃဝႆႉဢမ်ႇပႃးမိူဝ်းၼႆႉ မုၵ်ႉၸုမ်းၸိူဝ်းၼမ်ၼႃႇ ၵူၺ်းၵႃႈ ၶႃႈတေမွၵ်ႇလၢတ်ႈၶႄႇၶႅဝ်ဢမ်ႇဝၢၼ်။ ႁႃဝႆႉႁႆႈၼႃးၽႃတၢင်ႉ ႁႃဝႆႉဢုၵ်ႉၸႃႇၽၼ်ႇတႃႇပိၸေး ႁႃဝႆႉႁိူၼ်းယေးပေၽၢႆႈ ႁႃဝႆႉဢမ်ႇငၢႆႈငၢႆႈၼမ်ၼႃႇ မျႃးပွင် ဢၼ်ၼႆႉ ပေႃးတၢႆၵေႃႈ ၵႅၼ်ႇၽွင်ႇလွင်ႈပႅတ်ႈသဵင်ႈသဵင်ႈယဝ်ႉ။ ႁူမ်ႈဝႃႈ မီးဝႆႉၼႃးလၢႆႁူဝ် ႁႆႈလၢႆၽႅၼ်ႇ သူၼ်လၢႆလုၵ်ႈ ႁိူၼ်းလၢႆလင် ပေႃးတၢႆၵေႃႈ ၶွင်ႁဝ်း ပိူၼ်ႈပၼ်သင်လႃႈလႃႈ လၵ်းၵႃးလၢႆထႃႈယဝ်ႉ။ ၶီႈဢတႄႉ ပိူၼ်ႈပၼ်ၵေႃႈ ဢမ်ႇပူၼ်ႉသေၵူၺ်း ၵွပ်ႈၼိုင်ႈ ဢွႆးလႅမ်ၼိုင်ႈ ႁၢပ်ႇယွင်ႈယေႃႈ ယွင်ႈယေႃႈ ၵႂႃႇၸွမ်းႁဝ်း။ ဢၼ်ၼၼ်ႉၼႆႉ ႁႃဝႆႉၼမ်ၼႃႇၵေႃႈ ဢမ်ႇပႃးမိူဝ်း၊ ပေႃးဢမ်ႇမေႃၵိၼ်မေႃတၢၼ်းၵေႃႈ ၶမ်ၸႂ် ပိူၼ်ႈၵူဝ်ႁဝ်းမႃး ပိူၼ်ႈဝႃႈ မႄးဢဝ်မႆႉမႄးမတ်ႉ ႁူဝ်ၸႂ်ၶၢႆႉဢဝ် ၼေႃႈ ႁႃဝႆႉၼႆႉ ဢမ်ႇပႃးမိူဝ်းဝႃႈ ပေႃးႁဝ်းလႆႈမႃးလူႇမေႃလူႇလီတႄႉ ၼႆႉ ပေႃးထွမ်ႇၵႂၢမ်းမုၼ်ၸဝ်ႈၼႆႉ ၶိုၼ်ႈၽႃႉၼၼ်ႉၼႃႇ။ ပေႃးထွမ်ႇၵႂၢမ်းၵူၼ်းၵႃႉ ပဵၼ်သထေး၊ ပေႃးထွမ်ႇၵႂၢမ်းလုၵ်ႈၵႂၢမ်းမေး ၽိတ်းပိူၼ်ႈၼၼ်ႉၼႃႇ။ ပေႃးထွမ်ႇၵႂၢမ်းမုၼ်ၸဝ်ႈ လူႇဢၼ်ၼၼ်ႉ တၢၼ်းဢၼ်ၼႆႉ လႆႈၶိုၼ်ႈၽႅဝ်ၽုင်ၼၼ်ႉၽုင်ၼႆႉ ၼႆၼၼ်ႉၼႃႇ။ ပေႃးထွမ်ႇၵႂၢမ်းၵူၼ်းၵႃႉ လူႇဢၼ်ၵႃႉၼၼ်ႉ ၶၢႆၼၼ်ႉ လႆႈမျၢတ်ႈၵၼ် လႆႈမျၢတ်ႈၵၼ်ၼႆ ပႆႇၶၢႆႉတီႈပေႃးပဵၼ်သထေးၼၼ်ႉၼႃႇ။ ပေႃးၶၢမ်ႇထွမ်ႇၵႂၢမ်းလုၵ်ႈၵႂၢမ်းမေး ပိူၼ်ႈဝႃႈၼႆ ႁဝ်းသူၶႂ်ႈႁူႉ ပိူၼ်ႈႁႂ်ႈႁဝ်းသူၶႂ်ႈႁူႉၼႆ ဝႃႈၵႂၢမ်းလုၵ်ႈပတ်ႉၶႅပ်ႉၼႂ်းႁိူၼ်းၼေႃႈၼႃႇ ၶၢမ်ႇတႄႉ လႆႈၼေႃႈ။ မႅၼ်ႈယဝ်ႉ မႅၼ်ႈယဝ်ႉ မၢတ်ႈၽွင်းမိူင်းႁဝ်း။ ဢေႃႈ ၸႂ်ႈယဝ်ႉၶႃႈ သွင်ၶေႃႈၼႆႉ ၸႂ်ႈတႄႉၶႃႈယဝ်ႉ။ ၵူၼ်းတၢႆလႄႈ တိၵ်ႇႁိူၼ်းတိၵ်ႇယေးၵေႃႈ ဢမ်ႇမီးႁႃႉ၊ ႁႃဝႆႉၼမ်လႃႇ ၵေႃႈတိုၼ်းပႃးမိူဝ်းၶႃႈယဝ်ႉ။ ၵမ်းၼႆႉ ဢၢႆႈ ၶိုၼ်ႈၶေႃႈဝႆႉ ဢၢႆႈမႂ်း။ ဢေႃႈ ၶိုၼ်ႈလႄႈၶႃႈ သေလၢႆပူင်ၸႂ်။ ဝႃႈၵႃႈ ယိင်းၸၢႆးၵႃႈတင်းလၢႆ ဢၼ်ဝႃႈသေလၢႆပူင်ၸႂ် ၶႃႈတေလၢတ်ႈလႅင်းလႅင်းသေၶႃႈ။ ဝႃႈတီႈပၢၵ်ႇၸဝ်ႈၸွင်ႇ ဢမၢတ်ႈၸဝ်ႈၼမ်ၼႃႇၼႂ်းလုမ်း ဢၼ်ဝႃႈသေလၢႆပူင်ၸႂ်ၼႆႉ သူၸဝ်ႈထွမ်ႇၵႃႈ ထွမ်ႇတၢင်းငဝ်ႈၵိုၵ်းတၢင်းပၢႆ။ ဢၼ်ဝႃႈသေလၢႆပူင်ၸႂ်ၼႆႉ ပိူၼ်ႈပႅတ်ႈၵူၼ်းတၢႆၶႃႈဢေႃႈ။ ႁဵတ်းသေလၢႆပူင်ၸႂ်ဢႃႈ ပိူၼ်ႈပႅတ်ႈၵူၼ်းတၢႆၼႆႉ သေလၢႆၵေႃႈသေလၢႆ ပူင်ၸႂ်ၵေႃႈပူင်ၸႂ် တေဝႃႈသေလၢႆသမ်ႉႁႆႈ ပူၼ်ႉဝႆႉပၼ်သမ်ႉၽွမ်ႉ သေလၢႆၵေႃႈသေလၢႆၶိုၼ်း ႁႆႈတႃဝႃႈႁႆႈတူၺ်းဢႃႈ ပူၼ်ႉဝႃႈဝႆႉမႂ်းႁိုဝ်သမ်ႉဢဝ်ၶဝ် ပေႃးပိူၼ်ႈဢဝ်ၵႂႃႇပႅတ်ႈယဝ်ႉ ၽူဝ်ပူင်ၸႂ်ဝႃႈ။ ပဵၼ်ဢူႈႁဝ်းယဝ်ႉ မႄႈႁဝ်းၵေႃႈယဝ်ႉ လုၵ်ႈႁဝ်းၵေႃႈယဝ်ႉ လၢၼ်ႁဝ်းၵေႃႈယဝ်ႉ ပိူဝ်ႈပိူၼ်ႈပႆႇဢဝ်ၵႂႃႇတႄႉ ပူင်ၸႂ်ဢိတ်း ပေႃးဝႆႉႁိုင်ဢမ်ႇတေထုၵ်ႇ ယူႇႁိမ်းဢမ်ႇလႆႈ ပိူၼ်ႈဢဝ်ၵႂႃႇသမ်ႉႁႆႈ ဢဝ်ၵႆႉၵႂႃႇၸွမ်းမႂ်း ဝႃႈ မႃးဢဝ်ၵႂႃႇၵေႃႈ မိူဝ်ႈၶမ်ႈမႃးဝႃႈ သမ်ႉဝႃႈလူဝ်ႇၵေႃႉႁေဝႃႈ မိူဝ်ႈၶမ်ႈမႃး မႃးၵူဝ်ၽီဝႃႈ သမ်ႉဝႃႈလူဝ်ႇၵေႃႉႁေဝႃႈ မိူဝ်ႈပိူၼ်ႈဢဝ်ၵႂႃႇ ဝႃႈသေလၢႆတႃႇဝႃႈ တေႃႈဝႃႈ ပိူၼ်ႈပဵၼ်ၵူၼ်းတၢႆဝႃႈ သေလၢႆပူင်ၸႂ်။ မႄႈဢၢႆႈ မႄႈဢၢႆႈ ၼႆဝႃႈ ၸႂ်မႂ်း ဢၼ်မႂ်းလၢတ်ႈၼႆႉ ၼႆဝႃႈ ၸိူဝ်းပိူၼ်ႈ ၸဝ်ႈပုတ်ႉထၽႃႇသႃႇၼႆႉ မီးၶေႃႈၼႆႉဝႃႈ ၶဝ်ပွင်ႇၸႂ်။ ဢေႃႈ ၸႂ်ႈၶႃႈၼႆႉ ႁဝ်းၶႃႈထွၵ်ႈၶၢမ်ႇၶႃႈ ၼႆဝႃႈ။ ဢၼ်သူၸဝ်ႈလၢတ်ႈမႃးသွင်ၶေႃႈၼႆႉ ၸႂ်ႈၵေႃႈ ႁဝ်းၶၢမ်ႇဝႃႈ ဢမ်ႇၸႂ်ႈၶႃႈ ၵူၺ်းၵႃႈ တႃႇသူၸဝ်ႈဝႆႉ ၶေႃႈၼႆႉ ၸႂ်ႈၶႃႈယဝ်ႉ ၼႆဝႃႈ။ သေလၢႆၵေႃႈ ၶႃႈသေလၢႆတႄႉ ပႅတ်ႈႁဝ်းၶႃႈပႅတ်ႈမႃးယဝ်ႉဢႃႈ ၼႆဝႃႈ။ ဝႃႈပႅတ်ႈၵေႃႈ ပွင်ႇၸႂ်တႄႉ ၼႆဝႃႈ။ ဢၼ်ၸဝ်ႈပုတ်ႉထၽႃႇသႃႇၼႆႉ ဢၼ်မီးၶေႃႈၼႆႉၵူၺ်းဝႃႈ ဢၼ်ပွင်ႇၸႂ်ၼႆႉ သေလၢႆပွင်ႇၸႂ်ၼႆႉၵူၺ်းဝႃႈ။ ၶဝ်ၵေႃႈယႃႇပဵၼ်မႃးဝႃႈၼႆ။ ၸႂ်တႄႉၼႆဝႃႈ ပေႃးဢမ်ႇပဝ်ႇပႅတ်ႈၼႆၵေႃႈ သမ်ႉတေၶမ်ႁိူၼ်းၼႆဝႃႈၼႆ။ ပေႃးပိူၼ်ႈမႃးႁဵတ်းၵေႃႉၸႂ်လမ်ၼႆဝႃႈၼႆ။ ပေႃးဝႆႉႁိုင်ဢမ်ႇၸၢင်ႈယူႇၸမ်ၼႆဝႃႈ။ ၸႂ်သေလၢႆပွင်ႇၸႂ်တႄႉၼႆဝႃႈၼႆ။ ပေႃးပႅတ်ႈၵေႃႈပွင်ႇၸႂ်လူးၼေႃႈ။ ႁိူဝ်း သွင်မင်ႇၵလႃႇ ႁဵတ်းၼႆမႃးၼေႃႈ။ လႆႈတႄႉ ၼၢင်းၵေႃႈလႆႈၼႃႈ လႆႈမႃးဢိူမ်ႈၶၢင်ႈ ဢၢႆသုၵ်ႉသၵ်ႉတႄႉ ၼေႃႈ။ ဢိူမ်ႈၶၢင်ႈယဝ်ႉ။ ဢလူဝ်း ၵျႃႉၼႃႇ ႁဵတ်းပွႆးလူင် 7 ဝၼ်း 7 ၶိုၼ်းၼေႃႈ။ ၵမ်းၼႆႉ ပၢၵ်ႇၸဝ်ႈၸွင်ႈၶဝ်တႄႉ ဢမ်ႇပေႃးတူၺ်းပွႆး မိူဝ်ႈဢဝ် ၶဝ်ပွင်ႇၵႂၢမ်းၶေႃႈဢဝ်ၼႃႇ။ ၸႂ်ႈ ၼႆဝႃႈ သေလၢႆပွင်ႇၸႂ်ႁဵတ်းႁဝ်းဝႃႈ ပိူၼ်ႈမႃးဢဝ်ၸူးႁဝ်းၵၢၼ်ဝၼ်းၼၼ်ႉ ပႆႇပွင်ႇၸႂ်လူး ၼႆဝႃႈ။ ပေႃးပႅတ်ႈမႃး ၶိုၼ်းႁႃထႅင်ႈလူးၼၼ်ႉ ၼႆဝႃႈ။ ယင်းပႆႇပွင်ႇၸႂ်လူး ၼႆဝႃႈ။ ပေႃးၽူဝ်မီးႁိူၼ်းႁဝ်း ငွႆးထႅင်ႈလူးၼၼ်ႉ တိုၼ်းမႆႈၸႂ်ႁဝ်း ၼႆဝႃႈ။ ပေႃးယၢမ်ႈပဵၼ်ၸူႉၵၼ် ပေႃးယၢမ်ႈပဵၼ်ၸူႉ ပေႃးႁူႉႁႅင်းၵၼ်ႁၼ်ၵၼ်လႄႈၵေႃႈ ဢူႈသုင် ၵူၼ်းၼၼ်ႉ ၵူၼ်းၼႆႉ ႁဝ်းယင်းဝၢင်းပိူၼ်ႈ ဢဝ်ပႆႇပွင်ႇၸႂ်ႁဝ်းၵွၼ်ႇ ၼႆဝႃႈ။ ပိူၼ်ႈပႅတ်ႈၵူၼ်းတၢႆၸႂ်တႄႉၼၼ်ႉ ဝႃႈၼႆ။ မိူဝ်းဢႃႈ ၶဝ်ပၢၵ်ႇၶဝ်ၸွၵ်ႇ ၶဝ်ႁူႉလွင်ႈၶဝ် မိူဝ်း ယဝ်ႉ လႆႈ 7 ဝၼ်းမႃး ၵမ်းၼႆႉ ၶမ်ႈၵေႃႈ ဢမ်ႇပေႃးၶမ်ႈလီၼေႃႈ ၵၢင်ဝၼ်းလိူင်မႃး ၵမ်းၼႆႉ 7 ဝၼ်းၼႆႉ ပဵၼ်ပွႆး လွင်ႈဝၼ်းတင်းၶိုၼ်း ဢမ်ႇလႆႈၼွၼ်း ႁဵတ်းၵေႃႉၵၼ် ၼုင်ႈၼႃႇၶႃႈ ၽူဝ်မေး ဢမ်ႇလႆႈၼွၼ်းၵေႃႉၵၼ် ပဵၼ်ပွႆးၶိုၼ်းၼႃႇ။ သဵင်ၵွင်သဵင်မွင်း ဝႃႈ ပတ်ႉသႅင်ၵျီးဝႅင်း လႅင်းၸဝ်ႉၶမ်ႈၼႂ်ၼႆႉတႄႉ ဢမ်ႇႁူႉမႄႈမၼ်း သဵင်ၵွင်ပေႃး ၽိုင်ႈၽိုင်ႈ ၽိုင်ႈၽိုင်ႈ တင်းဝၼ်းတင်းဝၼ်း တင်းၶိုၼ်းတင်းၶိုၼ်းၼၼ်ႉၼေႃႈ။ ပေႃးတူၺ်းၵူၼ်းၼႆႉၼႃႇ ၵမ်းၼႆႉ ပွႆးၵေႃႈယဝ်ႉဝၼ်းၼၼ်ႉၼႃႇ ဢမၢတ်ႈၽွင်းမိူင်းၵေႃႈ သမ်ႉမႃးသၢၼ်ၶတ်းၵၢင်ဝႃႈ မၼ်းၵေႃႈမႃးႁႄႉ ဢေႃႈ ႁဝ်းၶႃႈ ဢမၢတ်ႈၽွင်းမိူင်း တေသၢၼ်ၶတ်းၵၢင်ၶႃႈ ပွႆးယဝ်ႉမိူဝ်ႈၼႆႉဢႃႈ။ တေသၢၼ်ၶတ်းၸိူင်ႉႁိုဝ် ဢမၢတ်ႈဢူင်ႇဢိူၺ်း။ ဢေႃႈ ၶွင်ၸဝ်ႈမႃးၼႆႉႁႃႉ ႁဝ်းၶႃႈသၢၼ်ၶတ်းဝႆႉ။ လုၵ်ႈၶူၺ်မႃးၼႆႉၵမ်းလူး မႃးၼင်ႈဢေႃႈ။ ဢေႃႈ သၢၼ်ၶတ်းၸိူင်ႉၶႃႈ ဢမၢတ်ႈၽွင်းမိူင်းႁႃႉ။ သူၼႆႉတႄႉ မၼ်းပဵၼ်ၵူၼ်းမိူင်းၵႆၽႆးလပ်းႁေလႄႈ မႃးလၢတ်ႈလႆႈၶႆႈၸႃႉၼႆၵေႃႈလီယဝ်ႉ။ မႃးထုၵ်ႇပဵၼ်လုၵ်ႈၸဝ်ႈႁေႃၶမ်းႁဝ်းၼႆၵေႃႈလီယဝ်ႉ။ ထုၵ်ႇလႆႈၼၢင်းပဵၼ်ၸမႃႇရီႇၼႆၵေႃႈလီယဝ်ႉ။ တေႃႈႁဝ်းဢမၢတ်ႈၵေႃႈ ယင်းဢမ်ႇႁူႉၵေႃႈ မိူဝ်ႈၸၢင်ႈတႄႉ သင်သူမႃးလၢတ်ႈ သူမႃးလၢတ်ႈၵေႃႈ သမ်ႉၸႂ်ႈတႄႉယူႇ။ ၵူၺ်းၵႃႈ မၼ်းဢယုတႄႉ ဢယွႆႇတႄႉတူႇ ဢယုတႄႉတၢၼ်ႇ ၵူၺ်းၵႃႈ ၵုသူဝ်ႇၽၢၼ်ႇတႄႉ မၼ်းၶိုၵ်ႉထိုၵ်ႉၵၼ်တႄႉ ၼႃႈတွင်းသိူဝ်ႇ 7 လိူၼ် 7 ဝၼ်းၼႆႉ ႁဝ်းလႆႈသၢၼ်ၶတ်းဝႆႉ ၵႄႈၵၢင်မၼ်းၵႅပ်ႉၼိုင်ႈ။ ၵူၺ်းၵႃႈ ႁဝ်းဢမ်ႇပၼ်ဢႃႈပၼ်ဢိူဝ်ႈ ဢဝ်မိူဝ်းၼႆႉ ဢဝ်မိူဝ်းယူႇလူၺ်ႈၵၼ် ၵိၼ်လူၺ်ႈၵၼ် တီႈႁိူၼ်းသူၼၼ်ႉ တေဢမ်ႇလႆႈယူႇၼႂ်းႁေႃၼႆႉ။ ၼႂ်းႁေႃၼႆႉ တေဢမ်ႇလႆႈယူႇ တေဢမ်ႇလႆႈၶိုၼ်ႈၶူၺ်ၼႂ်းႁေႃၼႆႉ တေလႆႈဢဝ်မိူဝ်းၶိုၼ်ႈပႂ်ႉၵႃႈႁိူၼ်းတုၵ်ႉၵတႃႇၼၼ်ႉယဝ်ႉ။ ၵူၺ်းၵႃႈ ႁဝ်းဢၼ်သၢၼ်ၶတ်းဝႆႉၼႆႉတႄႉ ၼိုင်ႈ ယႃႇႁႃတိူဝ်ႉၼွၵ်ႈ ယႃႇသွၵ်ႈၼႂ်း 7 လိူၼ် 7 ဝၼ်း သွၵ်ႈၼႂ်းဢမ်ႇလႆႈ လပ်ႉယူႇၼႂ်းၶေႃးယူႇတႂ်ႈ ႁႂ်ႈၽီတူၺ်းဝႆႉ ဢၼ်ႁဝ်းတေႁပ်ႉမၼ်းတၼ်းမိူဝ်းတူၺ်း ၽီယဵၼ်း ၽီယေး ၽီမေး ၽီၽူဝ် ၽီတူဝ် ၽီၸႂ် ၽီဢၼ်လႂ်ၵေႃႈယဝ်ႉ တေလႆႈတူၺ်းဝႆႉ။ ပေႃးသူၽိတ်းသူပိူင်ႈဝႆႉၼႆ တေဢမ်ႇလႆႈ ၽီတေငႅၼ်းၶေႃး ၽီတေဢဝ်တၢႆႁုင်တၢႆၸေႃး ဢမ်ႇပဵၼ်သင်။ တိူဝ်ႉၼွၵ်ႈၼႆႉ တိူဝ်ႉလႆႈယူႇ ၼင်ႇယႂ်ႇသွၵ်ႈ သၢၼ်ၶတ်းဝႆႉၵႄႈၵၢင်ဝႃႈ 7 လိူၼ် 7 ဝၼ်းဝႃႈ ၼႆၼႃႇ။ တိူဝ်ႉၼွၵ်ႈဝႆႉ ဢမ်ႇသွၵ်ႈၼႂ်း လုပ်ႈၼွၵ်ႈၼႆႉလႆႈယူႇ လုပ်ႈၵၼ်ၵေႃႈယဝ်ႉ ၼႂ်းဢမ်ႇယႃႉလႆႈ ၼွၼ်းလႆႈၵၼ်ယူႇ ၼွၼ်းလူၺ်ႈၵၼ်ယူႇ။ မၼ်းၵေႃႈဝႃႈ ဢေႃႈ ဢမ်ႇပဵၼ်သင်ၶႃႈၼႆႉ ၵႃႈပႃႈလင်မႃးၶႃႈ ၼွၼ်းၵွႆးၶႃႈ တေႁိုင်ၵေႃႈႁိုင် မၼ်းၵူၼ်းၵေႃႈ လႆႈဢမ်ႇပဵၼ်သင် မိူဝ်းလႆႈၶႃႈလူး ဢဝ်ၵၼ်မိူဝ်းၵမ်းၼႆႉ ဢဝ်ၵၼ်မိူဝ်း ၼၢင်းၵေႃႈဝူၼ်ႉၵႂႃႇဝူၼ်ႉမႃး လူင်းမိူဝ်းၸွမ်းတၢင်းဢႃႈ ၼေႃႈ။ ၽူဝ်သိုပ်ႇပဵၼ်ၼၢင်းႁေႃၶမ်းၼႆႉ ငိုပ်ႈမႃးဢဝ်ပၢင်ႇၵႂႃႇ ပၢင်ႇၵၢဝ်ႇငိုပ်ႈမႃးၼႆႉ ၼမ်ႁူဝ်ၸႂ်ၼၢင်းၵေႃႈ ဢၼ်ငိုပ်ႈၼႆႉ ငိုပ်ႈယွၼ်ႉသင်ဢေႃႈ ၼႆဝႃႈ။ ၵဝ်ၼႆႉ ယၢမ်ႈၵိၼ်ၼိူဝ်ငိုၼ်း ၼွၼ်းၼိူဝ်ၶမ်း ၼွၼ်းၼိူဝ်ၽႃႈၼိူဝ်ၽႄး ၵဝ်သမ်ႉတေလႆႈမိူဝ်းၼွၼ်းဢွၼ်ႇၼႂ်းႁိူၼ်းၽူႈ ႁိူၼ်းယွၵ်ႇပွၵ်ႈပႅၼ်ႇဢွၼ်ႇ ၵႅၼ်ႇတွၼ်းယွၼ်းႁိူၼ်း ယွၼ်းၵူၼ်းၽၢၼ်ဢွၼ်ႇၼႆႉ ၵၢမ်ႇၵဝ်ပဵၼ်တုၵ်ႉယၢၵ်ႈ တေမိူဝ်းၼွၼ်းၼိူဝ်ၽႃႈမွၵ်ႇ ၶွပ်ႈၶႅပ်ႈ ၶွပ်ႈၶႅပ်ႈၼႆႉ ၵၢမ်ႇၵဝ်ပဵၼ်ၸိူင်ႉၼႆၼေႃႈ ၼေႃႈၼႆ ဢဝ်ငိုပ်ႈမႃးဝႃႈ။ ယဝ်ႉ ၵမ်းၼႆႉ ဢၼ်ပၢင်ႇၵၼ်သမ်ႉဝႃႈ ဢေႃႈ ပိူၼ်ႈဢဝ်ၵူၼ်းမၢၵ်ႈၵူၼ်းမီးၵေႃႈ ပဵၼ်ၵူၼ်းၸၢႆးၵူၺ်းၵဝ်ႇ၊ ပိူၼ်ႈဢဝ်ၶုၼ်ႁေႃၶမ်းလူင်ၵေႃႈ ပဵၼ်ၵူၼ်းၸၢႆးၵူၺ်းၵဝ်ႇ၊ ၵဝ်မႃးလႆႈပဵၼ်ၵူၼ်းၽၢၼ်ၵူၺ်းၵေႃႈ မၼ်းပဵၼ်ၵူၼ်းၸၢႆးမိူၼ်ပိူၼ်ႈယဝ်ႉ ဝႃႈၼႆ လႄႈပၢင်ႇၵၼ်။ သမ်ႉမႃးဝူၼ်ႉဢဝ်ဝူၼ်ႉမႃး ဢေႃႈ ပိူၼ်ႈႁၵ်ႉၵၼ်ပႅင်းၵၼ်ဢဝ်ၵၼ်ၼႆႉ ၵၢင်ဝၼ်းပႆႇၶမ်ႈ ပိူၼ်ႈပေႃးၸူၵ်း၊ ၵၢင်ဝၼ်းပႆႇတူၵ်း ပိူၼ်ႈပေႃးႁၵ်ႉပေႃးပႅင်းၵၼ်ၼႃႇ။ ၵဝ်ၼႆႉ 7 လိူၼ် 7 ဝၼ်း သမ်ႉဝႃႈ ပၼ်မၼ်းတိုၼ်ႉၼွၵ်ႈ ဢယႃႇသွၵ်ႈၼၼ်ႉၼႆၵေႃႈ ယၢပ်ႇတႄႉ သမ်ႉမႃးငိုပ်ႈမႃးဝႃႈ။ မိူဝ်ႈၽႅဝ်ၵႆႁိူၼ်းၶႃ ႁိူၼ်းၼမ်ႉၵႅတ်ႇၼႃႇ တူၺ်းမီးၽိုၼ်လဵဝ် တူၺ်းသိူဝ်ႇ ၽႃႈဝႆႉမီးၽိုၼ်လဵဝ် ၽႃႈဝႆႉလၢႆးၶဵဝ်ဢၼ်ၼႆႉ ႁိူၼ်းၶဝ်တေဝႃႈ ၵႅပ်ႈႁိုဝ် ၵႆႇၽူႈလူင်ၶဝ်မႃး ႁွႆႇၸႂ်ၶႃႈ မႃးသၵ်းၵိၼ်မူင်ႈတဝ်ႈ ႁၢင်ႈဢမ်ႇၶဝ်ႈႁိူၼ်းလႆႈၼႃႇ ႁၢင်ႈမီးယူႇၵၢင်ၸၢၼ်းဝႃႈ ၵႅပ်ႈၼႃႇ ၼွၼ်းယဝ်ႉ ၶမ်ႈမႃးၵေႃႈၼွၼ်းဢႃႈ လူဝ်ႇ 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 ႁွမ်ၵေႃႈမၼ်းႁွမ်ၼႃႇ ႁႃႉလႃႈ တုၵ်ႉၵတႃႇၼႆႉတႄႉ ဢမ်ႇၸႂ်ႈဢေႃႈ ဢမိင်ႉသၢင်ႈမႃးၼေႃႈ ဢၼ်ၼၼ်ႉၵူၼ်းၼႆႉ ပိူၼ်ႈမႃးငွၵ်ႈလူး ၽီၼၼ်ႉၼႃႇ မီးလႄႈၵေႃႈ သမ်ႉၸွမ်းႁူႉ ပေႃးတေႁဵတ်း ႁမ်ႉၵူဝ်ၵတိလူႉ ဢၼ်ၵူၼ်းတေဢမ်ႇႁူႉ ႁမ်ႉၵူဝ်ၽီႁၼ် ပေႃးတေၸၼ် တေၸၼ် ႁမ်ႉၵူဝ်ၽီငွႆးတူၺ်း ၽုၼ်ႇလုၵ်ႉ ၽုၼ်ႇၼွၼ်း ၽုၼ်ႇလုၵ်ႉ ၽုၼ်ႇၼွၼ်း တေဝႃႈမိူဝ်းၵေႃႈ ၼၢင်းတိုဝ်းမူင်မိူဝ်းလူး လႆႈလုပ်ႈၼွၵ်ႈဝႆႉ လုပ်ႈဢၼ်ၵႆဢႃႈ လုပ်ႈၼႃႈ လုပ်ႈဢူၵ်း လုပ်ႈဢူၵ်းၵေႃႈ လုပ်ႈၼွၵ်ႈဝႆႉ မိပ်ႇငႅပ်ႈ မိပ်ႇငႅပ်ႈႁႂ်ႈၼွၵ်ႈဝႆႉ ၼင်ႇၸၢင်ႈတူၺ်းဢိတ်း တေႃႇပေႃးၵႅၼ်ႇလိမ်ႇ ၵႅၼ်ႇလိမ်ႇ ႁိုဝ်ၼႆတႄႉ ဢမ်ႇၸၢင်ႈဝႃႈၼႆ ပိူၼ်ႈႁၢပ်ႇသၢဝ်းၼေႃႈဝႃႈ ႁိုဝ် ပၢင်တုၵ်ႉ ပၢင်တုၵ်ႉဢႃႈ ထဵင်ၸႂ်ၸႂ် ဝၼ်းၵႂၢႆးတူင်ႈၼွင်ၶဝ်ဝႃႈ ဝၼ်းၵႂၢႆးသဝ် သေႁူဝ် ႁူဝ် မၼ်းၵေႃႈၸႂ်ႈႁိုဝ် ၵၼ်ဝၼ်းၼၢင်းယွၼ်းၼၢင်းဝႃႈ မၼ်းယွၼ်းတီႈၼၢင်းၼၼ်ႉၼေႃႈ ဝႃႈၵႃႈတူဝ်ၵေႃႈဢမ်ႇလဝ်ႈ ဝႃႈၵႃႈတူဝ်ၵေႃႈဢမ်ႇလဝ်ႈ သူသမ်ႉပဵၼ် သူသမ်ႉပဵၼ်ၵေႃႉမႄႈႁူမ်ႈၽေႃႇ ဢၼ်ဢမၢတ်ႈၶဝ်လၢတ်ႈၼၼ်ႉတႄႉ ဝႆႉၵႃႈၼၼ်ႉ ၵွႆးၵႃႈ ၵမ်းၼႆႉ ဝႆႉသူလႄႈ ႁဝ်းပျေႃႇၽွင်းမိူဝ်းၵၢင်ၶိုၼ်း ဝႃႈႁိုဝ်။ ၼုမ်ႇၼွႆႉဢိူၺ်း ၸွႆႈပေႃႈသူ ယင်းပျေႃႇလိူဝ်တွၼ်း ပေႃႈမႄႈသူ ဢၢပ်ႈပၼ်ႁဝ်းယဝ်ႉၼႃႇ ဢဝ်ပဵၼ်မေးပႅင်းၼေႃႇ သႅင်မွၼ်းႁၵ်ႉထူၼ်ႈ ၵွႆးၵႃႈ တိုၼ်းမီးမၼ်း ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႈၵေႃႈယႃႇ ၽႃႉၽႃႇၵေႃႈတိူင်းမၼ်း တၢင်းသူတၢင်းႁဝ်း ၵႅၼ်ႇၵွႆတၼ်း ႁူမ်ႈမူၼ်ႈၵၼ်ႁိုဝ်ၼၢင်းၼေႃႈ ၼႆဝႃႈ ယွၼ်းၼၢင်းဝႃႈ ၼၢင်းဝႃႈ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ ဝူၼ်ႉတေႃႇၼႃႈ ဢမၢတ်ႈၶဝ်ၵႂႃႇသေၵမ်း ယႃႇပေၽူမ်ႈတိူဝ်ႉၽူမ်ႈယိပ်း သႅင်လီၼေႃႇႁေႃၶမ်းၶႃႈဢေႃႈ။ ပေႃးပူၼ်ႉ 7 လိူၼ်ပၢႆ 7 ဝၼ်းၵေႃႈ တိူင်းမႄႈမၼ်းသေၶႃႈ ဢဝ်ၵမ်ႇဝႃႇသၼႃႇၶုၼ်ၸၢႆး ၶယၢႆးၵေႃႈၶုၼ်ယၢႆး ၵွႆးၵႃႈ တေႃႇပႆႇလႆႈလိူၼ် 7 လိူၼ်ဢိၵ်ႇ 7 ဝၼ်း ႁဝ်းၵႂႃႇၵူၼ်းၽီ ႁိူၼ်းၽီယေး ၽီၽူဝ်ၽီမေး မႃးပႂ်ႉယူႇႁိူၼ်းတမ်းၵႃႈၼႆႉ ၵူၼ်းၽီမႃးငွၵ်ႈႁူၶႃး မႃးပႂ်ႉတီႈႁူဝ်ၽႃ မႃးပႂ်ႉတီႈႁူဝ်ၶိုဝ်ႇ တိူင်းမႄႈမၼ်းလႃႈ တိူင်းမႄႈမၼ်းလႃႈ ၶွင်ဝႃႈပီႈႁဝ်းမႆႈၼႆၵေႃႈ ၸဵတ်ႉႁိုဝ်လွႆးလွႆးဢဝ်တႃႉ ၼႆဝႃႈ။ ၼႆႉ မၼ်းၵေႃႈၸဵတ်ႉႁိုဝ်တီႈ ႁိုဝ်လီမီး ႁိုဝ်တႅၵ်ႇလၢႆလၢႆ ပေႃးႁိုဝ်ဢွၵ်ႇမႃးၼႆ ႁိုဝ်လီၼႃႇ မီးဝႃႈ မီးႁိုဝ်တႅၵ်ႇၼွၼ်းဝႃႈ ႁိုဝ်လီမႃးႁၼ်ၼႆ ဢၼ်ၼၼ်ႉမႃးႁႄႉ ၼွၼ်းၼႆႉၵေႃႈ မၼ်းၵေႃႈလႆႈ ယွၼ်းၵေႃႈလႆႈ လႆႈဝႃႈ ၵူဝ်ၽီငွႆးၵၼ်ၼၼ်ႉ ၵူဝ်ၽီငွႆးၵၼ်ၼႆႉ မၼ်းၼင်ႈ ဝႃႈၼႆလႄႈ ဢလွင်းၵေႃႈဝႃႈငၢႆႈလူးၼေႃႈ ၼွၼ်းၵွင်လင်ပႅတ်ႈႁေ လိုၵ်ႉမႃး ၼင်ႈၵွႆဝူၼ်ႉ ၵွႆဝူၼ်ႉ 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 ၸႂ်ပေႃးတေၶၢတ်ႇဢေႃႈ တိုၵ်ႉမီးႁိုဝ်ၼေႃႈ ၸႂ်ႈဝႃႈၼႆဝႃႈ ၵူဝ်ၸပ်းၶိၵ်ႉၸႃႉၸႃႉ လူမ်းမႆႈလူမ်းၵတ်း ၵူဝ်ၸပ်းဝတ်းၸပ်းၼၢဝ်ၵႂႃႇ ၵူဝ်ပေႃးယူႇၶၢဝ်းယၢဝ်း 7 လိူၼ်ပၢႆ 7 ဝၼ်း ၵူဝ်ဢမ်ႇတၼ်းလႆႈ ၵူဝ်ၸပ်းလူမ်းမႆႈႁေလႄႈတၢႆ တိူင်းမႄႈၶၢမ်ႇဢၢႆၽီဢၢႆၾႃႉ ဢမၢတ်ႈၶဝ်ၼႆႉ ၶဝ်ဝႃႈၶဝ်မႃးႁၼ်ၵဝ် ၵေႃႈတေပၼ် ယိပ်းပၼ်တၢဝ်း ၼႆဝႃႈ ၼၢင်းဝႃႈ။ ဝႃႈတီႈၶုၼ်ၸၢႆးဢိူၺ်း ၶႂ်ႈယၢႆႉၵေႃႈယၢႆႉ ၶႂ်ႈတွမ်ၵေႃႈတွမ် တႃႇပေႃးမႃး ပေႃးမိူဝ်ႈပီႈႁဝ်းၶူမ်သေၵျႃႉ။ ဢၼ်ၽီဢၼ်ၼၼ်ႉ ၶႂ်ႈႁၼ်ၵေႃႈႁၼ် တူၺ်းတိူင်းမၼ်းၵေႃႈ မီးတီႈဝႃႇသၼႃႇသွင်ႁႃႉလႃႈ။ ဢၼ်ဢမၢတ်ႈၶဝ် ၶႂ်ႈလၢတ်ႈၵေႃႈလၢတ်ႈလႃႈ ဢမ်ႇၶႃႈလႃႈ မူႇပေႇ တွင်ႇၶႄႇၶဝ်မႃးပႂ်ႉယူႇႁိူၼ်းယေးၵေႃႈ လႆႈဢမ်ႇၸႂ်ႈ။ ဢၼ်ၶုၼ်ၽီၼၼ်ႉၵေႃႈ ၽီတၢမ်ၽီယဝ်ႉ တၢင်းလီၽႂ် တၢင်းလီမၼ်း ၶမ်ႈဝၼ်းၶိုၼ်းသေၶႃႈ။ ပီႈၶႂ်ႈယႃႉၶႂ်ႈတိူဝ်ႉၵေႃႈ မီးတီႈဝႃႇသၼႃႇၶုၼ်ၸၢႆး ဢဝ်ပီႈဢဝ်ၶႂ်ႈယၵ်ႉယၢႆႈလႃႈ။ ဢႃႈ လွင်ႈဝႃႈ ၵႂႃႇယဝ်ႉ ၵႂႃႇယဝ်ႉ ဢီႈဢိူၺ်း ၼႆဝႃႈ။ မိူဝ်ႈၵႆႈၵဝ်ယွၼ်းတိူဝ်ႉ မိူဝ်ႈသမ်ႉတွင်းပၢၼ်ႇၵဝ်မေႃးယဝ်ႉ ၼႆဝႃႈ။ မိူဝ်ႈၵဝ်တွင်း မိူဝ်ႈၵဝ်ၶႂ်ႈတိူဝ်ႉၶႂ်ႈယိပ်းမႃး တွင်းပၢၼ်ႇၵဝ်ၸေႃးၸေႃး ၵဝ်ၵေႃႈဢမ်ႇတိူဝ်ႉ တိူင်းမႄႈမၼ်းၼႃႇ တိူင်းမႄႈမၼ်းၼႃႇ ႁဵတ်းၼၼ်။ ပေႃးၵဝ်ယွၼ်းမႃး ၵဝ်ၸဝ်ႈလမ်ႁေ မႂ်းယွၼ်းၵဝ် ၵဝ်ၸဝ်ႈလမ်ႁေ ပွတ်း လႆႈ 4 လိူၼ်။ ပေႃးလႆႈ 4 လိူၼ်မႃး ဢူႈမႄႈမႃးယွၼ်းၵိၼ်ထႅင်ႈႁိ ၵမ်းၼႆႉ မႃးဝႃႈ ၵမ်းၼႆႉ ဢူႈမႄႈမႃးယွၼ်းၵိၼ်ဝႃႈ။ မႃးႁႆႈတူဝ်မၼ်းထႅင်ႈဢိူဝ်ႈ။ ဝႃႈၵႃႈ ၸၢႆးဢိူၺ်း ၸၢႆးယွတ်ႈၶမ်းႁၢႆဢေႃႈ ၶိုၼ်ႈယႂ်ႇ မႂ်းလႆႈတႄႇတၢပ်ႈထႅင်ႈ မေးမႃးဢွမ်ပွမ် မႂ်းမႃးပဵၼ်လုၵ်ႈၶူၺ်ၸဝ်ႈဝူင်ႈၵႅၼ်ႇၸဝ်ႈ ထီႇမႃးႁေႃသႅင် မႂ်းလႆႈတင်းၼၢင်းမႄႈဢွၼ်ႇၶၢင်းၽႅင်မႂ်ႇၵၢတ်ႇ ၵွႆးၵႃႈ ၶိုဝ်းၽူဝ်မေးၵေႃႈ ၽၢၼ်ၸႂ်သုတ်းတွၼ်း လႆႈမႃးယွၼ်းသေၶႃႈ ႁႂ်ႈလုၵ်ႈၸၢႆးၵဝ် ပၼ်တၢင်းၵိၼ်တၢင်းယမ်ႉ ၶူဝ်းၶဝ်ႈၼမ်ႉၽၼ်ႇတႃႇ ဢုၵ်ႉၸႃႇပိတ်ႉၸေးၶူဝ်းလဵင်ႉ ဝႃႈၵႃႈၸၢႆးၼိူဝ်ၼေႃႈ ၶႅၼ်းၼႃႇတေႃႇၸၢႆးၵဝ် ႁႃပၼ်တၢင်းၵိၼ်လၢႆလၢႆမဵဝ်း မူႇမျႃးၵေႃႈ သူင်ႇယိုၼ်ႈပၼ် ပေႃးတေႃးမီးၼိုင်ႈၼႆဝႃႈ။ မၼ်းၵေႃႈၼၼ်ႉ ၽၼ်းၼႆႉၼၼ်ႉယဝ်ႉ ၵမ်းၼႆႉ ပေႃႈမႄႈၵေႃႈ ႁဝ်းပေႃးယွၵ်ႇပႃႇယၢတ်ႇဝႃႈ မိူဝ်ႈလႅင်းမႃး မၼ်းၸဝ်ႈၼင်ႈငဝ် ႁႂ်ႈဢိင်ၽႃႈဝႃႈ ၵမ်းၼႆႉ မႄႈၵေႃႈဝၢင်းမၼ်းဝႃႈ ဝႃႈၵႃႈ ပီႈဢိူၺ်း ပီႈဢိူၺ်း ၸဵၼ်ႇၸႃႇ ယိူၼ်ႉမႃးလႆႈ 4 လိူၼ်ဢမၢၼ်ႇ ဝႃႈလႃႈ ၼၢင်းဢမ်ႇႁၵ်ႉပီႈလႄႈ ၵုသူဝ်ႇဢမ်ႇၽၢၼ်ႇလႄႈ ပီႈၶႂ်ႈၸႂ်လမ်တွၼ်းႁိုဝ်ၼေႃႈ။ ဢၼ်ၼၼ်ႉ ၽႂ်ၵေႃႈယိူၼ်ႉၵႂႃႇၼႃႈထႅင်ႈ 3 လိူၼ်ပၢႆယူႇ 7 ဝၼ်း သၼၼ်ႇ တင်းသူတင်းႁဝ်း ပဵင်းၵၼ်ယူႇ ၶိုၼ်းဝၼ်းဢမ်ႇၵတ်း ၵွႆးၵႃႈ တိူဝ်ႉၼွၵ်ႈယႃႇသွၵ်ႈၼၼ်ႉ ဝႃႈၸမ်ႉ လႆႈယိူၼ်ႉမႃးလႆႈ 4 လိူၼ်သေၶႃႈ ပီႈႁဝ်းသမ်ႉ ၸႂ်လမ်မႃးလႄႈ ငဝ်ယူႇတႄႉၼႃႇ ဝႃႈမၼ်းယႃႇႁူဝ်ၼွၼ်းႁႆႈယဝ်ႉ ၼႆဝႃႈ။ ပီႈႁဝ်းၸႂ်လမ်မႃးၶႃႈဝႃႈ ဢၼ်ၸဝ်ႈဢမၢတ်ႈၶဝ်လၢတ်ႈဝႃႈ 7 လိူၼ်ပၢႆ 7 ဝၼ်းၼႆႉ ပေႃးလႆႈမႃး 4 လိူၼ်ယဝ်ႉ ပီႈႁဝ်းၸႂ်လမ်ႁင် မိူဝ်ႈၼႆႉပဵင်းငဝ် ၼႆဝႃႈ။ ဢေႃႈ ၼၢင်းဢိူၺ်း ၼၢင်းပီႈဝႃႈ ဢၼ်ၸိူဝ်းၼၼ်ႉ တီႈႁဝ်းၵေႃႈ ဢမ်ႇၶီၸႂ် ဢမ်ႇမႆႈၸႂ်မဵဝ်း။ ဢၼ်ၸဝ်ႈႁေႃၶမ်းဝႃႈ ဢမၢတ်ႈၶဝ်လၢတ်ႈမႃးၸိူဝ်းၼၼ်ႉ ႁဝ်းၵေႃႈ ဢမ်ႇဢဝ်ၶဝ်ႈၸႂ်ႁင်ႁႂ်ႈမဵဝ်း။ ႁဝ်းဢမ်ႇၶႂ်ႈ ႁဝ်းတိူဝ်ႉသူယူဝ်းယူဝ်းၼႆၵေႃႈ ႁဝ်းဝႆႉၸႂ်ၸေႇတၼႃႇလီလီယူႇဝႃႈ။ ဢၼ်ႁဝ်းမႆႈၸႂ်ၼႃႇ ၼႂ်းၶမ်ႈဝႃးၼႆႉ ပေႃႈမႄႈႁဝ်းမႃးယွၼ်းၵိၼ်ႁဝ်း ဢိူဝ်ႈ ၼၢင်းဢိူၺ်း ယွၼ်ႉဢဝ်ႁဝ်းပၢႆႈၼႆႉ ယွၼ်ႉပၢႆႈပေႃႈမႄႈယွၼ်းၵိၼ်ၼႆသေ သမ်ႉမႃးၺႃးထႅင်ႈၵမ်းၼႆႉယဝ်ႉ ၼၢင်းဢိူၺ်းၼႆ။ ဢေႃႈ ပီႈဢိူၺ်းၼႆဝႃႈ ၶဝ်မႃးယွၼ်းဝႃႈ ဢိူဝ်ႈ ၶႃႈၼႆဝႃႈ ၶဝ်မႃးယွၼ်းၵိၼ် လႆႈၵိၼ်ႁင်ဝႃႈ လႆႈၵိၼ်ၶဝ်ႈၵိၼ်ၼမ်ႉ ဢမ်ႇလႆႈၼိုင်ႈၶူဝ်းၼိုင်ႈလဵင်းဝႃႈ ၼၢင်းဢိူၺ်း။ ၸၢႆးဢိူၺ်း မိူဝ်းတဝ်ဝၢၼ်ႈၵေႃႈ မႃသမ်ႉႁဝ်းဝႃႈ မိူဝ်းတီႈႁိူၼ်းၵဝ်ႇ သမ်ႉဝႃႈ မီးႁင်ဝႃႈ လႄႈႁဝ်းၵေႃႈ ၵၢင်ၸိူင်ႉၼႆ ဢိူဝ်ႈ ၼႆ။ ဢေႃႈ ပီႈႁဝ်းၶဝ် ဢမ်ႇႁႅၼ်းလူႇပၼ်ၶႃႈယဝ်ႉၼႆ။ ႁဝ်းၸဝ်ႈသင်ႁႅၼ်းလူႇ မိူဝ်ႈႁဝ်းယူႇမိူင်းႁဝ်းၵေႃႈ ၽၼ်းၽိုၼ်းၼႆႉ ၶၢႆဢဝ်ပူႇဢဝ်သင် ဢဝ်ပၼ်ၼႆၵေႃႈ ဝႃႈဢမ်ႇလႆႈၵိၼ်ဝႃႈ သိုဝ်ႉၶဝ်ႈသဵၼ်ႈဢဝ်ပၼ်ၵိၼ် ဝႃႈဢမ်ႇလႆႈၵိၼ်ဝႃႈ။ ပိူၼ်ႈႁဵတ်းၼၼ်ၶႃႈ ပေႃႈမႄႈတုၵ်ႉၽၢတ်ႇၶၢၼ်ၸႂ်ၼႆႉ ပေႃးၶဝ်ၵႂႃႇပဵၼ်ၽီလႄႈ ၶဝ်ဢမ်ႇလိုမ်းႁိူၼ်းလိုမ်းယေး ဢမ်ႇလိုမ်း ထႃႇၼတႄႇတႃႉတၼ်းသဝ်းၼႆ ႁဝ်းလူဝ်ႇလႆႈႁႅၼ်းလူႇႁႅၼ်းတၢၼ်းပၼ်ၶဝ်ၵွၼ်ႇဢေႃႈ။ ၶဝ်ၸင်ႇလႆႈၵိၼ်လႆႈသုင်းၶႃႈဢေႃႈ။ ပေႃးတေဝႃႈ ဢဝ်ၵႂႃႇထွၵ်ႇပၼ်လၢႆလၢႆၼႆ ထွၵ်ႇပေႃးပဵင်းႁူၺ်ႈပဵင်းလွႆၵေႃႈ ထွၵ်ႇပၢႆသဵင်ႈၵေႃႈ မၼ်းလႆႈၵိၼ်ၶႃႈ ပီႈဢိူၺ်း ၼႆဝႃႈ။ ဢိူဝ်ႈ ႁႃးတီႈလႂ် ပေႃးၼၼ် ႁႂ်ႈပေႃႈမႄႈ ပေႃးလႆႈၵိၼ် ဢဝ်ၵၢင်ႉသႅင်ၶႃႈၼႆႉ ၵႂႃႇၶၢႆၶႃႈလႄႈၼႆ ဢဝ်မႃး ပေႃးလႆႈမႃးၵေႃႈ ႁဵတ်းပၼ်ဢူႈမႄႈသူႁေၼႆဝႃႈ ႁဝ်းလႆႈႁူမ်ႈၵၼ်ၼေႃႈလူးၼႆလႄႈ ၼၢင်းထွတ်ႈဢဝ်ၵၢင်ႉသႅင်ၵႂႃႇၶၢႆ သႅင်ၼႆႉ သႅင်ၵိုင်ႇမိူင်းမၼ်းလူး ၵႅၼ်ႇဢႃႈ ဢဝ်ၶၢႆပၼ်သထေးဝႃႈ သထေးဝႃႈၼၼ်မႃး ဢူဝ်း ဢၢႆႈဢိူၺ်း ဢမ်ႇသိုဝ်ႉလႆႈ ၵၢင်ႉသႅင်မႂ်းၼႆႉ ႁႂ်ႈမႃးႁိုဝ်မႂ်း ႁဝ်းသထေးမီးငိုၼ်းသိုဝ်ႉၼႆ ယုၵ်ႉတၢင်ႇႁူၺ်ပၼ်မၼ်းၶိုၼ်းဢေႃႈ ၼႆဝႃႈ။ ၵၢင်ႉ သထေးၵေႃႈ ဢမ်ႇသိုဝ်ႉလႆႈ မၢၵ်ႇႁိၼ်လႅင်ႁူၺ်ႇၼႆႉၵေႃႈ ဢေႈ ၼႆဝႃႈ မၢၵ်ႇႁိၼ်လႅင်ၼႆႉၵေႃႈ ဢမ်ႇသိုဝ်ႉလႆႈ သထေးၶဝ်ပႆၽၢၼ် ၼႆဝႃႈ ၼႆဝႃႈ။ ၵျေႃႉဝႃႈ မၼ်းပဵၼ်ၶွင်လီ ယဝ်ႉ ၵမ်းၼႆႉ ၵႂႃႇၽႅဝ်ႁိူၼ်းသထေးလူင်ဝႃႈ ႁိူၼ်းသထေးလူင် ၵမ်းၼႆႉ သထေးၵေႃႉၼၼ်ႉ သမ်ႉသထေးၸႂ်ၵူတ်ႉဝႃႈ ပိူၼ်ႈၶွင်မၼ်းၶၢႆဝႃႈ လီၼႃႇ ၵျႃႉၼႅၼ်ႈၵႅၼ်ႇ မၼ်းၶႅမ်ႉလႅပ်ႈ မီးၼၼ်ႉမီးၼႆႉ မီးၵျူဝ်းမီးၼႆႉမီးၼႃႇဝႃႈ ပဵၼ်သႅင်ၵေႃႈ ပေႃးပဵၼ်ဝူဝ်းဝႃႈ ဝူဝ်းလီ ၽၼ်လီဝႃႈ ပဵၼ်မႃႉၵေႃႈ မႃႉလီ ၽၼ်လီ ႁႅင်းယႂ်ႇၼႃႇ ဢူၵ်းဝၢတ်ႇ ၸိူင်ႉၼၼ်ၸိူင်ႉၼၼ် မၼ်းမေႃၶႆႈၼႃႇဝႃႈ။ ပေႃးပဵၼ်ၶွင်ပိူၼ်ႈၼႃႇဝႃႈ မၼ်းလႆႈလွင်ႈမဵဝ်း မၼ်းလႆႈတႃဝႃႈ ၵႂၢမ်းယႂ်ႇၶၼ်သုင်ဝႃႈ ႁဵတ်းၼႆ ပိူၼ်ႈၶွင်ပိူၼ်ႈ ပိူၼ်ႈမႃးၶၢႆပၼ်မၼ်းၼႆႉ တဵၵ်းတဵၵ်းတဵၵ်းထူၼ်ႈဢဝ်ဝႃႈ ၼေႃႈ။ ၶီႈသထေးၵေႃႉၼၼ်ႉ ႁဵတ်းၼႆဝႃႈ မၼ်းဝႃႈဢဝ်ၶၢႆႁိူၼ်းၼၼ်ႉၼႃႇ ၵေႃႈမႆႈ ဢေႃႈ ပေႃႈသထေးၶႃႈ ၶႃႈမႃးၶၢႆ ယွၼ်းၶၢႆၵႂၢင်ႈသႅင်သဵၼ်ႈၶႃႈ ၼေႃႈ ပီႈၼွႆႉ။ ဢေႃႈ ၵႂၢင်ႈသႅင်မိူဝ်ႈၼႆႉ ယၢင်ႈမၢၵ်ႇၵွၵ်ႇဢီႈဝႆႉ ၼႆဝႃႈ။ ဢမ်ႇၸႂ်ႈၶႃႈ ၼႆဝႃႈ ၵႂၢင်ႈသႅင်တႄႉၶႃႈယဝ်ႉ ၼႆဝႃႈ။ ဢေႃႈ ၼမ်ႉတဵမ်လူး ဢၢႆႈ မႃးႁိၼ်လႅင်ၼႃႇ။ ၵႂၢင်းသဵင်ဢမ်ႇလႆႈလွင်ႈ ၵႃႈဢမ်ႇၵႆႈယဝ်ႉ ႁိုဝ် ဢဝ်ၵႂႃႇၶိုၼ်းၼႆႉ ပေႃးမႃးၶၢႆယႂ်ႇၶၢႆၵူၼ်း ႁိုဝ် ၶၢႆၵေႃႈၼႆႉ ဢေႃႈ ၶႃႈမႃးၶၢႆၶႃႈလူး ပေႃႈသထေး တၢၼ်ႇၵႂႃႇပၼ်ၵၼ်ၼၼ်ႉၶႃႈလႄႈ မွၵ်ႈ 500 ဝႃႈ ပၼ် 500 ဝႃႈတူၺ်း သဵင်ၵိုင်ႇမိူင်းၼႆၼေႃႈ။ တေႃႈၵူၼ်းၵႃႉၸႂ်ၵူၼ်းၼၼ်ႉၼႃႇ မၼ်းၵေႃႈၸူမ်း ဢေႃႈ မႃးႁိၼ်လႅင်တၢၼ်ႇၼၼ်ႉ လႆႈ 500 ၵေႃႈ ဢေႈ ၼႆဝႃႈ ပေႃးဝႃႈ ၽႅဝ်ႁိူၼ်းယေးမႄးဝႃႈ တွင်းလႆႈ သူလွင်ႈၶၢႆ ၶၢတ်ႇ ဢေႃႈ ၶၢတ်ႇ ၼၢင်း ပီႈၼႆဝႃႈ ပီႈၵေႃႈဝႃႈ ယူႇတဵမ်လႆႈ 500 ၼႃႇ လႆႈမႃး 500 ၵေႃႈ မိူဝ်ႈၶၢႆပႃးသထေးဢွၼ်ႇ ထၢင်ႇဝႃႈ မီးၵႃႈ ပႄႉၵႃႈဝႃႈ သထေးဢွၼ်ႇၽၢၼ်ၵႄႈမေႃႈ 500 ၵေႃႈမီးၼႆဝႃႈ။ ဢေႃႈ ပဵၼ်မႃးၶႃႈၼေႃႈ လႆႈသိုဝ်ႉတၢင်းၶၢႆၵေႃႈ ဢေႃႈ တေသိုဝ်ႉတၢင်းလူႇတၢင်းတၢၼ်းမႃး သိုဝ်ႉတၢင်းလူႇ ၵႂႃႇသိုဝ်ႉလိၵ်ႈ ပီႈၶဝ်သိုပ်ႇႁွႆႇၸၢႆးၶႃး ဢွၵ်ႇလႆႈၼိူဝ်ႁိူၼ်း ၸၢင်ႈယူႇၵေႃႈၼႆႉ မႃးသိုပ်ႇႁွႆႇၸၢႆးၶႃး ၶႃႁဵတ်းသုမ်ႉသီႇၽၢႆႇ ၼႆငၢမ်းၵေႃႈ လႆႈဝွၵ်ႇပိူၼ်ႈ တေႁႅၼ်းပၼ်ဢူႈမႄႈႁဝ်းၼႆႉၵေႃႈ ဝွၵ်ႇပီႈပႃႈႁွင်ႇၼွင်ႉပႃႈၸၢၼ်း တေႁႅၼ်းလူႇႁႅၼ်းတၢၼ်း မိူဝ်ႈၽုၵ်ႈၼႆႉ ၼႆႉလႄႈ ၶမ်ႈၸူဝ်ႈၼႆႉ ႁေႃးလိၵ်ႈၼႆႉ လိၵ်ႈၵေႃႈဢမ်ႇၵႃႈလူး မိူဝ်ႈဢႅမ်ႇၼၼ်ႉ ပႅၵ်ႉလႆႈၸဵတ်းပႅတ်ႇၽိုၼ်ၼွင်ႉၼႃႇ ထွမ်ႇဝႃႈ ဢလူဝ်း ပဵၼ်ပွႆးလူင် ဢဝ်ပဵၼ်ပွႆးလူင် ဢဝ်ပေႃးသိုဝ်ႉလိၵ်ႈသိုဝ်ႉသင်ဢဝ်ၼႆၵေႃႈမႃး ႁဵတ်းၶူဝ်းလူႇၸဵတ်း ဢူႈၽီႇလိၼ်ငၢမ်းငၢမ်းၼႆၵေႃႈမႃး ၶမ်ႈၼၼ်ႉမႃးတႄႇႁေႃးလိၵ်ႈဢဝ် ပေႃးတႄႇလဵင်ႉပီႈလဵင်ႉၼွင်ႉမႃးၼႆၵေႃႈမႃး ၶႃၽူဝ်မေးပေႃးလႆႈၵိၼ်လႆႈၼိုင်ႈၵမ်းလဵဝ်ဝႃႈ လႆႈၵိၼ်လႆႈၼိုင်ႈယဝ်ႉဝႃႈ မႃးဝွၵ်ႇၵမ်းလဵဝ် ပေႃးၶႃ ပေႃးဢၢႆႈၼွၼ်းလပ်းၵႂႃႇဢိတ်း မိူဝ်ႈၼႃႈမိူင်းတေလႅင်းၼႆၵေႃႈ မႃးဝွၵ်ႇမၼ်း ၸၢႆးဢိူၺ်း ၸၢႆးပူၼ်ႉတၢင်းလၢႆးလမ်လၢင်ႇဢဝ်ဝႃႈ ၼႆဝႃႈ။ လႆႈယူႇပၢင်သဝ်း လႆႈယူႇပၢင်သဝ်းၸိုၼ်ႈသိူဝ်းၸႂ်မႃး ငိုၼ်းၶမ်းဢုၵ်ႉၸႃႇၽၼ်ႇတႃႇပိတ်ႉၸေး ဢၼ်ပေႃႈမႄႈႁႃဝႆႉၼၼ်ႉ တၢင်းႁွင်ႇႁိူၼ်းၼၼ်ႉ မီးပဵၼ် 10 ဢုမ်၊ တၢင်းဢွၵ်ႇႁိူၼ်း မီးပဵၼ် 20 ဢုမ်၊ တၢင်းတၼ်းႁိူၼ်းၼၼ်ႉ မီးပဵၼ် 40 ဢုမ်၊ တၢင်းတူၵ်းႁိူၼ်းၼၼ်ႉ မီးပဵၼ် 60 ဢုမ်။ မိူဝ်းဢဝ်လႃႈလုၵ်ႈဢိူၺ်း၊ မိူဝ်းဢဝ်လႃႈၼႆ။ ႁႃးၶိူဝ်းၽူဝ်မေးတႄႉ ႁႃးဢမ်ႇယူႇယဝ်ႉ။ မိူင်းၵူၼ်းၼႆႉ မိူဝ်ႈႁႃးလႆႈမိူဝ်းလူၼ်ႉမိူင်းၽီပုၼ်ႉၼၼ်ႉၼႃႇ။ တူၺ်းၼႆႉ ၶူဝ်းၼႆႉၵေႃႈ ႁႃးလႆႈၼိုင်ႈ ၼႆႉ ၶႃသိုဝ်ႉမႃးၸိူဝ်းၼၼ်ႉ ဢၼ်ၶႃႈ ဢၼ်ၵႂႃႇသိုဝ်ႉၼႂ်းၵၢတ်ႇမႃး မၼ်း ႁဝ်းပေႃးမႃးၼိုင်ႈၼဵဝ်ယဝ်ႉဝႃႈၼေႃႈ။ ဢေႃႈ ၼိုင်ႈၼဵဝ်ယဝ်ႉၼႆႉတႄႉ ဢၼ်ၶိူဝ်းၽူဝ်မေးႁႅၼ်းလူႇၼႆႉတႄႉ ႁႃးလႆႈယဝ်ႉ ႁႃးလႆႈယဝ်ႉ။ မိူဝ်ႈဝၼ်းတၢင်းၼၼ်ႉ မႂ်းၵုမ်ႇဢဝ်ထွၵ်ႇပၼ်ၼႃႇ ပႃႇႁဵဝ်ႈၵေႃႈလႆႈ မႂ်းၵေႃႈယူႇလႆႈ ႁႃးပေႃႈမႄႈဢမ်ႇလႆႈၵိၼ်။ ၵမ်းၼႆႉ သင်ဝႃႈဢဝ်လူႇဢဝ်တၢၼ်း ႁႃးၵေႃႈလႆႈၵိၼ်တဵမ်လႆႈ။ ဢူဝ်ႈ ၸၢႆးဢိူၺ်း ၸၢႆးတႄႉလႄႈ လၢတ်ႈပႃးတႄႉလႄႈ ၵမ်းၼႆႉၵေႃႈ ပေႃးမိူင်းလႅင်းမႃးၼႆႉၵေႃႈ မၼ်းၸူမ်းၸူမ်းသိူဝ်းသိူဝ်း လူႇတၢၼ်းဢဝ် မိူဝ်ႈပေႃႈမႄႈၶဝ်ၵေႃႈ မိူဝ်းၸၢၵ်ႇမိူင်းတိၵ်း မိူင်းသိၵျႃးပိူၼ်ႈဢဝ်ၼေႃႈ။ ၵႂႃႇမိူဝ်းယူႇမိူင်းသိၵျႃးပိူၼ်ႈဢဝ်လူး။ မိူဝ်းပဵၼ်ႁေႃသႅင်ႁေႃငိုၼ်းႁေႃၶမ်း ၽၢၼ်ႇပၼ် တွင်းဝႃႈ ပေႃးတၢႆၵေႃႈယဝ်ႉ ပေႃးႁဝ်းႁႅၼ်းလူႇႁႅၼ်းတၢၼ်း ၶဝ်ၵေႃႈလႆႈပူၼ်ႉတုၵ်ႉ ပူၼ်ႉဢၼ်လူႇဢၼ်တၢၼ်းၵေႃႈလႆႈပူၼ်ႉတုၵ်ႉယဝ်ႉ။ ၽႂ်ၵေႃႈမၢၵ်ႈမီးလီပဵၼ်လႄႈ ဝၢႆးၼၼ်ႉလႆႈလိူၼ်ၼိုင်ႈ မၼ်းၵႂႃႇတၢင်းႁွင်ႇ ၵႂႃႇႁၼ်ႁူၺ်ႈသႅင်ဝႃႈ ၵမ်းၼႆႉ ဢလူဝ်း ႁူၺ်ႈၼၼ်ႉပဵၼ်သႅင်လၢႆလၢႆ မႃးႁိၼ်လိူင် မႃးႁိၼ်လႅင် မႃးႁိၼ်ၶဵဝ် မႃးႁိၼ်သွမ်ႇ။ မၼ်းဝႃႈ ဢလူဝ်း မႃးႁိၼ်သၢၼ်းယႃႉဢေႈ ၼႆဝႃႈ။ ၵမ်းၼႆႉ ၵၢင်ၶမ်ႈမႃး မၼ်းႁွပ်ႇဢဝ်မိုဝ်းလုၵ်ႈၵႂႃႇဝႆႉ ဢဝ်မိုဝ်းထိမ်ႈၶိုၼ်ႈၸၢၼ်းၼႆႉ ၵၢပ်ႇၼမ်ႉၶႂႃႉ ၼႆဝႃႈ။ မဵင်းယၵ်ႉဢွၵ်ႇၸၢၼ်းမႃး ဢူဝ်း ၽူဝ်ၵဝ်လႆႈဝၢင်းၽၢၼ် ၽၢၼ်လူးၼႆႉ ပျႃးလူးၵမ်းၼႃႈ ပျႃးလူး ၵဝ်မႃးႁိၼ်သႅင်မိူင်း မႃးႁိၼ်သႅင်ၵိုင်ႇမိူင်းၵႃႈလႂ်မႃး လုၵ်ႈယႂ်ႇပေႃးပဵၼ်တၢၼ်ႇၼႆႉ ၵဝ်ပေႃးထၢမ်တူၺ်း ၼႆဝႃႈ။ ၽိူဝ်ႇၽူဝ်မႃး သူဢႃႈ သူဢဝ်မၢၵ်ႇႁိၼ်ၵႃႈလႂ်မႃး၊ ဢဝ်မၢၵ်ႇႁိၼ်တၢင်းႁူၺ်ႈတၢင်းႁွင်ႇဢၼ်ၼႆႉၼႆႉ၊ မၢၵ်ႇႁိၼ်ၼၢင်းသူဝႃႈၼၼ်ႉ မၢၵ်ႇႁိၼ်လပ်းၽႃႉ ၶႅမ်ႉႁူႉ ၼႆဝႃႈ။ ဢလူဝ်း ၸိူင်ႉၼၼ် လပ်းၽႃႉသုင်ၵေႃႈလႆႈ ၼႆဝႃႈ။ သူပဵၼ်ၵူၼ်းၸၢႆး ႁူႉၼမ်ႉသႅင်ဢႃႈ ပဵၼ်သႅင်ၼၼ်ႉ ၼႆဝႃႈ။ ဢူဝ်း ႁူႉ ၼႆဝႃႈ။ သႅင် ပေႃးထၢၼ်ႇဝႃႈၸိူင်ႉၼၼ် ပဵၼ်သႅင် ႁူၺ်ႈတၢင်းႁွင်ႇ ဢဝ်တၢင်းပီၵေႃႈဢမ်ႇသဵင်ႈ ၼႆဝႃႈ။ ဢူဝ်း ပေႃးဢမ်ႇသဵင်ႈ ၵႂႃႇႁႃၵႂႃႇတေႃႇမိူဝ်ႈၽုၵ်ႈ မိူဝ်ႈၽုၵ်ႈမႃးၸူဝ်ႈမေးၵႂႃႇတူၺ်း တၢင်းႁူၺ်ႈတၢင်းႁွင်ႇ ပဵၼ်သႅင်လၢႆလၢႆ။ ၶႃၵေႃႈ တေႃႉ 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 ၼႆ ၽီၵေႃႈၸူဝ်ႈတွႆႇ ၶႃၵေႃႈ သွင်ၵေႃႉ တေႃႉ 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 လႄႈ 7 ဝၼ်းယဝ်ႉ မူတ်း ၽင်လိၼ်ပႅတ်ႈမူတ်းဢႃႈ။ လႆႈထႅင်ႈဢူႈလိူၼ် သမ်ႉၵႂႃႇတၢင်းဢွၵ်ႇဢႃႈ၊ သမ်ႉၵႂႃႇတၢင်းဢွၵ်ႇ သမ်ႉၵႂႃႇတၢင်းဢွၵ်ႇ သမ်ႉဝႃႈႁၼ်ႁူၺ်ႈၶမ်းၵႂႃႇမႆႈ ဝႃႈလူး ႁူၺ်ႈၼၼ်ႉပဵၼ်ၶမ်းလၢႆလၢႆၵႂႃႇမႆႈ။ ဢေႃႈ မႃးႁိၼ်လိူင် သမ်ႉဝႃႈၼႆၼေႃႈ။ ပေႃးဢေႈမႃးႁၼ် မၼ်းတေဝႃႈပဵၼ်ၶမ်းဢႃႈ ၸူင်ႈၵႂႃႇဝႃႈ မိူဝ်ႈၼႆႉႁႂ်ႈလုၵ်ႉ ဢဝ်ၶမ်းမႃးႁွပ်ႇမႃး မီးၵူမ်းသၢမ်ၸွႆႉၼႃႇဝႃႈ။ ဢဝ်ထိမ်ႈၶိုၼ်ႈၸၢၼ်းမႃးၶႃႈလႃႈ။ ဢူဝ်း ၶမ်းၼႆႉ လႆႈၶမ်းလူင်မႃးလႃႈ ၼႆဝႃႈ။ ၵဝ်ပေႃးထၢမ်တူၺ်း မၼ်းတေဝႃႈ မႃးႁိၼ်သင် ၼႆဝႃႈ။ ၽူဝ်ၽူဝ်ၵၢပ်ႇၼႃႇမႃး သူဝႃႈ ဢဝ်မႃးႁိၼ်ထိမ်ႈၶိုၼ်ႈၸၢၼ်းမႃးလႃႈ မႃးႁိၼ်လိူင် ဝႆႉဢဝ်လပ်းၽႃႉၵၼ်ၼၼ်ႉ ၼႆဝႃႈ။ ဢႃး လူဝ်ႇတေဝႃႈ လပ်းၽႃႉ ၶမ်းဢိူၺ်း သူၵေႃႈ ႁႃၶမ်းႁႃႉ ၶမ်းဢိူၺ်း ပေႃးၶမ်းမႃးတေႃႉ ၸွမ်းသဵင်လိူၼ်ၵေႃႈ ၼႆဝႃႈ။ မိူဝ်ႈလဵဝ်မႃး ၶႃၽူဝ်မေးၵႂႃႇတေႃႉ တေႃႉ ၽီၵေႃႈတေႃႉ ၸွႆႈၶႃ ၶႃၵေႃႈတေႃႉ တေႃႉ တေႃႉ လႆႈ 7 ဝၼ်းယဝ်ႉယဝ်ႉ။ ဢႃး လူဝ်ႇ ပေႃးလႆႈထႅင်ႈလိူၼ်ၵေႃႈ မႆႈၼေႃႈ။ ပေႃးလႆႈထႅင်ႈလိူၼ် ႁၢမ်ႈၵႂၢင်ၸၢၼ်းဢႃႈ ႁၢမ်ႈၵႂႃႇႁၼ်ႁူၺ်ႈငိုၼ်းဝႃႈႁေႈ ပဵၼ်ငိုၼ်းလၢႆလၢႆ မႃးႁိၼ်မၼ်း ၵူၼ်းငိုၼ်းတွၼ်ႈတွၼ်ႈဢႃႈ။ ၼမ်သၢင်ႇတေႃႇ ပေႃးၵဝ်မိူဝ်းၼႆႉၵေႃႈ ႁိူၼ်းမၼ်းတေမႃးႁိၼ်ငိုၼ်းဢဝ် ၼၢႆးတႄႉ ၼႆဝႃႈၼေႃႈ။ တေမႃးပဵၼ်ငိုၼ်းပဵၼ်ၶမ်းလၢႆလၢႆလူး မၼ်းတႄႉ ၼႆလႄႈ မၼ်းၵေႃႈမႃးဢဝ် မႃးထိမ်ႈၶိုၼ်ႈႁိူၼ်းၶၢင်ႈ မီးၵူမ်းသၢမ်ၸွႆႉဝႃႈ ႁူဝ်ႉ ၵမ်းၼႆႉ ဢဝ်ၵွၼ်ႈငိုၼ်းလူင်မႃးလႃႈ ၵမ်းၼႆႉ ၼႆဝႃႈ ဝၢင်းပဵၼ်ၵူၼ်းၽၢၼ်ၽၢၼ်လူး ပျႃးလူး ၵမ်းၼႆႉ ၼႆ။ ၽိူဝ်ႇၽူဝ်ဢၢပ်ႇၼမ်ႉမႃး သူဢႃႈ ႁိူဝ်ႈ သူႁၢင်ႈထိမ်ႈၶိုၼ်ႈၸၢၼ်းၼႃႇ မၼ်းၵေႃႈ မႃးႁိၼ်ၶၢဝ် ၼႆဝႃႈ။ ႁူၼ်သၼပ်ႉၶႃးၵေႃႈလီၼၼ်ႉ ၼႆဝႃႈ။ သမ်ႉၼပ်ႉၶႃႈ ၵွၼ်ႇငိုၼ်းၼႆႉ သူၶႂ်ႈႁူႉၼၼ်ႉ ဝႆႉတလၢင်းႁိူၼ်း ဢဝ်ဝၢင်းႁိူၼ်းၼၼ်ႉၼႆႉ ပေႃးဢမ်ႇၽင်လိၼ်လႄႈ ပိူၼ်ႈလၵ်ႉၵႂႃႇၼၼ်ႉၼႆႉ ၸိူင်ႉၼၼ် ပိူၼ်ႈလၵ်ႉ ႁူၺ်ႈတင်းၸၢၼ်း မၼ်းၼႆႉ လၢႆလၢႆဢႃႈ ၼႆဝႃႈ။ မိူဝ်ႈၽုၵ်ႈႁင်းၵေႃႈ ၵႂႃႇဢဝ် မိူဝ်ႈၽုၵ်ႈမႃး တေႃႉ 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 ဝႃႈ ပေႃးလွၵ်ႇထႅင်ႈဝႃႈ ႁႃးလူဝ်း ၵမ်းၼႆႉ လႆႈဢဝ်ငိုၼ်း လႆႈၶမ်း လႆႈသႅင် လႆႈဢဝ်ၼႃႇၼေႃႈ။ ပေႃးႁဵတ်းလူႇႁဵတ်းတၢၼ်းၼႆႉ ၵုသူဝ်ႇမၼ်းၸၢင်ႈပၼ် ၼႆ တေမိူဝ်ႈၼၼ်ႉမႃး ၵမ်းၼႆႉ ဢူဝ်း သမ်ႉပႆတီႉၵၼ်ၵေႃႈဝႃႈ လႆႈငိုၼ်းလႆႈၶမ်းၵေႃႈဝႃႈ ၵမ်းၼႆႉ မီးဝႃႈ ဢေႃႈ ၵမ်းၼႆႉ လႆႈငိုၼ်းလႆႈၶမ်းယဝ်ႉ လိူၼ်ၵေႃႈတၼ်း ဝၼ်းၵေႃႈပူၼ်ႉ ဢဝ်ၵမ်းၼႆႉတႄႉ ဢၼ်ၼိုင်ႈ တၢင်းဝူၼ်ႉသွင်ႁၢင်ႈတႄႉ သင်ပဵၼ်မွၵ်ႇၵေႃႈ ၵီႈယူႇ ပီႈဝႃႈ ၼႆဝႃႈ ႁႃႉ ပေႃးပႆႇလႆႈႁဵတ်းႁိူၼ်းၶႅမ်ႉၶႅမ်ႉ ပႆႇပၼ်ၵီႈ ႁဵတ်းၼႆဝႃႈၼႃႇ ႁဵတ်းႁိူၼ်းဢႃႈ ပၢတ်ႇ ႁိူၼ်း 20 ၸၼ်ႉဝႃႈ ဢေႃႈ လူႇလူႇ ႁိူၼ်း 20 ၸၼ်ႉ ၶႅမ်ႉၼေႃႈ ပဵၼ်သထေးလူင်လူင်ၼေႃႈ ၵမ်းၼႆႉ ငိုၼ်းၶမ်းၶႂ်ႈမႃးၵူႈၵူႈ ၵမ်းၼႆႉ ၵဝ်မႃးၵူႈမိူဝ်ႈ မႃးၵူႈ တေတႅၼ်းမိူဝ်ႈလႂ်ၶႃႈလႃႇ ၼႆဝႃႈ။ မႃးပိူၼ်ႈထၢမ်ၼေႃႈ တေႁိုဝ်မႃးတႅၼ်းမိူဝ်ႈလႂ်ၶႃႈလႃႇ ႁဝ်းၶႃႈမႃးၵူႈၼႆ ၼႆဝႃႈ။ ဝၼ်းမႃးတႅၼ်းတႄႉ ၶုၼ်ႁေႃၶမ်းတၢႆမိူဝ်ႈလႂ် မႃးတႅၼ်းမိူဝ်ႈၼၼ်ႉၼႃႇ၊ ပေႃးၶုၼ်ႁေႃၶမ်းတၢႆ ယႃႇသတ်းပႆႇၽူမ်ႇတႅၼ်း ၼႆဝႃႈ။ ၶိင်းၶႃႈလူး ၶိင်းၶႃႈဢဝ်ၼႆႉ လႄႈလၢင်းၶိုၼ်းၵေႃႈလီဢႃႈၼႆ။ ၵဝ်မႃးၵူႈမိူဝ်ႈ မႃးၵူႈ ၵဝ်မႃးၵူႈမိူဝ်ႈ မႃးၵူႈ ၵူၼ်းမိူင်းၶဝ်မႃး ၵူဝ်ၶုၼ်ႁေႃၶမ်းႁဝ်းတၢႆ ၵေႃႈလႄႈတႅၼ်းၼႆလႄႈ ဢွၼ်ၵၼ်ဝႃႈၵႂၢမ်းလီတိၵ်းတိၵ်း ႁႂ်ႈၶုၼ်ႁေႃၶမ်းႁဝ်း ဢသၢၵ်ႈယၢဝ်းယၢဝ်း ဢၢႆႈၵမ်းၶႃႈၼႆ။ ၽႂ်ၵေႃႈသူးတွင်းသေၼႆၵေႃႈ ၵႂႃႇ ၽိတ်းၵၼ်ၵေႃႈယဝ်ႉ ႁႃသၢၵ်ႈၶုၼ်ႁေႃၶမ်းယၢဝ်းယၢဝ်းမႃး ပေႃးၼႆၵေႃႈ ၸႂ်လမ်ၼၢဝ်ထွမ်ႇမႃးၼႆ ဝႃႈၵႂၢမ်းလီၶဝ်ဢႃႈ ၼၼ်ႉၼႆႉ ၵႃႈၶုၼ်ႁေႃၶမ်းဢႃႈ ၼႆႉ လႆႈမႃးႁိုင်ၼႆႉၼႃႇၼေႃႈ။ ပေႃးပဵၼ်ၼႆတႄႉ ဢၼ်ၵဝ်ဢဝ်လိုမ်းလုၵ်ႈယိင်းၵဝ် ဢဝ်ဢၢႆႈတုၵ်ႉၵတႃႇ မၼ်းၵေႃႈလီၵႂႃႇပဵၼ် ၵႂႃႇၵတ်းၵႂႃႇယဵၼ် ပိူၼ်ႈသမ်ႉမုၵ်ႉၵဝ် ဢမ်ႇသမ်ႉမုၵ်ႉၵဝ် ၵဝ်ၵေႃႈဢမ်ႇႁူႉ လဵဝ် ၸဝ်ႈဢမၢတ်ႈၽွင်းမိူင်းၶဝ်ၵႂႃႇ လႄႈလႃႇထွမ်ႇတူၺ်းလႃႈ ၼႆ။ ၵေႃႈလႆႈ ဢမၢတ်ႈၽွင်းမိူင်းၶဝ်ၵေႃႈ ၵႂႃႇတီႈ ၵႂႃႇထွမ်ႇတူၺ်းၵၼ်လႄႈၵေႃႈ ၶႂ်ႈၶုၼ်ႁေႃၶမ်း ဢသၢၵ်ႈယၢဝ်း ပေႃးၸွတ်ႇတင်းမိူင်းၼႃႇ။ ၶုၼ်ႁေႃၶမ်းၼႆႉ ပိူၼ်ႈႁၵ်ႉၵႄႈလူင်ၼႆၼႆႉ ဢမၢတ်ႈၶဝ်ဝႃႈ မႃးလၢတ်ႈၸဝ်ႈၼေႃႈ။ ဢေႃႈ ၸဝ်ႈလီၶႃႈ ၼႆဝႃႈ ဢမၢတ်ႈဢွၼ်ႇဝႃႈ ၸဝ်ႈၼႆႉ ပိူၼ်ႈႁၵ်ႉၼႃႇၶႃႈ၊ ၵူဝ်ၸဝ်ႈလပ်းတႃလိုမ်းမိူင်း ၵူၼ်းတင်းမိူင်းၼႆႉ ၽႂ်မႃး ဢသၢၵ်ႈယၢဝ်းဝႃႈၼႆၶႃႈဢေႃႈ ၼႆ။ ဝႃႈၼၼ်ႁႃႉ ဝႃႈၼၼ်ဢေႃႈ။ ႁွင်ႉၶဝ်မႃး ႁွင်ႉၶဝ်မႃးတင်းမိူင်း။ ႁေး ၵူၼ်းတင်းမိူင်း သူၸႂ်ႉၵဝ်ဢသၢၵ်ႈယၢဝ်းၼႆႉ သူၸႂ်ႉၵဝ်ဢသၢၵ်ႈယၢဝ်းယဝ်ႉ။ တီႈဢၼ်လီၸႂ်ႉ သူၸႂ်ႉ၊ တီႈဢမ်ႇလီၸႂ်ႉ သူၸႂ်ႉ။ ဢေႃႈ ၸႂ်ႉဢသၢၵ်ႈယၢဝ်း ဢၼ်ၼႆႉ ႁဝ်းၶႃႈဢမ်ႇၸၢင်ႈၸႂ်ႉထႅင်ႈၶႃႈလူး ၸဝ်ႈၵေႃႈ။ ၼင်ႇႁိုဝ်ၸဝ်ႈလႆႈယူႇၵိၼ်ဝၢၼ်ၼၼ်ႉ ၸႂ်ႉဢသၢၵ်ႈယၢဝ်းၵူၺ်းဢေႃႈ။ ယႃႇႁႂ်ႈၵဝ်ထဝ်ႈဢိူဝ်ႈ။ ဢသၢၵ်ႈယၢဝ်း လွင်ႈထဝ်ႈၵူၺ်းၼေႃႈ၊ ယႃႇႁႂ်ႈၵဝ်ထဝ်ႈလေႃႈ၊ တွင်းပၢတ်ႇပႃးထဝ်ႈၽွင်ႈလေႃႈ။ ဢေႃႈ ၸႂ်ႈၶႃႈ။ ထဝ်ႈဝၼ်းၼၼ်ႉ ႁဝ်းၶႃႈဢမ်ႇၸႂ်ႈၶႃႈလူး၊ ပေႃးဝႃႈသၢၵ်ႈယၢဝ်းၵေႃႈ ထဝ်ႈၵူၺ်းၶႃႈယူဝ်ႉၸဝ်ႈ ၼႆဝႃႈ။ ႁဵတ်းႁိုဝ်သူၸႂ်ႉဢသၢၵ်ႈယၢဝ်းလႃႇ။ ဢေႃႈ ၵူဝ်လႆႈတႅၼ်းၼီႈၶႃႈဢေႃႈ။ ၼီႈၽႂ်၊ ၼီႈသထေးလူင်ႁိူၼ်းမႂ်ႇၶႃႈဢေႃႈ။ ဢၼ်ၸဝ်ႈ လိုပ်ႈၵႂႃႇ လုၵ်ႈၶူၺ်လုၵ်ႈယိင်းၶိုၼ်းၶႃႈၼႃႇ၊ ၵႂႃႇပဵၼ်ႁေႃလူင်ႁိူၼ်းလင် 20 ၸၼ်ႉၶႃႈဢေႃႈ ၼႆဝႃႈ။ ႁဝ်းၶႃႈၵႂႃႇၵူႈငိုၼ်းၵူႈၶမ်းလႄႈ ၸဝ်ႈႁဝ်းတၢႆမိူဝ်ႈလႂ် တႅၼ်းမိူဝ်ႈၼၼ်ႉၶႃႈဝႃႈ။ ႁဝ်းၵူဝ်ၸဝ်ႈႁဝ်းတၢႆလႄႈ ႁဝ်းၶႃႈၸႂ်ႉယၢဝ်းတီႈၶႃႈ ၼႆဝႃႈ။ ၵႂႃႇႁွင်ႉမႃး လုၵ်ႈၶူၺ်လုၵ်ႈယိင်းၵေႃႈလႆႈ။ ပိူၼ်ႈၵေႃႈႁွင်ႉမႃး ၵေႃႈႁပ်ႉမႃး လႄႈယဵၼ်မႃး ၵေႃႈပၢင်းမႃးၼေႃႈ ၶိုၼ်ႈမႃးၽႅဝ်ၼႆႉ လုၵ်ႈယိင်းၼေႃႈ တႃႇႁူၼ်ၼေႃႈ မႂ်းႁႂ်ႈမႂ်းၸင်းၵဝ် ၶႃႈဢမ်ႇၸင်းၶႃႈ ပေႃႈဢိူၺ်း။ ႁဵတ်းႁိုဝ်ဢမ်ႇၸင်း ၵူၼ်းမိူင်းၵူႈငိုၼ်းသူၼႆႉ သမ်ႉပေႃးႁႂ်ႈၵဝ်ဢသၢၵ်ႈယၢဝ်းၼႆႉ ၵဝ်ထဝ်ႈလႆႈၶၢၼ်ၸႂ်ၵႃႈႁိုဝ်ဝႃႈဢမ်ႇၸင်း တုၵ်ႉၶၵႃႈႁိုဝ်။ ယႃႇႁႂ်ႈပေႃႈႁဝ်းထဝ်ႈသုမ်ႇဝႃႈ ပေႃႈႁႂ်ႈပေႃႈဢသၢၵ်ႈယၢဝ်းၼႆၵူၺ်း။ ဢေႃႈ ဢသၢၵ်ႈယၢဝ်းၼၼ်ႉ မၼ်းလီဢေႃႈၶႃႈၼႃႇ ပေႃႈဢိူၺ်း။ ဢၼ်ထဝ်ႈၼႆႉ ၸၢင်ႈပဵၼ်ၼင်ႇၶႃႈလႃႇ ပေႃႈႁဝ်းၵေႃႈ လီဢေႃႈၶႃႈလူး ပေႃႈဢိူၺ်း ပေႃႈလုၵ်ႈယိင်းၼႆႉ ၸိူင်ႉၼႆဢေႃႈ။ ဢမၢတ်ႈၽွင်းမိူင်းၶဝ် ၼေႃႈ လႄႈၶႃႈၸဝ်ႈ ဢၼ်သူသၢၼ်ၶတ်းဝႆႉ 7 လိူၼ်ပၢႆ 7 ဝၼ်း ဢမ်ႇပၼ်ၼွၼ်းလူၺ်ႈၼေႃႈ ပႆႇလႆႈပူၼ်ႉမႃးယဝ်ႉ သူင်ႇသူပီႈၶႂၢင်ႉပၼ်ႁိုဝ်။ ဢေႃႈ ပဵၼ်ၼင်ႇၶႃႈ ၵမ်းၼႆႉ ၶႂ်ႈၽိုၼ်ႉတၢင်းလႂ် ၽိုၼ်ႉၶႃႈလႃႈ၊ ၽိုၼ်ႉတၢင်းတႂ်ႈ ပဵၼ်တၢင်းၼိူဝ်လီ၊ ၽိုၼ်ႉတၢင်းၼိူဝ် ပဵၼ်တၢင်းတႂ်ႈၵေႃႈ မီးတီႈၶဝ်ၸဝ်ႈဝႆႉၶႃႈယဝ်ႉ။ ပေႃးသူဝႃႈၼၼ်ၵေႃႈ မိူင်းၵဝ်ၼႆႉၵေႃႈ ဢၢပ်ႈပၼ်လုၵ်ႈၶူၺ်လုၵ်ႈယိင်းယဝ်ႉယိုဝ်း သမ်ႉဝႃႈမႃးႁႄႉ။ ဝႃႈမိူင်းၶဝ်ၵေႃႈ ယုၵ်ႉဢၢပ်ႈပၼ်ဢေႃႈ၊ မိူင်းသၵ်ႉၵရႃႉၵေႃႈ ဢၢပ်ႈပၼ်လုၵ်ႈၶူၺ်လုၵ်ႈယိင်းၶဝ်ယဝ်ႉ။ ဢဝ်ပဵၼ်ၶုၼ်ႁေႃၶမ်း ဢၢႆလေႃႈ ပျေႃႇၼႃႇ ထၢင်ႇႁႅၼ်းၵိၼ်ႁႅၼ်းလူႇဝႆႉလေႃႈ ၵမ်းၼႆႉၼေႃႈ။ လီၼႃႇ လႄႈ မိူဝ်ႈၼႆႉဝၼ်းၼႆႉ ယင်းမီးၸီႇထေႃးၸေႃးၸေႇၼႃႇ ၽၢႆႇပၼ်ၼႃႇ မိူဝ်ႈသြႃႇၸဝ်ႈဢုသုဝၼ်ႇၼ ပဵၼ်ငဝ်ႈ မၵ်ႉၵႃႇၵိုင်ႇပႃႇသတၵ်ႉၵသတ်ႉထႃး ယိင်းၸၢႆးၶုၼ်ၼၢင်း မၢတ်ႇယၢဝ်း တင်းမူတ်းတင်းသဵင်ႈ ဢၼ်လႆႈၽႅဝ်မႃး ၼႂ်းၵျွင်းယၢမ်းၽွင်း မိူဝ်ႈလဵဝ်ၼႆႉ ႁႂ်ႈပဵၼ်ၵုသူဝ်ႇတၢင်းလီ ၽႂ်မၼ်းၵႂႃႇဝၼ်းတႃႇမိူဝ်းၼႃႈ ဢၵျူဝ်းတၢင်းလီၼႆႉ တေလႆႈႁူႉၸွတ်ႇထိုင် ၵႃႈပဵၼ်တေႇဝဝုတ်ႉ တေႇဝရႃႇ ၸဝ်ႈပႂ်ႉသႃႇသၼႃႇ ၽြႃးပဵၼ်ၸဝ်ႈ ပႂ်ႉတြႃးတေႃႇၸဝ်ႈ ပႂ်ႉဢုထၢင်ႇသၢင်ႇထူး ပႂ်ႉၵွင်းမူးၸေႇတီႇ ပႂ်ႉတွင်းဢဝ်တႃႇၼပႃႇရမီႇ သိပ်းပိူင် သီႇၵႃႇ ၵႃႈပဵၼ်တေႇဝဝုတ်ႉ တေႇဝရႃႇ ရၵ်ႉသႃႇသႃႇၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈပႃႇၽိူင်း ၸဝ်ႈဝၢၼ်ႈသၢင်ႇမိူင်း ၵူႈတီႈတီႈ ၸဝ်ႈႁူၺ်ႈၶုၼ်လွႆ မၢဝ်ႇၵႃးၵိူင်းပႃး ဝူၺ်ႇႁွတ်ႈၸွတ်ႇထိုင် တီႈမၼ်းၸဝ်ႈ ပႂ်ႉဝၢၼ်ႈပႂ်ႉၼႃး ဝၢၼ်ႈၼႃး ႁိုင်ယွင်းၵၼ်ႇၵျွင်းၽွင်သႅင် ဝူၺ်ႇႁွတ်ႈၸွတ်ႇထိုင် ယုၵ်ႉၶၸူဝ်း တေႇဝၶၸူဝ်း ဢႃႇၵႃႇၶၸူဝ်း ၽူႇမၶၸူဝ်း ၸတုလေႃးၵပလႃႇ သီႇပႃး ၶုၼ်တိၵျႃးမၼ်း 33 ၸဝ်ႈႁူမ်ႈၶဝ်ႈ ၶုၼ်လိူၼ် ၶုၼ်ဝၼ်း ၶုၼ်လၢဝ် ၵၢင်ႁၢဝ်ၼႃႈၶၢတ်ႈ ၶုၼ်မျၢတ်ႈ တၢင်ၼူၺ်ႇ 6 ပီ တၢင်လႃႇ 15 ဢၢင်ႇၵႃႇ 8 ပီ ပုတ်ႉထူး 17 ယႃႇႁူး 12 ၵျႃႇတိ 19 သွၵ်ႈၵျႃႇ 21 ၸၼီႇ 10 ပီ ဢၼ်လီဢၼ်ႁၢႆႉ ဢူႈႁႃႈ ၸွတ်ႇထိုင် ပဵင်းပဵင်းမိူၼ်ၵၼ် ဢၼ်လီၵေႃႈ မျၢတ်ႈၵႂႃႇဝၼ်းတၢႆမိူဝ်းၼႃႈ ဢၼ်ႁၢႆႉၵေႃႈ လီမႃးၵမ်းလဵဝ် ၶွႆႈၶၼ်ၽႂ်းၵႂႃႇဝၼ်းတၢႆမိူဝ်းၼႃႈ ၶုၼ်ၵူပ်း ၶုၼ်ၽူၼ် ၶုၼ်လူမ်း ၶုၼ်သုရႃႇသတီႇ ၼၢင်းသုရႃႇသတီႇ မေႃၵႃႉၵိုၵ်းပႃး မိူင်းၽီႁူၵ်းပၢင် မိူင်းသၢင် သဝ်းထပ်ႉ သဝတ်ႉ ၶူင်းၵၢင် ပၢင်မၢင် ငရၢႆး ၶၢႆးထိုင် ၼႃႈၵႃႉၵိုၵ်းပႃး သၢင်ႇလီတီႈလွႆ သွင်မိူင်း တင်း 100 ပိုတ်းၵွႆဝူၺ်ႇသဵင်ႈ ၸိူဝ်းဢၼ်ပႆႇႁွတ်ႈတီႈပၢတ်ႈၽြႃးပဵၼ် တေမီးယူႇၵႃႈလႆႈ ၸၢမ်ႇမီးၼၢဝ်လႆႈ ၽဵင်ႇပဵင်းမိူၼ်ၵၼ် ဝူၺ်ႇပၼ် တေမၼ်း ပေႃႈမွၼ်ႇမႄႈမႅၼ်ႈ ပူႇယႃႈတႃၼၢႆး ပေႃႈၽႂ်မႄႈမၼ်း ပီႈၽႂ်ၼွင်ႉမၼ်း လုၵ်ႈၽႂ်လၢၼ်မၼ်း တူဝ်ၽႂ်ၸႂ်မၼ်း ဢၵျူဝ်းဝူၺ်ႇႁဝ်း ၸွတ်ႇထိုင် ၽဵင်ႇပဵင်းမိူၼ်ၵၼ် ဝူၺ်ႇပၼ် ဝိသေၶိတ်ႉတႃႇ ၼႃႇၶိတ်ႉတႃႇ တုၵ်ႉၶိတ်ႉတႃႇ သုၶိတ်ႉတႃႇ တုၵ်ႉၶ သီႇပိူင် တင်းမူတ်းတင်းသဵင်ႈ ႁႂ်ႈလႆႈၶၢမ်ႇၸႃႉၸၢမ်ႇၸႃႉ ဢၵျူဝ်းပူၼ်ႉတုၵ်ႉထုၵ်ႇသိုၵ်း တူဝ်ၽႂ်ၸႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈ ပိတုပိတႃႇ ၵႃႈၼႆႉၵေႃႈလႃႈ ဢၵျူဝ်းၶၢႆးဝူၺ်ႇႁဝ်း ၸွတ်ႇထိုင် တင်းမူတ်းတင်းသဵင်ႈသေလႄႈ ႁႂ်ႈလႆႈသႃႇထု ဢၼုမေႃးတၼႃႇ ႁႂ်ႈလႆႈပဵၼ်ၵုသူဝ်ႇ တူဝ်ၽႂ်ၸႂ်မၼ်း ၵူႈဝၼ်းၵူႈၶိုၼ်း ဢၵျူဝ်းတၢင်းလီၼၼ်ႉ ႁႂ်ႈလႆႈၸွႆႈမႃး ၸွႆႈထွၵ်ႈမျွၵ်ႈပၼ် ပူၼ်ႉတုၵ်ႉထိုင်သုၵ်း တူဝ်ၽႂ်ၸႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈ ၼင်ႇၵႃႈလႆႈႁဵတ်းၵၢၼ်ပၢင်ပွႆးတြႃး တေႃႇၽြႃးပဵၼ်ၸဝ်ႈၼႆႉ ဢိမိၼႃႇ ပုၺ်ႇၺၵမ်ႇမေႇၼ ယထႃႇ ၽဝႃႇ ၽဝေႇ သမႃႇတိသ ပႃႇရမီႇယေႃး ၼၵ်ႉၵတေႇ ပုတ်ႉထသ်သမုၶေႇ ပုတ်ႉထသ်သမယေႃး ဢႃႇၵၽဝၵေႃး သုၶီ ပတိပတ ၽႃႇထၼႃႇ လေႃးၵိယ လေႃးၵုတ်ႉတရ ဢရႁၼ်ႇတႃႇ ရၼ်ႇတေႇ မၵ်ႉၵ ၽလၵပၼိသယေႃး ၸိတ်ႉတင်ႇ ထုဝင်ႇ ၸႂ်ၽႂ်ၸႂ်မၼ်း ၵႃႈတွင်ႈတႃႇလေႃးယႃႇ ဢိမိၼႃႇ ဝႃႈၸမ်ႉ တူဝ်ၽႂ်ၸႂ်မၼ်း ႁႂ်ႈလႆႈၶျၢမ်းၶျႃႇ တဵမ်ယိင်းတဵမ်ၸၢႆး ပုၺ်ႇၺၵမ်ႇမေႇၼ ၵုသူဝ်ႇ 10 ယိူင်ႈ ဢမ်ႇပိူင်ႈသၵ်းတႃႇလႃႇလႃႇ ၽဝႃႇၽဝေႇ ၸရႃႇပၢၼ်လႂ် ႁႂ်ႈလႆႈၵိူတ်ႇပဵၼ် ပတိသရေႇၵရဵတ်ႈ ဢေႇၵရဵတ်ႈ မၢင်းမဵဝ်း ယႃႇၸႃႇၸဝ်ႈမၢင်းၽြႃး ဢုပ်ႉၸိုင်ႈ ႁႃႇသမႃႇတိသ ပႃႇရမီႇယေႃး ဢၼ်ဝႃႈၸမ်ႉ ပဵၼ်ၵူၼ်းၸရႃႇပၢၼ်လႂ်ၵေႃႈ လႆႈၵိၼ်ၵိၼ်တၢၼ်းတၢၼ်း ၵႃႈတွင်ႈတႃႇလူၺ်ႈယႃႇ ဢၼႃႇၵတိ ၸၢတ်ႈၼႆႉၸၢတ်ႈၼႃႈ ၶျၢမ်းၶျႃႇႁွင်ႇႁၢင်ႈ ၼင်ႇၵႃႈလႆႈ ထမ်ႇမတႃႇၼ ထမ်ႇမႃႇၼုၵ်ႉၶတေႇသၼႃႇ ၵၢင်ၵျွင်း ၶႅၼ်းၼႃႇ တေႃႇတင်းၵူၼ်းတင်းၽီ ၼင်ႇသူးတွင်းလူႇဢၢင်ႈ ႁႂ်ႈပဵၼ်ၼင်ႇတူဝ်ၽႂ်ၸႂ်မၼ်း ၵႃႈသူးတွင်းလူႇယႃႇ ႁႂ်ႈလႆႈမီးတၢင်းဢုၵ်ႉၸႃႇၽၼ်ႇတႃႇ ပျေႉၸုမ်ႇထူၼ်ႈ ၶျၢမ်းၶျႃႇယိင်းၸၢႆး ၵုသူဝ်ႇ 10 ယိူင်ႈ ဢမ်ႇပိူင်ႈတီႈၼႆႈ ၶေႇၶျႃႇဝၼ်းယၢမ်း လႆႈမီးသိၼ်မီးထမ်း မီးငိုၼ်းမီးၶမ်း ၼင်ႇၵပ်းတမ်းလူႇဢၢင်ႈ ၼင်ႇဢၼ်ၵၢင်ၸႂ်ၼႂ်းၶေႃး သၽေႃးတြႃး လႆႈႁေႃးမႃးမဵတ်ႉတႃႇ တေမၼ်းၸဝ်ႈသေလႄႈ တၵႃႇတင်းသဵင်ႈ ႁႂ်ႈလႆႈသုၵ်ႉၶ ၶျၢမ်းၶျႃႇလီငၢမ်း သင်ဝႃႈထိုင်မႃး ဢဝ်ဝၼ်းၼၼ်ႉ ဢတိမၽဝ ၸၢတ်ႈသုတ်းၸၢတ်ႈသဵင်ႈ ႁွတ်ႈဝဵင်းတဵင်ႈၶီႇမႃးဢွမ်ပွမ် ၵွႆးၵႃႈ ၸူဝ်ႈဢၼ်လီပၼ်ႇပႆႇၵျႃႉ ၽြႃးပဵၼ်ၸဝ်ႈပႆႇပေႃႇ ႁႂ်ႈလႆႈမိူၼ်ၼင်ႇ ႁၼ်ဢေႃႈ သထေးပိတ်ႉၸေး ၵိၼ်သဵင်ႈ လုမ်ႇသဵင်ႈ တၢၼ်းသဵင်ႈ ႁႂ်ႈမိူၼ်ၼင်ႇ သထေးၸေႃးတိၵ ၸတိရ မေႇတိၵ ၵႃႇၵ ဝူၼ်ႇၼ သထေးဝႃႈၸဝ်ႈ ၶဝ်ႈၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ ႁဵတ်းသင်ၵေႃႈလႆႈလီ တွၼ်ႈလီၼႂ်းပီ ၵႅၼ်ႇပဵၼ်ၸွမ်းယႃႇၵႃႈ သူးတွင်းဢၼ်လႂ် ပဵၼ်ၸွမ်းသေၶျႃႇ သူးတွင်းဢၼ်လႂ်ၵေႃႈ ႁႂ်ႈပဵၼ်တဵၼ်းဢဝႃႇမၢၼ်ႇ ယႃႇပဵၼ်ဢၵျူဝ်းၵိုၼ်း သူးတွင်းမီးငိုၼ်းၵေႃႈမီး သူးတွင်းမီးၶမ်းၵေႃႈမီး ဢုၵ်ႉၸႃႇၽၼ်ႇတႃႇ ၶူဝ်းၶဝ်ႈၼမ်ႉ ၵူႈယွင်ႈ ၶျၢမ်းၶျႃႇတင်းလၢႆ သူးတွင်းႁဵတ်းသင်ပွင်သင်ၵေႃႈ ဢၵျူဝ်းၸွႆႈမႃးၸွႆႈထွၵ်ႈ ယႃႇတူၵ်းႁၢႆၵေႇယိူဝ်ႈၵေႇယႃႇ မိူၼ်ၼင်ႇၵႂၢမ်းသူးတွင်းဝႃႈ လွႆတႃႇမုၼ်ႁွႆႈမုၼ်ၼွႆႉ။